လွင်ႈပိူၼ်ႈလၢတ်ႈပိူၼ်ႈလိူမ်ႈၵေႃႈ သမ်ႉပေႃးၶၢဝ်းႁိုင်ယဝ်ႉ ဢမ်ႇပွင်ႇၸႂ်။ ၽႂ်ၶႂ်ႈတၵ်ႉတၵ်ႉ ၽႂ်ၶႂ်ႈလၢတ်ႈလၢတ်ႈ တႃႇပႃႇၵႃႇပႃႇၵူမ်ႈႁူဝ်ယူႇ ႁဵတ်းၼႆ။ တၵ်းတေပိူၼ်ႈႁဵတ်းၽိတ်းမီးတင်းၼမ် ပိူၼ်ႈလၢတ်ႈပိူၼ်ႈလိူမ်ႈၵေႃႈ ၸိုဝ်ႈတိုၵ်ႉၵူမ်ႈႁူဝ်ပၼ်ယူႇၵူႈဝၼ်း။ ၶၢမ်ႇပဵၼ်ၶွၼ်ႈတဝ်ႈ ယူႇပၢၵ်ႇတႂ်ႈပိူၼ်ႈ ထုၵ်ႇလီႁူႉယဝ်ႉ SSA ၵေႃႉၶဝ်။ ပေႃးႁဝ်းၶွတ်ႇလိူတ်ႈၽွမ်ႉၵၼ် ယိူင်းဢၢၼ်းႁဝ်းသူႇယူႇ တေသၢင်ႈသဵဝ်ႈလႆႈ ယိုၼ်ႈမိုဝ်းယူႇၵူႈယၢမ်းယဝ်ႉ ၸႂ်ၵေႃႈႁၵ်ႉၶဝ်ပွင် ပွင်သေသွမ်းယၢင်ႈလႄႈ။ ၵေႃႈၵွၼ်ႇလိူတ်ႈၽွမ်ႉၵၼ် ယိူင်းဢၢၼ်းႁဝ်းသူႇယူႇ တေသၢင်ႈသဵဝ်ႈလႆႈ ယိုၼ်ႈမိုဝ်းယူႇၵူႈယၢမ်းယဝ်ႉ ၸႂ်ၵေႃႈႁၵ်ႉၶဝ်ပွင်ပွင်သေသွမ်းယၢင်ႈလႄႈ။ တၵ်းတေပိူၼ်ႈႁဵတ်းၽိတ်းမီးတင်းၼမ် ပိူၼ်ႈလၢတ်ႈပိူၼ်ႈလိူမ်ႈၼႆ သင်မီးၽွၼ်းလီသင်တႃႇပုၼ်ႈၸႂ် ယူႇပဵၼ်ၶွၼ်ႈတဝ်ႈ ယူႇပဵၼ်ၶီႈၶႃႈ ထုၵ်ႇလီႁူႉယဝ်ႉ SSA ၵေႃႉၶဝ်။ သျၢၼ်းၼႅတ်ႉ။ ဢူဝ်ႇၶေႇ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးလႄႈ ၸိူဝ်ႉၸၢတ်ႈတႆး ၵဝ်ၶႃႈ ၵူႈၸဝ်ႈၵူႈၵူၼ်းၶႃႈ။ တူင်ႉတၵ်ႉၸွမ်းၶၢဝ်ႇဝၼ်းမိူဝ်ႈၼႆႉ ဢွၵ်ႇထီႉၼိုင်ႈၶႃႈၼေႃႈ။ ထူပ်းၺႃးသႂ်ႇ ၼႂ်းဝၼ်းထီႉ 1 လိူၼ်ထီႉ 11 ပီ 2018 ၼႆၶႃႈ။ မိူဝ်ႈၼႆႉၵေႃႈ ဢူၵ်းႁၵ်းၵၼ်ၶႃႈၼေႃႈ။ သိုဝ်ႉႁူၺ်ၵေႃႈဢမ်ႇထုၵ်ႇၶႃႈ။ သိုဝ်ႉႁူၺ်ၵေႃႈဢမ်ႇထုၵ်ႇ ပီႈၼွင်ႉတႆးၶႃႈဢိူၺ်း။ သိုဝ်ႉ 57 သမ်ႉဢွၵ်ႇ 58 ၼႆၶႃႈၼေႃႈ။ လုၵ်ႉၶိုၼ်ႈထႅင်ႈတႅမ်ႈၼိုင်ႈၶႃႈ လုၵ်ႉၶိုၼ်ႈထႅင်ႈတႅမ်ႈၼိုင်ႈၶႃႈၼေႃႈ။ ဢေႃႈၶႃႈ ဢၼ်မိူဝ်ႈၼႆႉၵေႃႈ ဢဝ်တင်းၽဵင်းၵွမ်ႈ ဢၼ်မီးၸိုဝ်ႈဝႃႈ ထုၵ်ႇလီႁူႉယဝ်ႉၼႆၶႃႈၼေႃႈ။ တီႈဢၼ်ပဵၼ်ၶီႈၶႃႈၶွၼ်ႈတဝ်ႈပိူၼ်ႈယူႇတိၵ်းတိၵ်း ႁဝ်းၶႃႈႁူၺ်းယူႇတင်းဝၼ်းတင်းဝၼ်းၵေႃႈ ပီႈၼွင်ႉတႆးၵေႃႈဢမ်ႇပွင်ႇၸႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈမၢႆထိုင်ဝႃႈ ၵူၼ်းၸိူဝ်းဢၼ်တီႈၵႂႃႇႁပ်ႉၵၢၼ်သိုၵ်း တီႈဢမ်ႇၸႂ်ႈသိုၵ်းတႆး ၵူၼ်းၸိူဝ်းဢၼ်ၵႂႃႇႁပ်ႉၵၢၼ်မိူင်း ၵူၺ်းၵႃႈဢမ်ႇၸႂ်ႈၵၢၼ်မိူင်းတွၼ်ႈတႃႇတႆး ဢၼ်ၼႆႉၶဝ်ဢဝ်ၽဵင်းႁူဝ်ၼႆႉသေ ၽၢၵ်ႇပၼ်ၶဝ်ၸဝ်ႈ ႁႂ်ႈလႆႈယိၼ်းလႆႈထွမ်ႇၵၼ်ၶႃႈၼေႃႈ။ ထုၵ်ႇလီႁူႉတူဝ်ယဝ်ႉ ဝၼ်းမိူဝ်ႈၼႆႉ တႆးႁဝ်းၶႃႈ ထုၵ်ႇလီႁူႉတူဝ်ယဝ်ႉၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈၸွင်ႇၸဝ်ႈလဵၵ်ႉႁိုဝ်ၼႆ ႁဝ်းၶႃႈၵေႃႈဢမ်ႇၸဝ်ႈလဵၵ်ႉၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈ ၶႃႈႁဝ်းလႆႈမႃးထတ်းသၢင်တူၺ်း လဵပ်ႈႁဵၼ်းတူၺ်းယဝ်ႉၼႆၸိုင် သဵင်ႁူဝ်ၸဝ်ႈပေႃႈမႄႈၵူၼ်းမိူင်းတႆးမိူဝ်ႈၼႆႉ ဢမ်ႇမိူၼ်မိူဝ်ႈပူၼ်ႉယဝ်ႉၶႃႈ။ သဵင်ႁူဝ်ၸဝ်ႈပေႃႈမႄႈၵူၼ်းမိူင်းတႆးမိူဝ်ႈၼႆႉ ဢမ်ႇပဵၼ်မိူၼ်ၼင်ႇမိူဝ်ႈပူၼ်ႉမႃးယဝ်ႉ။ တိုၼ်ႇၵၼ်မႃးတင်းၼမ်တင်းလၢႆ ၵႂႃႇတၢင်းလႂ်ၵေႃႈ ဢမ်ႇၸႂ်ႈႁဝ်းၶႃႈ ၶီႇဢုပ်ႇၶီႇလူမ်းၵၼ်ၼေႃႈ၊ ၵႂႃႇတၢင်းလႂ်ၵေႃႈ မီးပီႈၼွင်ႉတႆးၶႃႈ ပၼ်ႁႅင်းၸႂ် တူင်ႉတိုၼ်ႇၵၼ် ၸွႆႈၵၼ်တိုၵ်းသူၼ်းၼႆၶႃႈၼေႃႈ။ ဢမ်ႇဝႃႈတၢင်း မိူၼ်ၼင်ႇဝၼ်းမိူဝ်ႈၼႆႉ ၶဝ်ၵႂႃႇတၢင်းသၢႆႁၢင်လူင်ၶႃႈၼေႃႈ၊ သၢႆႁၢင်လူင်ၶဝ် တၢင်းသမ်ႇမတွင်းၶဝ်ၸိူဝ်းၶႃႈၼႃႇ။ ၼႆႉၵေႃႈ လႆႈၵႂႃႇထူပ်းၺႃးၶဝ် ၶဝ်ၵေႃႈဢွၼ်ၵၼ်ၸွႆႈၵၼ်တူင်ႉၼိုင်တႄႉတႄႉဝႃႈၶႃႈ၊ ၸွႆႈၵၼ်တိုၵ်းသူၼ်းၵႂႃႇ ဝၼ်းမိူဝ်ႈၼႆႉ။ တင်ႈတႄႇႁဝ်းၶႃႈမႃးတိုၵ်းသူၼ်းၼႆႉၵေႃႈ ၶဝ်ၸဝ်ႈၵေႃႈဢမ်ႇယူႇလၢႆလၢႆၶႃႈ၊ ဢမ်ႇပႂ်ႉႁဝ်းၶႃႈတိုၵ်းသူၼ်းၽၢႆႇလဵဝ်။ ၸွမ်းၼင်ႇၶဝ်ယူႇၸွမ်းၶႅမ်ႉၵေႃႇသၢင်ႈၼႆႉ ၸွမ်းၵေႃႇသၢင်ႈၼႆႉသင် ဢမ်ႇၼၼ်ၵေႃႈ ၸွမ်းႁူင်းငၢၼ်းၼႆႉသင်ၵေႃႈ ၸွႆႈၵၼ်တိုၵ်းသူၼ်းယူႇၼႆၶႃႈၼႃႇ၊ ၶတ်းၸႂ်တႄႉ ၶတ်းၸႂ်ဝႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ယိၼ်းၸူမ်းၶွပ်ႈၸႂ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်းတႆးၶႃႈ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ဢမ်ႇၸႂ်ႈသိူဝ်ၼွၼ်းလပ်းယဝ်ႉ သိူဝ်တိုၼ်ႇယဝ်ႉ၊ သိူဝ်တိုၼ်ႇယဝ်ႉၵေႃႈ ဢမ်ႇၵႃး သမ်ႉလႆႈမႃးထႅင်ႈ ၸွႆႈၵၼ်တိုၵ်းသူၼ်းတၢင်းၵၢၼ်မိူင်း တွၼ်ႈတႃႇတေ ၽၢတ်ႇဢွၵ်ႇပဵၼ်မိူင်း ႁင်းၶေႃၶွင် တွၼ်ႈတႃႇၸိူဝ်ႉၸၢတ်ႈတႆးၼၼ်ႉ ထိုင်မႃး ၶၢဝ်းယၢမ်းမၼ်းယဝ်ႉၼႆၶႃႈၼေႃႈ။ ဢၼ်တီႈၽဵင်းၵွမ်ႈဢၼ်ႁွင်ႉဝႆႉဝႃႈ ၼၵႃးတဵၵ်းသိူဝ်ႁွင်ႉ သၢင်ႇသီႈသွင်ႇၶမ်းၵဵဝ်ႇၼၼ်ႉ ၵွပ်ႈပိူဝ်ႈဝႃႈမၼ်းထိုင်မႃးၶၢဝ်းယၢမ်းမၼ်းယဝ်ႉလႄႈ ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းတႆးလႄႈ ပဵၼ် တိုဝ်ႉတၢင်းၶွင်ပီႈၼွင်ႉတႆး ပဵၼ်ၶၢဝ်းယၢမ်းတႆးႁဝ်းၶႃႈ တေလႆႈလုၵ်ႉတိုၼ်ႇၶိုၼ်ႈမႃးသေ ယိပ်းၵမ်ၽွင်းငမ်းဝၢၼ်ႈမိူင်းတူဝ်ၵဝ်ႇၶိုၼ်းယဝ်ႉၼႆၶႃႈၼေႃႈ။ ပေႃႈမႄႈပီႈၼွင်ႉၵူၼ်းမိူင်းတႆး ၸိူဝ်ႉၸၢတ်ႈတႆးၶႃႈ ၵူႈၸဝ်ႈၵူႈၶုၼ် ယႃႇပေဝႆႉမဝ်မၢင်ယဝ်ႉ ဝၼ်းမိူဝ်ႈၼႆႉ ပိူၼ်ႈၵေႃႈတိုၼ်ႇၵၼ်ယဝ်ႉ။ သူၸဝ်ႈၵေႃႈ ၸိူဝ်းဢၼ်ဢမ်ႇပႆႇတိုၼ်ႇလီ တိုၵ်ႉ 50-50 ယူႇၼၼ်ႉ ယႃႇပေဝႆႉ 50-50 ယဝ်ႉ။ တွၼ်ႈတႃႇၸိူဝ်ႉၸၢတ်ႈၼၼ်ႉ ဢမ်ႇၵိုင်ႇလီလႆႈတူၵ်းလိုၼ်းယဝ်ႉ ဝၼ်းမိူဝ်ႈၼႆႉၶႃႈၼႃႈ။ ၵူႈၵေႃႉၵူႈတီႈ ပိူၼ်ႈပွင်ႇၵၼ် ပိူၼ်ႈတိုၵ်းသူၼ်းၸႂ်ၵၼ်ၼႆႉ ဝၼ်းမိူဝ်ႈၼႆႉ ဢမ်ႇဝႃႈတၢင်းမိူင်းၽၢင်ၼႆႉ မႄႈဢၢႆးၼႆႉ ၸဵင်းလၢဝ်းၼႆႉ မႄႈၸၢၼ်းၼႆႉ မႄႈသၢႆၼႆႉ ၸိူင်ႉၶႃႈၼႃႈ။ ၸိူင်ႉၼင်ႇ မႄႈႁွင်ႈသွၼ် မိူင်းပၢႆး ပၢင်မၢၵ်ႇၽႃႈ ၸိူင်ႉၶႃႈၼႃႈ ၵုၼ်ယူမ်းၸိူင်ႉၼႆ ဝၼ်းမိူဝ်ႈၼႆႉၼႆႉ ၸွမ်းၸိူင်ႉၼႆ ၸိူဝ်းပဵၼ်သိုၵ်း MTA ၵဝ်ႇ မိူဝ်ႈပၢၼ်ၶုၼ်သၢၵ်ႈၵူႈပွၵ်ႈၶႃႈၼေႃႈ။ ယၢမ်းၽွင်းမိူဝ်ႈလဵဝ်ၵေႃႈ ပိူၼ်ႈတေႃႉတႆႇၶႆႈၼႄၵၼ်သေ ၶႆႈၼႄလွင်ႈၵၢၼ်ဝၢၼ်ႈၵၢၼ်မိူင်း တိုၵ်းသူၼ်းၵၼ် တိုၼ်ႇၶိုၼ်ႈမႃး တင်းၼမ်တင်းလၢႆ။ ဢၼ်ၼႆႉ ႁဝ်းၶႃႈပွင်ႇဝႃႈ သိူဝ်ၼၼ်ႉတိုၼ်ႇယဝ်ႉ၊ သိူဝ်ၼႆႉတိုၼ်ႇယဝ်ႉၶႃႈၼႃႈ။ သိူဝ်ၼႆႉတိုၼ်ႇယဝ်ႉ ၵူၺ်းၵႃႈဝႃႈ သိူဝ်တီႈတိုၼ်ႇၼၼ်ႉ ယႃႇပေႁႂ်ႈႁဝ်းၶႃႈၼၼ်ႉ ဢမ်ႇလႆႈမီးၸိုဝ်ႈၸိူင်ႉၼင်ႇပိူၼ်ႈ၊ ႁဝ်းၵေႃႈပဵၼ်သိူဝ်။ ပေႃးၸိူင်ႉၼၼ် ႁႂ်ႈႁဝ်းၼႆႉ လႆႈပႃးၸွမ်းပိူၼ်ႈၵေႃႉၼိုင်ႈလႄႈ ၵၢၼ်လုၵ်ႉၽိုၼ်ႉၵမ်းၼႆႉၼႆႉ ပၢင်လူင်ပွၵ်ႈထီႉၼိုင်ႈၼၼ်ႉ ႁဝ်းၶႃႈဢမ်ႇတၼ်းၶိုတ်း၊ ႁဝ်းဝႃႈၸဝ်ႈၽၵ်းႁဝ်း ဢမ်ႇလၵ်းလႅမ် ဢမ်ႇလႅတ်းသႅဝ်း လွၼ်ႉၵျွင်းတႆးႁဝ်းပၢၼ်ၽွင်းၼၼ်ႉ ငိူဝ်ႈၵေႃႈယုမ်ႇဢွင်ႇသၢၼ်းသေ ႁူၺ်းဢဝ်တဵၵ်းတဵင် လွၵ်ႇငိုတ်ႈၸဝ်ႈၽၵ်းႁဝ်း ႁႂ်ႈပေႃးလႆႈလူင်းလၢႆးမိုဝ်းၸွမ်းဢွင်ႇသၢၼ်းၵႂႃႇၼၼ်ႉ ႁဝ်းၶႃႈၼႄးၸဝ်ႈၽၵ်း ၵမ်ႈၽွင်ႈၼႄးလွၼ်ႉၵျွင်း။ ၵူၺ်းၵႃႈ ပၢင်လူင်ပွၵ်ႈထီႉသွင်ၼႆႉ ႁဝ်းယႃႇပေလႆႈပဵၼ် တီႈလုၼ်ႈလၢၼ်ႁဝ်း လုၼ်ႈလုၵ်ႈႁဝ်း လုၼ်ႈလၢၼ်ႁဝ်း လုၼ်ႈလိၼ်ႁဝ်း မႃးၼႄးႁဝ်းၶႃႈ မိူၼ်ၼင်ႇႁဝ်းၶႃႈၼႄးပၢၼ်ၸဝ်ႈၽၵ်း ၼႄးပၢၼ်မိူဝ်ႈဢွင်ႇသၢၼ်းၼၼ်ႉ ယႃႇပေလႆႈပဵၼ်ထႅင်ႈၶႃႈ။ ပၢင်လူင်ပွၵ်ႈထီႉၼိုင်ႈ သိူဝ်ႁဝ်းၶႃႈၼၼ်ႉ ယဵၼ်းပဵၼ်ႁဵၼ်သေဢမ်ႇၵႃး ဢမ်ႇၵိုင်ႇတၢၼ်ႇပဵၼ်ႁဵၼ်ၼႆၵွၼ်ႇ ဢဝ်ၵႆႇၵေႃႈဢမ်ႇၸၢင်ႈဢဝ်။ ၵူၺ်းၵႃႈ ပၢင်လူင်ပွၵ်ႈထီႉသွင်ၼၼ်ႉ သိူဝ်ဢၼ်တီႈယဵၼ်းပဵၼ်ႁဵၼ်ၵႂႃႇၼၼ်ႉ ႁဝ်းၶႃႈတေဢဝ်ႁႂ်ႈမၼ်းမႃးပဵၼ်သိူဝ်ၶိုၼ်းၶႃႈ။ တေဢဝ်ႁႂ်ႈမၼ်းမႃးပဵၼ်သိူဝ်ၶိုၼ်းၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈယႃႇပေႁႂ်ႈသုမ်းလႅဝ်ႉ မိူၼ်ၼင်ႇပၢင်လူင်ပွၵ်ႈထီႉၼိုင်ႈၶႃႈ။ လွင်ႈတီႈဝႃႈ ၽၢတ်ႇဢွၵ်ႇ ဢမ်ႇၽၢတ်ႇဢွၵ်ႇၼၼ်ႉ ၵမ်ႈၽွင်ႈလႆႈဝႃႈ ႁဝ်းဢမ်ႇမီးငိုၼ်းႁင်းၵူၺ်းလူး ႁဝ်းဢမ်ႇမီးႁူင်းႁဵၼ်းလူး ဢၼ်ဝႃႈၼၼ်ႉ ၼႆႉပဵၼ်တၢင်းဝူၼ်ႉတီႈ ဢမ်ႇထုၵ်ႇၶႃႈ ဢမ်ႇထုၵ်ႇၶႃႈ။ မိူင်းတီႇမေႃးၶဝ်ၼႆႉ ၶဝ်လႆႈမိူင်းၵွၼ်းၶေႃမႃး မိူဝ်ႈပူၼ်ႉမႃး 16-17 ပီမႃးၼႆႉၵူၺ်း။ ၶဝ်မိူင်းလဵၵ်ႉလဵၵ်ႉဢွၼ်ႇၵူၺ်း ယူႇၼႂ်းၵႄႈၵၢင်ဢိၼ်ႇတူဝ်ၼီးသျႃးၼႆႉ။ ဢိၼ်ႇတူဝ်ၼီးသျႃးၼႆႉ ပေႃးလွမ်ႉႁွပ်ႈၶဝ် ဢမ်ႇမီးဝၼ်းတေပဵၼ်ၵႂႃႇလႆႈသေ ဝႃႈတေပဵၼ်မိူင်းၵွၼ်းၶေႃ တီႇမေႃးလႆႈၼၼ်ႉ ၵွပ်ႈပိူဝ်ႈဝႃႈ ပိူၼ်ႈၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယဝ်ႉၵေႃႈ ပိူၼ်ႈမီးသိုၵ်းၵမ်ႇၽႃႇ သိုၵ်းလုမ်ႈၾႃႉၼၼ်ႉ ပိူၼ်ႈမႃးၵုမ်းထိင်း ႁူမ်ႇလူမ်ႈပၼ် ဢမ်ႇမီးသိုၵ်းၸုမ်းလႂ်မႃးပႄႉၵိၼ်ၶဝ်လႆႈၶႃႈ။ မိူင်းလဵၵ်ႉလဵၵ်ႉဢွၼ်ႇၵူၺ်း။ ပေႃးတႅၵ်ႈတင်းတူဝ်ၵူၼ်းၼႆၸိုင် မိူင်းတီႇမေႃးၼႆႉ တင်းဢိၼ်ႇတူဝ်ၼီးသျႃးၼႆႉ မိူင်းတီႇမေႃးၼႆႉ မၼ်းတေပဵၼ်မွၵ်ႈတုမ်ႇၶီႈမႅင်းမူၼ်းၵူၺ်းၶႃႈ။ မိူင်းဢိၼ်ႇတူဝ်ၼီးသျႃးၼႆႉ တေပဵင်းတူဝ်ၵူၼ်းၼေႃႈ တၢင်းယႂ်ႇမၼ်း။ ၵူၺ်းၵႃႈ ပေႃးတႅၵ်ႈတင်းမိူင်းတီႇမေႃး ဢၼ်တီႈၽၢတ်ႇဢွၵ်ႇၼႂ်းမိူင်းဢိၼ်ႇတူဝ်ၼီးသျႃးၼႆၸိုင် မိူင်းတီႇမေႃးၼႆႉ လဵၵ်ႉလဵၵ်ႉဢွၼ်ႇၵူၺ်း။ ႁဵတ်းသင်လႄႈ ၶဝ်ဢဝ်မိူင်းၵွၼ်းၶေႃ ၵူၼ်းၶဝ်ၼႆႉ မီး 1,100,000 ၵေႃႉၵူၺ်းၶႃႈ။ ႁူဝ်ၼပ်ႉၵူၼ်းၶဝ် မီး 1,100,000 ၵူၺ်း၊ 1,100,000 ၵေႃႉၵူၺ်း။ တႄႉႁဵတ်းသင်လႄႈ ဢိၼ်ႇတူဝ်ၼီးသျႃးသမ်ႉ မီးၵူၼ်းပဵၼ်ပၢၵ်ႇလၢၼ်ႉၼႃႇ၊ မီးၵူၼ်းပဵၼ်ပၢၵ်ႇလၢၼ်ႉၼႃႇ။ ဢၼ်တီႇမေႃးၼႆႉ မီးၵူၼ်းၶႅၼ်း 1,100,000 ၵူၺ်း။ ႁဵတ်းသင်လႄႈ ဢိၼ်ႇတူဝ်ၼီးသျႃးသမ်ႉ ဢမ်ႇၵႂႃႇတိုၵ်းၶဝ်လႃႇ၊ ဢမ်ႇၵႂႃႇၽိဝ်ႈမွႆးၶဝ်လႃႇ။ ႁူင်းႁဵၼ်းၵေႃႈ ႁဵတ်းသင်ၶဝ်တွင်ႈၵေႃႇတင်ႈႁူင်းႁဵၼ်းမႃးၵူၺ်းလႆႈ။ ၼႆႉႁဝ်းတွင်ႈတူၺ်းၸိူင်ႉၼႆၶႃႈ ပီႈၼွင်ႉတႆး။ တွၼ်ႈတႃႇတႆးတေပဵၼ်မိူင်းၵွၼ်းၶေႃၼၼ်ႉ ဢမ်ႇလူဝ်ႇလႆႈမႆႈၸႂ်သင်၊ လွင်ႈငိုၼ်းၵေႃႈယႃႇမႆႈၸႂ်၊ လွင်ႈႁႅင်းၵူၼ်းၵေႃႈယႃႇမႆႈၸႂ်၊ ႁႅင်းသိုၵ်းၵေႃႈဢမ်ႇလူဝ်ႇမႆႈၸႂ်၊ ႁႅင်းပိင်ႇၺႃႇၵေႃႈၶႃႈမီးၵူႈမဵဝ်း။ ဢၼ်တီႈႁဝ်းဢမ်ႇမီးၼႆႉ ႁႅင်းၽွမ်ႉႁူမ်ႈဝႆႉၶႃႈ ဝၼ်းမိူဝ်ႈၼႆႉ။ လွင်ႈၽွမ်ႉႁူမ်ႈၵေႃႈ ဝၼ်းမိူဝ်ႈၼႆႉ ဢမ်ႇၸႂ်ႈမိူၼ်ၼင်ႇပၢၼ်ၵူႈပွၵ်ႈ ဝၼ်းမိူဝ်ႈၼႆႉ။ ႁဝ်းၶႃႈ ၵူၼ်းႁုၼ်ႈမႂ်ႇ ယႃႇပေၶျေႃႉ ယႃႇပေယွမ်း ၵူၼ်းႁုၼ်ႈၵဝ်ႇ မိူဝ်ႈပူၼ်ႉမႃးၼၼ်ႉ။ ၶဝ်လၢတ်ႈဝႃႈ တႆးၽွမ်ႉၵၼ်ၸိူင်ႉၼႆ တႆးၽွမ်ႉၵၼ်ၸိူင်ႉၼႆ မိူဝ်ႈပူၼ်ႉမႃး ႁႂ်ႈမၼ်းပဵၼ်ပူၼ်ႉၵႂႃႇ။ ႁုၼ်ႈႁဝ်းၶႃႈ ၸုပ်ႈႁဝ်းၶႃႈ ၵူၼ်းႁုၼ်ႈမႂ်ႇ ၼေႃႈ ၼေႃႇတႅၼ်းၶိူဝ်းၶႃႈ ၸိူဝ်းၼႆႉ ယႃႇပေပၼ် ယႃႇပေသၢင်ႈပိုၼ်းႁၢင်ႈၸႃႉႁၢင်ႈႁၢႆႉ ဝႆႉပၼ်လုၵ်ႈပၼ်လၢၼ်ႁဝ်းၶႃႈထႅင်ႈ။ ယူႇတီႈၼႂ်းၵမ်မိုဝ်းႁဝ်းၶႃႈ ဝၼ်းမိူဝ်ႈၼႆႉ ဢမ်ႇမီးဢီႈသင်တေၵူဝ်ထႅင်ႈ ဝၼ်းမိူဝ်ႈၼႆႉၶႃႈၼႃႈ။ ဢမ်ႇလူဝ်ႇၵူဝ်သင်ၶႃႈ၊ ဢမ်ႇလူဝ်ႇၵူဝ်သင်။ တီႈၶႃႈလၢတ်ႈၼႆႉ မိူင်းတႆး ပေႃးတႆးလႆႈၶိုၼ်း တိုၵ်ႉတီႈႁဝ်းဢမ်ႇမီးငိုၼ်းႁင်းၵူၺ်း ႁဝ်းၸဝ်ႈငိုၼ်းတေႃႇလႃႇ မိူၼ်ၼင်ႇသိင်ႇၵႃႇပူဝ်ႇၶဝ်ဢႃႈ။ သိင်ႇၵႃႇပူဝ်ႇၼႆႉ တေႃႇလႃႇသိင်ႇၵႃႇပူဝ်ႇ ၸွင်ႇယၢမ်ႈယိၼ်းၶႃႈ။ တိုၵ်ႉတီႈႁဝ်းဢမ်ႇမီးငိုၼ်းၸႂ်ႉဢႃႈ၊ ငိုၼ်းထႆးၵေႃႈ ပေႃးၽႅဝ်တင်းၵဵင်းတုင်ၵူၺ်းၼႃႇ။ ၸူဝ်ႈၵႃႈပႆႇမီးငိုၼ်းၸႂ်ႉဢႃႈ မၼ်းမီးပၼ်ႁႃႁႃႉ လွင်ႈငိုၼ်းလွင်ႈတွင်းၼႆႉ။ လွင်ႈႁူင်းႁဵၼ်းၵေႃႈ ႁဝ်းဢမ်ႇၸမ်ပဵၼ်တွင်ႈသွၼ်လိၵ်ႈမၢၼ်ႈဢႃႈ။ လွင်ႈႁူင်းႁဵၼ်း လူင်ပွင်ၸိုင်ႈမၢၼ်ႈ မီးၼႂ်းမိူင်းတႆး ႁဵတ်းႁိုဝ် ဢမ်ႇလူဝ်ႇၵူဝ်။ မၢၼ်ႈၼႆႉ ၶဝ်ထုၵ်ႇၼီႈႁဝ်းၶႃႈ တင်းၼမ်တင်းလၢႆဢေႃႈ။ မိူဝ်ႈၽွင်းယၢမ်းၵျႃႇပၢၼ်ႇ ယေႃႇမႃးၼႂ်းမိူင်းတႆးၼၼ်ႉ တီႈၵျႃႇပၢၼ်ႇမႃး သၢင်ႈပၼ်ႁႃ လွင်ႈသုၵ်ႉယုင်ႈဢူၼ်ၵဝ်း ၼႂ်းမိူင်းတႆးၼၼ်ႉ ၸပၢၼ်ႇၶဝ်ယေႃႇမႃး ၵႃးပဵၼ်ၵႃႈႁိုဝ်ၼႃႇ ၵႃးပဵၼ်လၢႆသိပ်းလမ်း ပႆလၢႆပၢၵ်ႇလမ်း ယဝ်ႉၵေႃႈ မႃးႁဵတ်းသၢင်ႈပၼ်ၾႆးၾႃႉ တီႈလေႃးပီႇတႃႉ တီႈၸႄႈဝဵင်းလွႆၵေႃႇ မိူင်းယၢင်းလႅင် တီႈဝၢၼ်ႈၵိူတ်ႇမိူင်းၼွၼ်းၶဝ်ၼႆႉ ၼႆႉပဵၼ်ၸပၢၼ်ႇၶဝ်မႃးႁဵတ်းပၼ် ၾႆးၾႃႉဢၼ်ၼၼ်ႉၼႃႇ။ ၵူၺ်းၵႃႈဝႃႈ ၶဝ်ဢမ်ႇတႆႈမႃးပၼ်ၼႂ်းမိူင်းတႆး တဵင်ၾႆးၾႃႉတီႈ လေႃးပီႇတႃႉ တီႈ ႁၢင်ၼွင်ႁၢႆးယႃႈ ႁၢင်ၼွင်ဢိၼ်းလေးၼႆႉ ၼမ်ႉထူမ်ႈမႃးတင်းၸၢၵ်ႇၵွႆၶဝ် မူႇဝၢၼ်ႈၸၢၵ်ႇၵွႆၶဝ် မူႇဝၢၼ်ႈတႆးလိုဝ်ႉ မူႇဝၢၼ်ႈတႆးၽွင်းၼၼ်ႉ ၵမ်ႈပႃႈၼမ်ပဵၼ်တႆးလိုဝ်ႉ ၼမ်ႉထူမ်ႈဝၢၼ်ႈပဵၼ်လၢႆလၢႆဝၢၼ်ႈဢေႃႈ ၸဵတ်းပႅတ်ႇဝၢၼ်ႈ 10 ဝၢၼ်ႈပၢႆဢေႃႈ။ ဢၼ်ၼႆႉ ၵူၺ်းၵႃႈဝႃႈ ၾႆးၾႃႉၼၼ်ႉ ၶဝ်လူင်းမႃး မိူဝ်းတႆးပၼ်တီႈႁိူၼ်းပေႃႈႁိူၼ်းမႄႈၶဝ်ပုၼ်ႉ ၶဝ်မႃးတႆးပၼ်တႆးၶႃႈ။ ၸပၢၼ်ႇယေႃႇမႃး လူတ်ႉၵႃးဢၼ်ႁူဝ်သိပ်းႁူဝ်ပၢၵ်ႇလမ်းမၼ်း လႄႈတင်းမႃးသၢင်ႈပၼ်ၾႆးၾႃႉ ႁႂ်ႈလႆႈတႆႈၼႂ်းမိူင်းတႆး ၵူၺ်းၵႃႈမၼ်းၶဝ်ဢဝ်လူင်းၵႂႃႇၸႂ်ႉၼႂ်းမိူင်းၶဝ်ပုၼ်ႉ။ လူတ်ႉၵႃးၵေႃႈ ၶဝ်ဢမ်ႇပၼ်တႆး ၶဝ်ဢဝ်ၸဝ်ႉမႃးတိုၵ်းတႆးၶိုၼ်း မႃးၽဵဝ်ႈမူၺ်ႉတႆးၶိုၼ်း။ ဝၼ်းမိူဝ်ႈၼႆႉ ၵွႆမူတ်းၼႃႇၶႃႈ လူတ်ႉၸိူဝ်းၼၼ်ႉ ၵႃးၸိူဝ်းၼၼ်ႉ ဢၼ်တီႈၸပၢၼ်ႇယေႃႇမႃး ၼႂ်းမိူင်းတႆးၼၼ်ႉ ပေႃးမႃးၼပ်ႉၶိုၼ်းတူၺ်းၼႆၸိုင် ဝၼ်းမိူဝ်ႈၼႆႉ မၢၼ်ႈထုၵ်ႇၼီႈတႆးၼၼ်ႉ ဢဝ်မိူင်းယၢၼ်ႇၵုင်ႇၶဝ် တႃႈၵုင်ႈၶဝ် ယေႃႇပၼ်တႆး ထႅင်ႈ 10 ပုၼ်ႈ 20 ပုၼ်ႈၵေႃႈ ဢမ်ႇပႆႇပေႉလႆႈၶႃႈ ၼီႈတီႈၶဝ်တိတ်းတႆးၶႃႈၼႃႇ။ ၵမ်းၼိုင်ႈၶႃႈၼေႃႈ ၵမ်းၶဝ်တေလၢတ်ႈဢဝ် ၶဝ်တေလၢတ်ႈမွၵ်ႈ 15 ၼႃးထီးၵွၼ်ႇၼေႃႈ။ ၵမ်းပေႃးမွၵ်ႈ 7 မူင်းၵႂႃႇ ၸင်ႇၵွႆႈထူဝ်းၶဝ်ႈမႃးၶႃႈၼေႃႈ။ မွၵ်ႈ 7 မူင်းၵွႆႈထူဝ်းၶဝ်ႈမႃးၶႃႈၼေႃႈ။ ဢေႃႈၶႃႈ လွင်ႈတီႈဝႃႈ မၢၼ်ႈၶဝ်ၵူဝ်တႆးၼႆႉ ၵူဝ်လၢႆၸိူဝ်ႉလၢႆမဵဝ်းဢႃႈ။ ဢမ်ႇပွမ်ႉၵႃႈမီးတႆးမီးၼေႃႈၶႃႈ ဢမ်ႇပွမ်ႉၵႃႈမီးမၢၼ်ႈမီးၼေႃႈၶႃႈ တီႈၵူဝ်တႆးၼၼ်ႉ မၢင်ၸၢဝ်းၶိူဝ်းၵေႃႈ ပိူၼ်ႈၵူဝ်တႆးဢေႃႈ။ မၢင်ၸၢဝ်းၶိူဝ်းၼႃႇ ၵွပ်ႈပိူဝ်ႈသင်လႃႇ မိူင်းတႆးတီႈၶဝ်ဢဝ်ၵႂႃႇၼၼ်ႉ ဢမ်ႇလႆႈမၵ်းမၼ်ႈမႃးပဵၼ်ၶွင်ၶဝ် မၢၼ်ႈၼိုင်ႈပၼ်ၶဝ်ၵႂႃႇၵူၺ်း။ ပေႃးတႆးလႆႈမိူင်းၵွၼ်းၶေႃမႃးၶိုၼ်းၼႆၸိုင် ဢၼ်တီႈဢမ်ႇလႆႈမီးၼႂ်းလိၵ်ႈႁူမ်ႈမႆၼၼ်ႉ ဢမ်ႇလႆႈပၼ်ပႅပ်ႇ ဢမ်ႇလႆႈတိုၵ်း ဢမ်ႇလႆႈၽႄႈပၼ်တႄႉတႄႉၼၼ်ႉ ႁဝ်းတေဢဝ်ၶိုၼ်းတင်းမူတ်း ၵႃႈပဵၼ်မိူင်းတႆး။ ၶဝ်ၸင်ႇၵူဝ် ၶဝ်ၸင်ႇၵႂႃႇလမ်ၼမ်ႉယၵ်ႉမိုဝ်းၵၼ်တင်းမၢၼ်ႈသေ ႁဵတ်းၸႅင်ႈဝႃႈ တိုၵ်းမၢၼ်ႈဢိတ်းၼိုင်ႈႁေ မႃးတိုၵ်းတႆးသၢမ်ဢိတ်းသီႇဢိတ်း။ ပေႃးဝႃႈၵူဝ်ၵူၼ်းမိူင်းၶဝ်ႈၸႂ်ၽိတ်းႁေ ယင်းၵႂႃႇတိုၵ်းတင်းမၢၼ်ႈဢိတ်းၼႄ ၵႂႃႇတိုၵ်းမၢၼ်ႈၼႄ ပွၵ်ႈၼိုင်ႈသွင်ပွၵ်ႈၼႄ ၵမ်းၼႆႉ မႃးတိုၵ်းတႆးၶိုၼ်း ႁႃႈပွၵ်ႈႁူၵ်းပွၵ်ႈ။ ပေႃးတိုၵ်းတႆးတႄႉတႄႉ ၵမ်းၼႆႉ ၵူဝ်ၵူၼ်းမိူင်းၶဝ်ႈၸႂ်ၽိတ်းဝႃႈ ထၢင်ႇဝႃႈၶဝ်ၼၼ်ႉ ပဵၼ်ၸဝ်ႈမၢၼ်ႈ ႁဵတ်းၸႅင်ႈၵႂႃႇတိုၵ်းတင်းမၢၼ်ႈထႅင်ႈႁေ ၵႂႃႇတိုၵ်းတင်းမၢၼ်ႈၼႃႇ ၵူၼ်းမိူင်းသမ်ႉ ၵူၼ်းမိူင်းၶဝ်ၶႃႈသမ်ႉ ယုမ်ႇငၢႆႈ ၼၼ်ႉၼူၵ်ႉ ၶဝ်တိုၵ်းမၢၼ်ႈၼူၵ်ႉ ၶဝ်ယိုဝ်းလူးၽူႈၶဵၼ် တီႈတႄႉမၼ်း ပိူၼ်ႈႁဵတ်းၸႅင်ႈတိုၵ်းၵၼ်ဝႆႉ ၸွင်ႇယၢမ်ႈတူၺ်းၸိူင်းၶႃႈၼႆႉ ၸိူင်းဢၼ်တီႈႁူႉၵၼ်ႁဵတ်းၸႅင်ႈ ၵူၼ်းၸဝ်ႈၵူၼ်းၼႆႉ မေႃႁဵတ်းၸႅင်ႈၼႃႇ မေႃလိင်ႉ မေႃလွၵ်ႇ မေႃလႅၼ်ၼႃႇ။ ပေႃးတူၺ်းဢမ်ႇတၼ်းၼႆ ႁဝ်းထၢင်ႇပဵၼ်လွင်ႈတႄႉမၼ်းၼႃႇ တီႈတႄႉမၼ်း ၵူၼ်းၸႂ်ၵူတ်ႉၼႆႉ ၵူၼ်းဢၼ်တီႈၼႂ်းၸိူင်း တေမီးၼိုင်ႈၵေႃႉၵေႃႉၼႃႇ မေႃႁဵတ်းၼႃႇ ႁႂ်ႈၵူၼ်းတၢင်းၼွၵ်ႈယုမ်ႇၼႆ မၼ်းပဵၼ်ၸိူင်ႉၼႆဢႃႈ။ ၵမ်ႈၽွင်ႈ မႂ်ႇပွင်ႇၸႂ်ဝႃႈ သိုၵ်းၸၢဝ်းၶိူဝ်းၼႆႉ ပေႃးဝႃႈတၢင်းဝႃႈ ဢမ်ႇႁၵ်ႉတႆး ဢမ်ႇႁၵ်ႉဝၢၼ်ႈမိူင်း ဝႃႈႁဵတ်းသင် တွင်ႈတိုၵ်းမၢၼ်ႈၼႃႇ။ တူၺ်းလႄႈ မႃးၼပ်ႉတူၺ်းလႄႈ တိုၵ်းမၢၼ်ႈတင်းတိုၵ်းတႆးၼႆႉ မိူဝ်ႈလဵဝ်ၼႆႉ တိုၵ်းဢၼ်လႂ်ၼမ်သေၼေႃႈ။ တိုၵ်းတႆးၼမ်လိူဝ်သေ တိုၵ်းၽူႈၶဵၼ် ၸွင်ႇၸႂ်ႈၶႃႈ ၼႂ်းဝၼ်းမိူဝ်ႈၼႆႉ။ မၼ်းပဵၼ်ၸိူင်ႉၼႆ ႁဝ်းၶႃႈတွင်ႈလဵပ်ႈႁဵၼ်းတူၺ်းဝႃႈ ၸၢဝ်းၶိူဝ်းမၢင်ၸၢဝ်းၶိူဝ်းၼၼ်ႉ ၶဝ်ၵူဝ်သုမ်း ႁူမ်ႈတင်းၽူႈၶဵၼ်ၵေႃႈ ၶဝ်ၵေႃႈၵူဝ်သုမ်းတီႈၶဝ်၊ ပေႃးဢမ်ႇႁူမ်ႈတင်းၽူႈၶဵၼ်ၵေႃႈ ၶဝ်သမ်ႉၵူဝ်သုမ်းပၼ်တႆး။ ပေႃးတႆးလႆႈမႃးၵေႃႈ ၶိုဝ်းဝႃႈ ၶဝ်ၵေႃႈမူတ်းသိတ်ႉဢႃႈ ဢၼ်ၼႆႉၶႃႈၼႃႈ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈတီႈဝႃႈ တေၽၢတ်ႇဢွၵ်ႇမိူင်းၵွၼ်းၶေႃၼႆႉ ၶႃႈယွၼ်းပၼ်တၢင်းႁၼ်ထိုင်လႄႈ လၢတ်ႈၼႄပီႈၼွင်ႉ ၸိူဝ်ႉၶိူဝ်းတႆး ၸိူဝ်ႉၸၢတ်ႈတႆးၵေႃႈၶႃႈ။ သူၸဝ်ႈယႃႇပေၵုမ်ႇယူႇ ယူႇယဵၼ်ယဵၼ် ႁဵတ်းၼႆတိၵ်းတိၵ်း။ မိူင်းတႆးတႄႉၶႃႈ ဝႃႈမိူင်းတႆးၵွၼ်းၶေႃ မိူင်းတႆးၽၢတ်ႇဢွၵ်ႇၼႆႉ ပေႃးလႆႈမႃးၼၼ်ႉ ပႃးတင်းသူၸဝ်ႈဢေႃႈ။ ယႃႇပေမဝ်းႁဵတ်းၵၢၼ်ႁဵတ်းငၢၼ်းတၢင်းမိူင်းပိူၼ်ႈယူႇတိၵ်းတိၵ်းၵူၺ်း။ သူႁဵတ်းၵၢၼ်မိူင်းပိူၼ်ႈၵေႃႈ သူပဵၼ်လႆႈၶီႈၶႃႈပိူၼ်ႈၵူၺ်း သူဢမ်ႇၵႂႃႇတၢင်းလႂ်လႆႈ။ မိူင်းႁဝ်းၵေႃႈ သူဢမ်ႇမိူဝ်းပဵၼ်ပေႃႈလဵင်ႉမႄႈလဵင်ႉလူင်လႆႈ။ မိူဝ်ႈၵႃႉမိူဝ်ႈၶၢႆၵေႃႈ ပိူၼ်ႈၵေႃႈဢမ်ႇပၼ်တိုဝ်ႉတၢင်း ႁဝ်းတႆးႁဝ်းၶႃႈၼၼ်ႉ မၢၵ်ႈမီးလီပဵၼ်သင်။ ပိူၼ်ႈၵၢင်ႁႅဝ်ႉၵၢင်လၢၼ်ႇဝႆႉၶႃႈ ၵူႈၽၢႆႇၵူႈတၢင်း တေႃႇၼႃႈတႆးတႄႉ ဢမ်ႇၶိုၼ်ႈယႂ်ႇလႆႈၼၼ်ႉ ပိူၼ်ႈႁဵတ်းဝႆႉပၼ်မူတ်းလႄႈဝႃႈ ယႃႇပေမုင်ႈမွင်းဝႃႈ တႆးၼၼ်ႉတေလႆႈပဵၼ်ၽူႈမၢၵ်ႈမီးလီပဵၼ် တိုၼ်းပဵၼ်ၵႂႃႇဢမ်ႇလႆႈ။ ပေႃးဝႃႈဢမ်ႇၵႂႃႇပႅၵ်ႇၶႃၽူႈၶဵၼ် ပေႃးဢမ်ႇၵႂႃႇပႅၵ်ႇၶႃၽူႈၶဵၼ် မၼ်းတိုၼ်းဢမ်ႇမီးဝၼ်းတေပဵၼ်မႁႃႇသထေးလူင်လႆႈၶႃႈ။ ၵူၼ်းတႆးၼၼ်ႉ မီးတႄႉၽၢၼ်တေၵွတ်ႇလူင်းတိၵ်းတိၵ်းၵူၺ်း။ တီႇမေႃႉၼႆႉ ပသၵွၼ်ႇၼႃႇ မီး 900,000 ပၢႆၵူၺ်းၼႆၼေႃႈ။ ထႃႈတေဝႃႈ ၶဝ်ၵေႃႈႁႃၶေႃႈမုၼ်းမၼ်း ထႃႈတေၽိတ်းၶႃႈၼေႃႈ။ ၶႃႈႁၼ်ဝႃႈ မီး 1 လၢၼ်ႉပၢႆ 1 သႅၼ်ၼေႃႈ၊ 1 လၢၼ်ႉတင်း 1 သႅၼ်ၵူၺ်းၼႆ မိူင်းတီႇမေႃႉၼေႃႈ။ ပေႃးမႃးတႅၵ်ႈတူၺ်းဢႃႈ ဢိၼ်ႇတူဝ်ႇၼီးသျႃးၼႆႉ မီးၵူၼ်းပဵၼ် ႁူဝ်ပၢၵ်ႇလၢၼ်ႉမၼ်းၶႃႈၼႃႇ။ ၵူၺ်းၵႃႈ မိူင်းတီႇမေႃႉၼႆႉ တီႈဝႃႈၽၢတ်ႇဢွၵ်ႇၼႂ်းမိူင်းဢိၼ်ႇတူဝ်ႇၼီးသျႃးၼႆႉ ဢိၼ်ႇတူဝ်ႇၼီးသျႃး မီးၵူၼ်းပဵၼ်ႁူဝ်ပၢၵ်ႇလၢၼ်ႉၵေႃႉမၼ်း။ ၵူၺ်းၵႃႈ တီႇမေႃႉၼၼ်ႉသမ်ႉ မီးဢဝ် 11 သႅၼ်ၵူၺ်း။ မိူဝ်ႈၵႆႈသမ်ႉ ဢူၺ်းၵေႃႉၶဝ်လႄႈ ၸဝ်ႈၵေႃႉၶဝ်လၢတ်ႈမႃးဝႃႈ မီး 900,000 ၵူၺ်းၼႆဝႃႇ။ မူၼ်ႈတူၺ်းလူး တီႇမေႃႉၼႆႉ မီးႁႅင်း ႁူဝ်ၼပ်ႉၵူၼ်းၶဝ်မီးဢဝ်ၶႄႈ 900,000 ၵူၺ်း။ ဢိၼ်ႇတူဝ်ႇၼီးသျႃး မီးပဵၼ်ႁူဝ်ပၢၵ်ႇလၢၼ်ႉမၼ်းၼႃႇ။ ႁဵတ်းႁိုဝ်လႄႈ ဢွၵ်ႇပဵၼ်မိူင်းၵွၼ်းၶေႃႁင်းၵူၺ်းလႆႈ။ ႁဵတ်းသင်လႄႈ ပိူၼ်ႈဢမ်ႇၽဵဝ်ႈမူၺ်ႉၶဝ်လႃႇ။ ၼႆႉၼႃႇ ၵူၼ်းတႆးႁဝ်းၼၼ်ႉ ၵမ်ႈၽွင်ႈၼၼ်ႉ ပႆႇလႆႈမိူင်းၵွၼ်းၶေႃၵၼ်။ ၵူဝ်ဢၼ်ၼၼ်ႉမႃးယိုဝ်းႁဝ်းဢိူဝ်ႈ၊ ၵူဝ်ၸၢဝ်းၶိူဝ်းမႃးယိုဝ်းႁဝ်းဢိူဝ်ႈ၊ ၸၢဝ်းၶိူဝ်းၼၼ်ႉမႃးယိုဝ်းႁဝ်းဢိူဝ်ႈ။ ယႃႇပေၵူဝ်ၶႃႈ။ ဢမ်ႇမီးသင်လီၵူဝ်။ ၵူဝ် ဢၼ်ႁဝ်းၶႃႈၵူဝ်မူတ်းၼႆႉ ၵူဝ်တႆးဢမ်ႇၽွမ်ႉၵၼ်ၵူၺ်း။ ပေႃးတႆးၽွမ်ႉၵၼ် ဢမ်ႇမီးသင်လီၵူဝ်သေမဵဝ်းၶႃႈ ဝၼ်းမိူဝ်ႈၼႆႉ ၼေႃႈ။ ဢေႃႈ မႂ်ႇသုင်ၶႃႈပီႈ။ ႁႄႇလူဝ်ႇၶႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈၼေႃႈ ထူဝ်းမႃးတႄႉၵေႃႈ ႁူၵ်းၸဵတ်းၵမ်းယဝ်ႉၼေႃႈ ပိူဝ်ႇၼႆႉၼေႃႈ ၵူၺ်းၵႃႈ ႁပ်ႉၵေႃႈ ဢမ်ႇလႆႈယိၼ်းသဵင်ၶႃႈၼေႃႈ ယွၼ်းၼွမ်းၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈယွၼ်းၽၢၵ်ႇထိုင် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၵဝ်ၶႃႈ ၵူႈၸဝ်ႈၵူႈၵူၼ်း သူၸဝ်ႈတိုၼ်ႇလႆႈယဝ်ႉၼႆၶႃႈၼေႃႈ ၸွႆႈၵၼ်တိုၵ်းသူၼ်းၵၼ် ၵူႈၵေႃႉၶႃႈ။ မိူဝ်ႈလဵဝ်ၼႆႉ မီးယူႇ 446 ၵေႃႉၼႆၶႃႈၼေႃႈ။ ႁဝ်းၶႃႈ ၸွႆႈၵၼ်တိုၵ်းသူၼ်း ယႃႇပေပဝ်ႉႁႂ်ႈႁဝ်းၶႃႈၼၼ်ႉ တိုၵ်းသူၼ်းၽၢႆႇလဵဝ်ၶႃႈၼေႃႈ။ သူၸဝ်ႈၶဝ် ၸွႆႈၵၼ်တိုၵ်းသူၼ်း ၸွမ်းၶႅမ်ႉၵေႃႇသၢင်ႈၼႆႉ ၸွမ်းႁူင်းငၢၼ်းၼႆႉ ၸွမ်းၼႂ်းလၢၼ်ႉၼႆႉ တင်းၶွင်တူၺ်း တင်းၵုင်းထဵပ်ႈၼႃႇ ၶွင်တူၺ်းၵေႃႈ ၵူၼ်းတႆးၼမ်ၼႃႇ ၶွင်တူၺ်းၶဝ်ၼႆႉ သၢမ်လူင်ၶဝ် ၸိူဝ်းၼႆႉၶႃႈၼေႃႈ ၸၢႆးပႃႇၵၢၼ်ႇၶဝ် ၸိူဝ်းၼႆႉၶႃႈၼႃႇ ပသႃးဢုထိတ်ႉၶဝ် ၽႃႉပတႅင်းၶဝ် ၸိူဝ်းၼႆႉ ပီႈၼွင်ႉၵူၼ်းတႆးၼမ်ၼႃႇ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢမ်ႇလႆႈယိၼ်းသဵင်ၶႃႈၼေႃႈ ဢမ်ႇလႆႈယိၼ်းသဵင်ၶႃႈ။ ဢေႃႈၶႃႈၼေႃႈ ယိၼ်းၼမ်ၶႃႈၼေႃႈ လႆႈယိၼ်းသဵင်ၶႃႈၼေႃႈ။ ထူဝ်းမႃးသွင်ၵမ်း ဢမ်ႇလႆႈယိၼ်းသဵင်ၶႃႈ ဢမ်ႇလႆႈယိၼ်းသဵင်ၶဝ်။ ယဝ်ႉၵေႃႈ ၶႃႈယွၼ်းၽၢၵ်ႇထိုင်ထႅင်ႈ ပီႈၼွင်ႉတႆးၶႃႈ ဢၼ်တီႈလၢတ်ႈဝႃႈ ဢိၼ်ႇတူဝ်ႇၼီးသျႃး ပၸႃႇၵွၼ်း 250 လၢၼ်ႉၵူၼ်း ပဵၼ်ႁိုဝ်ၵေႃႈ ၽၢတ်ႇဢွၵ်ႇ မႅၼ်ႈၶႃႈ ပဵၼ်ႁိုဝ်ၵေႃႈ တိုၼ်းတေၽၢတ်ႇဢွၵ်ႇၶႃႈ။ ႁဝ်းၽၢတ်ႇဢွၵ်ႇၵေႃႈ ႁူဝ်ၼပ်ႉၵူၼ်းတႆးၶႃႈၼႃႇ မီးပဵၼ် 6 လၢၼ်ႉ ဢမ်ႇၼၼ်ၵေႃႈ 12 လၢၼ်ႉၵွၼ်ႇၶႃႈၼႃႇ။ ႁဝ်းတေၵူဝ်ဢီႈသင် ဢမ်ႇလူဝ်ႇၵူဝ်ဢီႈသင် မီးၵူၼ်းၶီႈမႄႈႁႂ်ႈၵူဝ်ၼၼ်ႉၶႃႈၼႃႇ။ ယႃႇပေၵူဝ်သင်လႃးလႃးၶႃႈ။ ႁဝ်းၶႃႈမီးၵူႈမဵဝ်း ၶဝ်တေလၢတ်ႈၼႄထႅင်ႈမဵဝ်းၼိုင်ႈ မၢၼ်ႈႁဵတ်းသင်လႄႈ ၶဝ်ဢမ်ႇႁတ်းပၼ်မိူင်းတႆးႁဝ်းၶိုၼ်း။ ၵွပ်ႈပိူဝ်ႈမိူင်းတႆးႁဝ်းၼၼ်ႉ ပဵၼ်မိူင်းမီးၵႃႈမီးၶၼ် ပဵၼ်မိူင်းမီးၵူႈၸိူဝ်ႉၵူႈမဵဝ်း ၼႂ်းလိၼ် ၼိူဝ်လိၼ် သၽႃႇဝၽိင်ႈတိုၼ်းပဵၼ် ၶူပ်ႉထူၼ်ႈၵူႈမဵဝ်း တင်းတင်းတီႈၶဝ်ဢဝ်ၵႂႃႇၶၢႆၵိၼ်ၼၼ်ႉ ၶဝ်တင်း 50 60 70 ပီမႃးယဝ်ႉ တမ်းဢမ်ႇပႆႇမူတ်းၵွၼ်ႇ ယင်းပႆႇမူတ်းၵွၼ်ႇ မီးတင်းၼမ်တင်းလၢႆ။ ပေႃးၸိူင်ႉၼၼ်ၼႆၸိုင် ၶဝ်ၵူဝ်ဢၼ်ၼႆႉထႅင်ႈမဵဝ်းၼိုင်ႈၼေႃႈ၊ ၵူဝ်ထႅင်ႈမဵဝ်းၼိုင်ႈသမ်ႉ ၶဝ်တေလႆႈသႂ်ႇတႅၼ်းၶိုၼ်း မိူၼ်ၼင်ႇၶဝ်မႃးႁဵတ်းႁၢႆႉ ၶီႇၼဵၵ်းတဵၵ်းတဵင် ၵၢၼ်ႉၸၢၼ်လူလၢႆ ႁႅမ်တၢႆၵူၼ်းၸၢဝ်းၶိူဝ်းၼႂ်းမိူင်းတႆးၼၼ်ႉ ၶဝ်တိုၼ်းတေလႆႈသႂ်ႇတႅၼ်းၶိုၼ်းၶႃႈၼႆ။ ဢမ်ႇမီးသင်လႄႈလႆႈၵူဝ်ၶႃႈ၊ ၶဝ်တွင်ႈသႂ်ႇတႅၼ်းၶိုၼ်းတင်းမူတ်းၶႃႈၼႆၶႃႈၼႃႇ။ ၶၢႆတႃႈၵုင်ႈၼႆႉ ၶၢႆၼေႇပျီႇတေႃႇၼႆႉ ပၢၼ်တႆးၵေႃႈ ယင်းပႆႇပဵင်းပေႃးၵွၼ်ႇၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈ ၸဝ်ႈပီႈတႆးဢွၼ်ႇၶႃႈၼႃႇ။ ၸႂ်ႈၶႃႈပီႈ။ ဢေႃႈၶႃႈ ဢၼ်ၼႆႉၶႃႈၶႂ်ႈပၼ်တၢင်းႁၼ်ထိုင်ဢိတ်းၼိုင်ႈၶႃႈ ဝႃႈၼႆ။ ဢေႃႈၶႃႈ လႆႈၶႃႈ။ ဢေႃႈၶႃႈ ၼႆႉၶႃႈပဵၼ်တႆးမိၼ်းၼႆႉၶႃႈ ယူႇၵေးသီးၶႃႈ။ ဢေႃႈၶႃႈ ပီႈၼွင်ႉၵေးသီးၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ ဢၼ်ပိူၼ်ႈတေႁဵတ်းဝႆႉယူႇတၢင်းလႃႈသဵဝ်ႈပုၼ်ႉၼႆႉ ၵူၼ်းဝၢၼ်ႈၵူၼ်းမိူင်း လူတ်ႉတူၵ်းတၢင်းယၢပ်ႇ ၽၢၼ်ၸႂ်ယဝ်ႉ ပိူၼ်ႈၼမ်ႁဵတ်းႁဵတ်းသင်ၶႃႈ ဝႃႈၼႆ။ ဢေႃႈ တေႁဵတ်းႁဵတ်းသင် ၼွင်ပွႆးၼႆႉၼႆၶႃႈၼေႃႈ။ ဢေႃႈၶႃႈ ႁၼ်ထိုင်ၸွမ်းၶႃႈ ႁဵတ်းပွႆးၸိူင်ႉၼႆၼၼ်ႉၶႃႈ ဝႃႈၼႆ။ ဢေႃႈၶႃႈ ပေႃးၼၼ်ၵေႃႈ ႁဵတ်းလီၶႃႈ။ ထၢင်ႇဝႃႈၼၼ်တႄႉ ႁဝ်းဝႃႈ ပေႃးၵူၼ်းႁဝ်းၽွမ်ႉၵၼ် ပေႃးၵူၼ်းမိူင်းတႆးႁဝ်းၽွမ်ႉၵၼ်ၼႆတႄႉ ႁဝ်းဝႃႈ လိူၵ်ႈတင်ႈၼၼ်ႉတေလီၶႃႈ။ လိူၵ်ႈတင်ႈ။ ဢေႃႈၶႃႈ။ လိူၵ်ႈတင်ႈၸိူင်ႉၶႃႈၼၼ်ႉ ၶဝ်ၶႂ်ႈႁူႉဝႆႉၼႆၶႃႈ လိူၵ်ႈတင်ႈမၼ်းၶႃႈ။ ဢေႃႈ ဢၼ်ၼၼ်ႉႁဝ်းဝႃႈ မိူၼ်ၸိူင်ႉ ပီႈတႆးဢွၼ်ႇ ၵႆႉဝႃႈဢဝ်ၼၼ်ႉၶႃႈလႄႈၼႃႇ မၼ်းဝႃႈ ၶဵၼ်တီႈ တႅမ်ႈတီႈ ၵလၢတ်ႇယႂ်ႇယႂ်ႇႁေၵေႃႈ ဢေႃႈ မိူၼ်တင်းဝႃႈ မိူၼ်ၼင်ႇဝႃႈ ပီႈႁဝ်းၵေႃႉၼိုင်ႈၵေႃႈ ပီႈႁဝ်းတႅမ်ႈၼႂ်းၵလၢတ်ႇယႂ်ႇဝႃႈ ႁဝ်းသၢၼ်ၶတ်းပွႆးပီမၢဝ်ႇတႆးလႃႈသဵဝ်ႈ ၼႆၶႃႈၼေႃႈ၊ ႁဵတ်းၼႆၼႃႇ လူင်းၽဵတ်ႉ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ လီယဝ်ႉ လီယဝ်ႉ ၶဝ်လႆႈၸွႆႈၵၼ်သၢၼ်ၶတ်းၵၼ်ၼႃႇၼေႃႈ။ ၵေႃႈမၼ်း ပွႆးတႄႉၵေႃႈ ပွႆးပီႇမွတ်ႇတႆးဢႃႈ၊ ၵူၺ်းၵႃႈဝႃႈ ပွႆးပီႇမွတ်ႇတႆးၼႆႉ မၼ်းၸဝ်ႈပွႆးပီႇမွတ်ႇတႆး မၼ်းပဵၼ်ပွႆးယႃႁဝ်းၶႃႈ ၶဝ်ဝႃႈ ပွႆးပီႇမွတ်ႇတႆး လႃႈသဵဝ်ႈ ပဵၼ်ပွႆးယႃႁဝ်းပၼ်မၢၼ်ႈၶႃႈၼႆႉ။ ဢေႃႈၶႃႈ ၼၼ်ႉၶႃႈလႄႈ ၼၼ်ႉလႄႈၶႃႈ ႁဝ်းၶႃႈမႃး ၵူၼ်းတင်းၼမ်ၶႃႈၼႆႉ ႁဝ်းယူႇႁူင်းငၢၼ်းၸွမ်းၵၼ်ၵေႃႈ ၶဝ်ၵေႃႈထွမ်ႇၸွမ်းၶႃႈ ၶႃႈလၢတ်ႈၼႄၶဝ်ဝႃႈ ဢူဝ်း ပဵၼ်ၸိူင်ႉၼၼ်ၸိူင်ႉၼႆ ပီႈတႆးဢွၼ်ႇၼႆႉ မၼ်းၶိုၼ်ႈယႂ်ႇၼႃႇဝႃႈ မီးပီႈတႆးဢွၼ်ႇမႃးႁဵတ်းႁူဝ်ၼႃႈ ၵူၼ်းမိူင်းတႆးႁဝ်းၼႆႉတႄႉ မၼ်းမိူၼ်ၼၼ် ၸႂ်ယႂ်ႇသိုၵ်းၵႄႈၶႃႈယဝ်ႉ ၶဝ်ဝႃႈၼႆ ၶဝ်ၶႃႈၼႆ။ ဢေႃႈၶႃႈ။ ဢေႃႈၶႃႈ ႁၼ်ထိုင်ၸွမ်းၶႃႈ ပီႈတႆးဢွၼ်ႇ ယႃႇပေထွႆၶိုၼ်းၶႃႈ။ ဢေႃႈၶႃႈ။ ဢေႃႈၶႃႈ တၢင်းႁၼ်ထိုင်ၶႃႈတႄႉ ပေႃးၶႃႈၵေႃႈ ဢမ်ႇပေႃးမိူဝ်းလၢတ်ႈၸိူင်ႉႁိုဝ်ၼေႃႈၶႃႈၼေႃႈ ၶႃႈ ၶႂ်ႈပၼ်တၢင်းႁၼ်ထိုင်ၸိူင်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ လွင်ႈလၢတ်ႈလွင်ႈပွႆးၼႆႉၼႃႇ ၶႃႈၵေႃႈႁိုဝ်ၸႂ်တႄႉတႄႉၶႃႈၼႃႇ။ မိူၼ်ၼင်ႇၵူၼ်းၶဝ်ႈပၢင်တိုၵ်းဢၼ်ၼိုင်ႈၶႃႈ။ ၵွပ်ႈပိူဝ်ႈသင်လႄႈၼႆၸိုင် ပေႃးလၢတ်ႈလွင်ႈပွႆးၼႆႉ မိူၼ်တင်းဝႃႈၶႃႈၼၼ်ႉ ဢဝ်မိတ်ႈဢဝ်ၽႃႉသေ ၵႂႃႇလမ်းၽၼ်းပီႈၼွင်ႉတႆးၶဝ် ပီႈၼွင်ႉတႆးၶႃႈဝႃႈၼႃႇ။ ၵွပ်ႈပိူဝ်ႈလၢတ်ႈဢဝ်ၵႃႈႁိုဝ်ၵေႃႈ ပီႈၼွင်ႉတႆး ၸိူဝ်းပွင်ႇၸႂ်ၵေႃႈ မီးမႃးတင်းၼမ်တင်းလၢႆၵၼ်ၼေႃႈ။ ၶႅၼ်းတေႃႈသေဢမ်ႇလၢတ်ႈၶႃႈၼေႃႈ။ ၵူၺ်းၵႃႈဝႃႈ လၢတ်ႈဢဝ်ၵူႈဝၼ်းၵူႈဝၼ်း ၵူၼ်းတႆးၶဝ်ၵေႃႈ ယိုဝ်းၵၼ်တၢႆတင်းဝၼ်းတင်းဝၼ်း၊ ၶူဝ်းၶဵဝ်ၵေႃႈလႆႈၵေႃႈ ယိုဝ်းၵၼ်တင်းဝၼ်းတင်းဝၼ်း။ ၶဝ်ၵေႃႈသင်ယုင်ႈပဵင်းယုင်ႈ ယုင်ႈပဵင်းယုင်ႈတိၵ်းတိၵ်း။ ဢၼ်ၼႆႉၼႆႉ မၼ်း ၶႃႈၵေႃႈဢမ်ႇပွင်ႇၸႂ်ၼႃႇ။ ႁဵတ်းလူၺ်ႈဢီႈသင် ႁဵတ်းလူၺ်ႈဢီႈသင်။ ၽိင်ႈငႄႈၵေႃႈၽိင်ႈငႄႈ ၽိင်ႈထုင်းၵေႃႈၽိင်ႈထုင်း။ ၵူၼ်းတၢႆၼႆႉသမ်ႉ ၼၼ်ႉပဵၼ်ၽိင်ႈငႄႈၽိင်ႈထုင်းႁဝ်းႁႃႉ။ ၵူၼ်းတႆးတေႃႇတႆးယိုဝ်းၵၼ် ၶူဝ်းၶဵဝ်ၶူဝ်းလၢႆးယိုဝ်းၵၼ်တၢႆတင်းဝၼ်းတင်းဝၼ်းၼၼ်ႉ လုၵ်ႈလၢၼ်ပေႃႈမႄႈၵူၼ်းမိူင်းတႆးၶဝ်ၼႆႉ ၼႆႉပဵၼ်ၽိင်ႈငႄႈၽိင်ႈထုင်းႁဝ်း လူဝ်ႇလႆႈတၢႆၵၼ်ၸိူင်ႉၼႆၶႃႈႁႃႉ။ ၽိင်ႈငႄႈၽိင်ႈထုင်းႁဝ်း ႁဵတ်းမႃးၵႂႃႇတင်း 60 70 ပီၼႆႉ ႁဝ်းလႆႈၽွၼ်းလီသင်။ ၸိူဝ်ႉၶိူဝ်းႁဝ်း ငိူၼ်ႈၶိူဝ်းႁဝ်း ၼိူဝ်ႉလိူတ်ႈႁဝ်း လုၵ်ႈလၢၼ်ႁဝ်း တၢႆတင်းဝၼ်းတင်းဝၼ်းၼႆႉ ၼႆႉလူး ႁဝ်းဢမ်ႇသုမ်းၼႄႇ၊ ႁဝ်းလႆႈႁဝ်းသုမ်း။ ၸိူဝ်ႉၶိူဝ်းသူၸဝ်ႈၵေႃႈ တၢႆမိူၼ်ၸိူဝ်ႉၶိူဝ်းၶႃႈႁဝ်း၊ ပီႈၼွင်ႉသူၸဝ်ႈၵေႃႈ တၢႆမိူၼ်ၵၼ်တင်းပီႈၼွင်ႉၶႃႈႁဝ်း။ ႁဝ်းဢမ်ႇၸဵပ်းထိုင်မႃးႁူဝ်ၸႂ်ၶႃႈ၊ လွင်ႈၸိူင်ႉၼႆ ဢမ်ႇၸဵပ်းထိုင်မႃးႁူဝ်ၸႂ်ၶႃႈ။ မိူင်းၼိပ်ႉပၢၼ်ႇဝႃႈၼၼ်ႉ မၼ်းဢမ်ႇမီးၵႃႈလႂ်ၶႃႈ ပီႈၼွင်ႉဢိူၺ်း။ ႁဝ်းဢဝ်မိူင်းၼိပ်ႉပၢၼ်ႇ တီႈမိူင်းၵူၼ်းႁဝ်းၼႆႉၵွၼ်ႇၶႃႈလႄႈၼႃႈ။ ၶႃႈယွၼ်းၽၢၵ်ႇထိုင်ၸဝ်ႈႁဝ်းဢိတ်းၼိုင်ႈၶႃႈၼႃႈ၊ ၸိူဝ်ႉၶိူဝ်းၼိူဝ်ႉလိူတ်ႈ ၸိူဝ်ႉႁိူဝ်ႇငိူၼ်ႈၶႆးသိူဝ် ၵဝ်ၶႃႈၵူႈၸဝ်ႈၵူႈၵူၼ်း။ လွင်ႈပွႆးၼႆႉၼႃႈ ယွၼ်းသူးထိုင်မိူင်းၼိပ်ႉပၢၼ်ႇမၼ်းၼၼ်ႉၼႃႈ၊ ႁဝ်းတူၺ်းမိူင်းထႆးပဵၼ်တူဝ်ယၢင်ႇမၼ်းၶႃႈလႄႈ ပီႈၼွင်ႉၸိူဝ်ႉၶိူဝ်းတႆးၵဝ်ၶႃႈ။ ႁဝ်းတူၺ်းမိူင်းထႆးပဵၼ်တူဝ်တႅၵ်ႈမၼ်းၶႃႈလႄႈ။ ပေႃးမိူင်းၵွၼ်းၶေႃၵေႃႈ မိူင်းၼိပ်ႉပၢၼ်ႇၵေႃႈ မၼ်းမီးၼႂ်းမိူင်းၵူၼ်းၼႆႉ တီႈမၼ်းယိပ်းလႆႈၵမ်လႆႈၶႃႈဢေႃႈ ပီႈၼွင်ႉၵူၼ်းၶိူဝ်းတႆးၶႃႈႁဝ်း။ မိူင်းၼိပ်ႉပၢၼ်ႇ ႁဝ်းႁဵတ်းလူႇႁဵတ်းတၢၼ်းၼၼ်ႉ မီးၽႂ်ၵႂႃႇႁၼ်မႃးၽွင်ႈ။ ႁဝ်းႁဵတ်းမႃးၵေႃႈ တင်း 50 60 ပီမႃး ႁဝ်းလႆႈဢီႈသင်။ ၸွင်ႇႁဝ်းမၢၵ်ႈမီးလီပဵၼ်ႁိုဝ်။ ဢၼ်တီႈဝႃႈ ႁဝ်းလူႇၵႃႈၼႆႉ ႁဝ်းလႆႈၵႃႈၼၼ်ႉ၊ ႁဝ်းလူႇၵႃႈၼၼ်ႉ ႁဝ်းမီးၵႃႈၼၼ်ႉ၊ ႁဝ်းပဵၼ်သထေးလူင် မႁႃသထေးလူင်ဢိူဝ်ႈ။ မီးလဝ်ႈလႃႇ တႆးႁဝ်းပဵၼ်မႁႃသထေးလူင် မီးၵႃႈလဝ်ႈ။ ႁဵတ်းမႃး 50 60 ပီမႃးၼႆႉ မီးတီႈလဝ်ႈၶႃႈ၊ တႆးပဵၼ်မႁႃသထေးလူင် မီးၵႃႈလဝ်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ ပီႈၸၢႆးဢွၼ်ႇၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ လၢတ်ႈမႃးၶႃႈ။ ႁႄႇလူဝ်ႇၶႃႈ။ ႁႄႇလူဝ်ႇၶႃႈ ပီႈၸၢႆးဢွၼ်ႇၶႃႈ။ မႅၼ်ႈယဝ်ႉၶႃႈပီႈ မႅၼ်ႈယဝ်ႉၶႃႈ။ ဢေႃႈ လၢတ်ႈမႃးၶႃႈ လၢတ်ႈမႃးၶႃႈ ပၵ်းထွမ်ႇၶႃႈ။ ဢေႃႈ ပီႈၸၢႆးဢွၼ်ႇၶႃႈ ၶႃႈၶႂ်ႈယွၼ်းတၢင်းႁၼ်ထိုင်ၶႃႈၼေႃႈ။ ဢေႃႈၶႃႈ။ ဢၼ်တီႈၶဝ်တေၸတ်းပွႆးပီမႂ်ႇလႃႈသဵဝ်ႈၼႆႉၶႃႈၼေႃႈ။ ဢေႃႈၶႃႈ။ ဢၼ်တီႈၶႃႈၵေႃႈယွၼ်းတၢၼ်ႇၶတ်းၶႃႈၼေႃႈ။ ဢေႃႈၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၵေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉသိုၵ်းသၵ်းၼႃႇၶႃႈၼေႃႈ။ ၵေႃႈ မိူဝ်ႈႁဝ်းႁဵတ်းပွႆးပီမႂ်ႇၼၼ်ႉ ၵေႃႈ ပိူၼ်ႈဢဝ်မၢၵ်ႇမႃးပွႆႇၶႃႈၼေႃႈ။ ဢေႃႈၶႃႈ။ ၵေႃႈပဵၼ်ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ။ ႁဝ်းၵေႃႈ မိုဝ်းထီႉသၢမ်ၶႃႈၼႃႇ၊ မိုဝ်းထီႉသၢမ် ဢၼ်ဝႃႈ ႁဝ်းၵေႃႈ ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ။ ဢေႃႈ မီးထႅင်ႈလွင်ႈၼိုင်ႈၶႃႈ၊ ယွၼ်းမိူၼ်ၸိူင်ႉဝႃႈ ၸဝ်ႈပၢင်ႇၾႃႉၶဝ်ၼႆႉ ႁဝ်းပဵၼ်တႆးၼင်ႇၵၼ် ႁဝ်းပဵၼ်ၸိူဝ်ႉၶိူဝ်းလဵဝ်ၵၼ်။ ဢေႃႈ။ ယႃႇပေႁႂ်ႈမႃးတိုၵ်းတႆးတေႃႇတႆးမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ။ ပေႃးဝၼ်းၼိုင်ႈမႃးၼႆ တၢင်းၸဝ်ႈယွတ်ႈသိုၵ်းႁဝ်းၶဝ်ၼႆႉ ပေႃးဝႃႈဢမ်ႇပၼ်ၽၢတ်ႇဢွၵ်ႇၼႆ ပေႃးမၼ်းဢမ်ႇပၼ်ၽၢတ်ႇဢွၵ်ႇ မၼ်းတေပဵၼ်ပၢင်တိုၵ်းယႂ်ႇၼူင်။ ဢေႃႈ။ ပေႃးႁဝ်းတိုၵ်းၵၼ်တိၵ်းတိၵ်း မၢၵ်ႇၵွင်ႈႁဝ်းၵေႃႈတေမူတ်းၵႂႃႇ ဢမ်ႇၸႂ်ႈၶႃႈႁိုဝ်။ ဢေႃႈၶႃႈ။ မၢၵ်ႇၵွင်ႈၸိုၼ်းယၢမ်းၼၼ်ႉ ႁဝ်းမီးၵေႃႉ 600 ႁူၺ်ႇၵူၺ်းၼႃႇ။ ဢေႃႈ။ မၼ်းဢယေးယႂ်ႇၼႃႇၶႃႈ၊ ပေႃးပဵၼ်ပၢင်တိုၵ်းမႃးၼႆ ႁဝ်းလူဝ်ႇၸႂ်ႉၼိုင်ႈၵေႃႉၼိုင်ႈႁူၺ်ႇၵူၺ်းၶႃႈၼႃႇ။ ဢေႃႈၶႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းယွၼ်းပၼ်ႁႅင်းၸႂ် ပီႈၼွင်ႉတႆးႁဝ်းၵူႈၵေႃႉၼေႃႈ၊ ႁဝ်းလူဝ်ႇၶွၼ်ႁႅင်းၸႂ်ဝႆႉ။ လူဝ်ႇဢွၼ်ႁႅင်းၸႂ်ဝႆႉၼႃႇ။ ဢေႃႈ လူဝ်ႇဢွၼ်ၵၼ်ႁဵတ်းသိုၵ်း ႁဵတ်းသိုၵ်း မၼ်းမီးၶၢဝ်းတၢင်းပီလဵဝ်ဝႆႉၼႃႇ။ ဢေႃႈၶႃႈ။ ႁဝ်းလူဝ်ႇဢွၼ်ၵၼ်ႁဵတ်းသိုၵ်းၶႃႈၼေႃႈ။ ဢေႃႈၶႃႈ။ ယွၼ်းပၼ်ႁႅင်းၸႂ်ပီႈၸၢႆးဢွၼ်ႇၶႃႈၼေႃႈ။ ဢေႃႈ ယွၼ်းၽၢၵ်ႇၸဝ်ႈပၢင်ႇၾႃႉၸွမ်းမႃး ပေႃးဝႃႈတေႃႈလဵဝ်ၼႆႉ ၸဝ်ႈသႅၼ်ၾႃႉၼၼ်ႉ မၼ်းၽိတ်းယူႇယဝ်ႉၶႃႈၼေႃႈ။ ဢေႃႈ ပေႃးၶႂ်ႈႁႂ်ႈမၼ်းလီၼႆ ႁႂ်ႈၸဝ်ႈသႅၼ်ၾႃႉၼၼ်ႉ မႃးတေႃႇထၢၵ်ႈလႄႈ တီႈၸဝ်ႈဝုၼ်တႅတ်ႈ မႃးၵၼ်ႇတေႃးပေႃႈမႄႈၵူၼ်းမိူင်း။ ဢေႃႈ ပေႃးၵၼ်ႇတေႃးပေႃႈမႄႈၵူၼ်းမိူင်းယဝ်ႉ ဢၼ်တီႈလွင်ႈမၼ်းပဵၼ်မႃးပၢင်တိုၵ်းၼႆႉ မၼ်းလီမႃးၼႆႉ မၼ်းပဵၼ်တီႈၸဝ်ႈသႅၼ်ၾႃႉၶႃႈၼေႃႈ။ ဢေႃႈၶႃႈ။ ႁဝ်းလူဝ်ႇဢဝ်ၵႃႈၼၼ်ႉမႃးၵႄႈ ပေႃးၵႄႈလႆႈၸိူင်ႉၼႆၼႆၸိုင် ပေႃႈမႄႈၵူၼ်းမိူင်းၵေႃႈ တေဝၢင်းၶၢင်းပၼ်မူတ်းဢႃႈ။ မၼ်းတေပဵၼ်လွင်ႈလီၵႂႃႇတၢင်းၼႃႈၶႃႈၼေႃႈ။ ၸဝ်ႈသႅၼ်ၾႃႉၼႆႉ မၼ်းယူႇတႂ်ႈၵုမ်းၵမ်ၶွင်ၽႂ်ၶႃႈ။ ၸဝ်ႈသႅၼ်ၾႃႉၶႃႈ။ ဢေႃႈ ယူႇ ဢၢႆႈ ဢီႈသင်ၶႃႈၵေႃႈ ယူႇတႂ်ႈၵုမ်းၵမ်ၸဝ်ႈပၢင်ႇၾႃႉၶႃႈ။ ဢၼ်ၼႆႉၼႆႉ ပေႃးယူႇတႂ်ႈၵုမ်းၵမ်ၶွင်ၸဝ်ႈပၢင်ႇၾႃႉၼႆႉ ႁဝ်းလၢတ်ႈတီႈၸဝ်ႈပၢင်ႇၾႃႉၼႆႉ ဢမ်ႇလီဢေႃႈၶႃႈ။ ပေႃးလၢတ်ႈတီႈၸဝ်ႈပၢင်ႇၾႃႉၼႆႉ မၼ်းဢမ်ႇလႆႈၶႃႈၼေႃႈ၊ ပေႃးဝႃႈမၼ်းဢမ်ႇလႆႈယိၼ်းၶႃႈၼေႃႈ၊ ပေႃးဝႃႈၶဝ်ဢမ်ႇမီးဝႃႈထူဝ်းၶဝ်ၶႃႈၼေႃႈ။ ၶဝ်ဢမ်ႇမီးဝႃႈထူဝ်းၶဝ်ၶႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်း ပီႈၸၢႆးဢွၼ်ႇၼႆႉ မၼ်းႁၼ်ၵၼ်တင်းၵူႈမိူင်း မိူင်းၼႃႇ မိူင်းၼွၵ်ႈ မိူင်းၼႂ်း ၵူႈတီႈၵူႈလႅၼ် ၼႂ်းမိူင်းတႆးၼႆႉ။ ဢေႃႈ ပေႃးဝႃႈ ၶႃႈ ၶဝ်ၶိုတ်းၸၢပ်ႈၶိုတ်းပၢၼ်ၼႆ ၶဝ်တေ ၼႂ်းၾဵတ်ႉၶဝ်ၵေႃႈတေႁူႉ ၶဝ်တေႁၼ်ၵမ်းလဵဝ်ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ပေႃးၼၼ်ၵေႃႈ ယွၼ်းၽၢၵ်ႇၸိူင်ႉၼႆၵူၺ်းၶႃႈၼႃႈ။ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ ယဝ်ႉၵေႃႈ ယွၼ်းၽၢၵ်ႇလွင်ႈၸဝ်ႈသႅၼ်ၾႃႉၶဝ်ၼၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ၶႃႈ ယဝ်ႉၵေႃႈ ယွၼ်း ၵူၼ်းမိူင်းၶႃႈၼေႃႈ။ ယွၼ်းထၢမ်ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ တီႈ ဢမ်ႇႁူႉဝႃႈ ႁွင်ႉၼွင်ႉ ႁွင်ႉပီႈၼေႃႈ၊ ထၢႆႇႁွင်ႉၼွင်ႉၼႆႉ ထွမ်ႇသဵင်တႄႉ တေလဵၵ်ႉၵႂႃႇၶႃႈၼေႃႈ။ ဢေႃႈၶႃႈ ဢႃႇသၢၵ်ႈ 38 ၶႃႈ။ ဢေႃႈ ယဝ်ႉလႄႈၶႃႈ ထႅင်ႈ ၶႃႈ ၵေႃႈ ယၢမ်ႈႁဵတ်းသိုၵ်း ၸဝ်ႈယၢမ်ႈသိုၵ်းမႃးမိူၼ်ၵၼ်၊ ယၢမ်ႈသိုၵ်းတီႈလွႆဢၢင်ႇၶၢင် တီႈၼႆႈၵေႃႈ ယၢမ်ႈသိုၵ်းမႃး၊ တႄႇဝႃႈ ဢေႃႈ ၶႃႈ ၶႃႈ ၵေႃႈ ဢွၵ်ႇမႃးႁဵတ်းၵၢၼ်ၶႃႈၼႃႇ။ ဢေႃႈ ၶႃႈ ယူႇ ဢေႃႈၶႃႈ ၸုမ်း 727 ၸဝ်ႈတိုၼ်းၶိူဝ်းၶႃႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ ၸဝ်ႈတိုၼ်းၶိူဝ်းၶႃႈ။ ပေႃးဝႃႈ ဢေႃႈၶႃႈ ႁဝ်းၶႂၢမ်းမႃးမိူဝ်ႈလဵဝ် ဢေႃႈၶႃႈ ဢေႃႈၶႃႈ။ ႁဝ်းၶႂၢမ်းမႃး ပေႃးဝႃႈ ႁဝ်းဢွၵ်ႇမႃး ႁဝ်းၵေႃႈ မီးလုၵ်ႈမီးၸၢႆး မီးလုၵ်ႈသၢဝ် မီးလုၵ်ႈၸၢႆး ႁဝ်းၽၢၵ်ႇဝႆႉၵႃႈႁဝ်း ဢမ်ႇၵူဝ်ဢႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးတိုၵ်း ႁဝ်းၶႂၢမ်းၵမ်းလဵဝ်။ ဢေႃႈၶႃႈ ပေႃးၼၼ် ၶႃႈယွၼ်းထၢမ်ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ တီႈယူႇၼၼ်ႉ ၸွင်ႇမီးပီႈၼွင်ႉၵူၼ်းတႆးၶႃႈ ယူႇဝႆႉၼမ်ၶႃႈ။ ဢေႃႈ ၼမ်ၼႃႇၶႃႈ။ ၸွင်ႇတိုၵ်းသူၼ်းလႆႈၶႃႈ။ ၵူၼ်းတႆးၵေႃႈ ၼမ်ၼႃႇၶႃႈၼႃႇ၊ ပဵၼ်ၵူၼ်းတႆးလၢႆလၢႆ ဢၼ်တီႈပဵၼ် MDA ၶဝ်ႈလၢႆလၢႆ။ ဢူဝ်းႁူဝ်း။ 37 38 လၢႆလၢႆ။ ပဵၼ်တီႈလႄႈ ပၼ်ၼၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ပဵၼ်ၵူႈဝၼ်းၶႃႈၼႃႇ သွင်ၵူႈဝၼ်းၶႃႈၼႃႇ။ ဢေႃႈၶႃႈ ၸွႆႈၸွႆႈၵၼ်ၶႃႈၼေႃႈ။ ထူဝ်းမႃးလၢႆပွၵ်ႈၵေႃႈ မၼ်းလႆႈၶႃႈၼႃႇ တၼ်းပိူၼ်ႈၶႃႈၼႃႇ မၼ်းလႆႈတၼ်းဢဝ်ဢႃႈ။ ဢေႃႈၶႃႈ ၶႃႈ ယိၼ်းၸူမ်းၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢူဝ်ႈ ၵေႃႈမႅၼ်ႈတီႈၼႆႉလီၶႃႈၼေႃႈ။ ၶဝ်တေတွပ်ႇ ၶွမ်ႇမႅၼ်ႉၼႆႉၶႃႈၼေႃႈ။ ဝႃႈၵူၼ်းမိူင်းယူႇတိၵ်းတိၵ်း ဢမ်ႇလႃႇၵူၼ်းၽိတ်း ဢမ်ႇလႃႇၵူၼ်းၽိတ်းၵၼ်ၼႃႇၼေႃႈ။ ဢေႃႈၶႃႈ မၼ်းၸႂ်ႈဢီႈသင်ၶႃႈၼေႃႈ ပီႈၼွင်ႉ သႅင်ဢၼူၼ်းၶႃႈၼေႃႈ ဢၼူၼ်းၼႆႉၶႃႈၼေႃႈ။ ၶဝ်ၶႂ်ႈပၼ်တၢင်းထိုင်ဝႃႈ ႁဵတ်းသင်လႄႈ လႃႇၵူၼ်းမိူင်းၼႆႉ ၶႃႈဢမ်ႇလႆႈလႃႇၵူၼ်းမိူင်း။ ႁဝ်းၶႃႈၵူၼ်းမိူင်းၵေႃႈ လူဝ်ႇလႆႈၸွႆႈၼႃႇ။ ပေႃးၵူၼ်းမိူင်းဢမ်ႇၸွႆႈ သိုၵ်းတႆးႁဝ်းၵေႃႈ ယိုဝ်းၵၼ်တင်းဝၼ်းတင်းဝၼ်းၵေႃႈ ၵူၼ်းမိူင်းသမ်ႉ ၵႂႃႇႁဵတ်းပွႆးတိၵ်းတိၵ်းၼႆၸိုင် ၵူၼ်းတီႈၶဝ်ႈပၢင်တိုၵ်းၼၼ်ႉၵေႃႈ ၶဝ်တေၸဝ်ႈလဵၵ်ႉၶႃႈၼႃႇၼေႃႈ။ ၵူၼ်းတီႈႁဵတ်းတွၼ်ႈတႃႇၸိူဝ်ႉၸၢတ်ႈတႆးတႄႉတႄႉ မိူဝ်ႈၼႆႉၼႆႉ ၵမ်ႈၽွင်ႈ သွၵ်းတိၼ်ၵေႃႈ ဢမ်ႇလႆႈထွတ်ႇသေပွၵ်ႈၶႃႈၼႃႇ။ သွၵ်းတိၼ်သမ်ႉ ပေႃးၶႂ်ႈၼဝ်ႈဢႃႈၼႃႇ။ ၽၵ်းတႃႇၵိၼ်တႃႇယမ်ႉၵေႃႈ ဢမ်ႇမီးဢႃႈ မိူဝ်ႈလဵဝ်ၼႆႉ။ ၶဝ်ႈတႄႉၵေႃႈ မီးယူႇၵူၺ်း ၽၵ်းတႃႇၵိၼ်ၵပ်းၶဝ်ႈၼႆႉ ဢမ်ႇမီးၶႃႈၼႃႇ။ ဢၼ်ၼႆႉၼႆႉၶႃႈ ပေႃးဝႃႈႁဝ်းၶႃႈႁဵတ်းပွႆးတီႈၼႆႈ ပိူဝ်ႈတႃႇႁဝ်းဢဝ်ငိုၼ်းႁဵတ်းပွႆးၼၼ်ႉ ယၢမ်းၽွင်းမိူဝ်ႈလဵဝ် ႁဝ်းၽွမ်ႉတွၼ်ႈတႃႇတေၽၢတ်ႇဢွၵ်ႇပဵၼ်မိူင်းၵွၼ်းၶေႃယဝ်ႉ။ ႁဝ်းယဵၼ်းၸဝ်ႈလွင်ႈပွႆးဢိတ်းၼိုင်ႈလႄႈ ႁဝ်းဢဝ်ငိုၼ်းတေႁဵတ်းပွႆးၼၼ်ႉ မႃးသိုဝ်ႉၶွင်ၵိၼ်ၶွင်ယမ်ႉပၼ်ၵေႃႉသိုၵ်းၵေႃႉဢၼ်ႁဝ်းၶႃႈလႄႈ သိုဝ်ႉပၼ်သွၵ်းတိၼ်ၼႄႇ သိုဝ်ႉပၼ်ၽၵ်းၼႄႇ သိုဝ်ႉပၼ်သွၵ်းတိၼ်ႁိုဝ် သိုဝ်ႉပၼ်ၽၵ်း တင်းၽၵ်းယိူဝ်ႈၼင်ၶဵဝ်ၼႄႇ မၢၵ်ႇၽိတ်ႉၼႄႇ ထူဝ်ႇၼဝ်ႈၼႄႇ ၽႃႈယၢင်ႁိုဝ် ၸိူဝ်းၼႆႉ ၵေႃႉသိုၵ်းၵေႃႉဢၼ်ႁဝ်းၵေႃႈ တေမီးႁႅင်းၸႂ်ၶိုၼ်ႈမႃးၼႃႇ။ ပေႃးၸိူင်ႉၼၼ်ၼႃႇ ပေႃးႁဵတ်းပွႆးဢႃႈ မိူၼ်ၼင်ႇ ၶဝ်ထၢမ်တူၺ်းၸမ်ႉ မိူၼ်ၼင်ႇဝႃႈ ပေႃးဝႃႈၸဝ်ႈသႅင်ဢရုၼ်းၼႃႇ ၵႂႃႇယိုဝ်းပၢင်တိုၵ်းၼႂ်းမိူင်းတႆးမူတ်းယူႇၼႆႉ သဵင်ၵွင်ႈၽဵင်မၢၵ်ႇလင်ၵလိုင်းၵလိုင်းဢႃႈ ပေႃးလႆႈႁႃမုပ်ႇႁႃၵၢၼ်း ၸွမ်းငဝ်ႈမႆႉငဝ်ႈတွၵ်ႇ ၸွမ်းၵုၼ်ၸွမ်းၵၢၼ်ၸိူဝ်းၼႆႉ ပေႃးလႆႈၵၢၼ်းဢဝ်ၼၼ်ႉ ဢၼ်ပီႈၼွင်ႉတႆးတၢင်းတၢင်းၼိုင်ႈသမ်ႉ ဢၼ်ၶႃႈသမ်ႉယူႇၵႃႈၼႆႉ ႁဵတ်းပွႆးဝႃႈ ဝႃႈၼႆ ၶႃႈထၢမ်တူၺ်း မႃးႁူဝ်ၸႂ်ၶွင်သႅင်ဢရုၼ်း ႁူဝ်ၸွင်ႇပျေႃႇဝႃႈ ၸွင်ႇပျေႃႇၶႃႈ ၸွင်ႇၸဝ်ႈလဵၵ်ႉၶႃႈ ၸွင်ႇၸဝ်ႈလဵၵ်ႉ ဢၼ်ၼႆႉၶႃႈၼေႃႈ ဢမ်ႇၸႂ်ႈႁဝ်းထဵင်ၵၼ်ၼေႃႈ ႁဝ်းဢမ်ႇၸႂ်ႈထၢမ်တွပ်ႇၵၼ်ၼႆၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ပီႈတႆးဢွၼ်ႇႁႃႉ။ ထုၵ်ႇမႅၼ်ႈယဝ်ႉၶႃႈ။ ဢေႃႈ ၶႃႈ လၢႆဝၼ်းၼႃႇၶႃႈ ဢမ်ႇႁၼ် ပႂ်ႉတူၺ်းၵူႈဝၼ်းၼႆႉၼႆၶႃႈ။ မိူဝ်ႈဝႃးႁႂ်ႈမိူဝ်ႈၼႆႉ ဢမ်ႇႁၼ်ဢွၵ်ႇၼႆၶႃႈ။ ဢေႃႈ မိူဝ်ႈဝႃးတင်းမိူဝ်ႈၼႆႉ ၶႃႈတင်းပီႈသႅၼ်ပႆမိူင်းၶႃႈ မီးလွင်ႈဢုပ်ႇၵုမ်ၵၼ် မိူဝ်ႈဝႃးတင်းမိူဝ်ႈၼႆႉ ဢမ်ႇလႆႈဢွၵ်ႇၵၢင်ဝၼ်းၶႃႈၼေႃႈ။ ဢေႃႈ ပႂ်ႉတူၺ်းလၢႆဝၼ်းၼႃႇၼေႃႈ ပေႃးမႃးၵၢင်ၶမ်ႈ မၢင်ပွၵ်ႈလၢၼ်ႉမႃးႁွတ်ႈၼႃႇၼေႃႈ။ ဢေႃႈ ဢေႃႈၶႃႈ ၸိုဝ်ႈႁဝ်းဝႃႈၼႆပႄႇ။ ၸိုဝ်ႈၸၢႆးယုၼ်ႉၼႆႉၶႃႈ။ ဢေႃႈ ဢေႃႈၶႃႈပႄႇ မီးတၢင်းႁၼ်ထိုင်သင်ၶႃႈ မႃးလႆႈၶႃႈ။ ၶႂ်ႈၽၢၵ်ႇထိုင်ဢၼ်တီႈၵူၼ်းဢွၵ်ႇမႃးလၢတ်ႈ ဢၼ်တီႈၶဝ်ဢမ်ႇၶႂ်ႈႁၼ်ၸွမ်းၼၼ်ႉၼႃႇ။ ဢေႃႈၶႃႈ။ ၶဝ်ဝႃႈ ပဵင်းမၼ်းတမ်းမိူဝ်းၵိၼ် ပေႃႈမႄႈၶဝ် ၸိူဝ်ႉၶိူဝ်းၶဝ်ႁႃႉတေႃႈၼႆ ၶႃႈၶႂ်ႈဝႃႈၸိူင်ႉၼၼ်ၼႆၵေႃႈ ဢမ်ႇႁၼ်ၸွမ်း ဢမ်ႇၸႂ်ႈမူႇလၢႆးၼႆႁႃႉ ၸႂ်ႈႁႅင်းလၢႆး ဢမ်ႇႁူႉဝႃႈ။ ဢေႃႈ ပေႃးသွၼ်ၶႃႈဝႃႈလႆႈၼေႃႈ ဢွၵ်ႇမႃးၶိတ်းၸိူင်ႉၼၼ် မၼ်းဝႃႈမီးၵူႈၸိူဝ်ႉၵူႈမဵဝ်းဢႃႈ တႆးႁဝ်းၼႂ်းမိူင်းတႆးႁဝ်းလူး ၵႃႈၶႂ်ႈမီးလႂ်ၸိူဝ်ႉလႂ်မဵဝ်းယဝ်ႉလႄႈ မၼ်းၵေႃႈပဵၼ်ၶိူဝ်းတႆးၵၼ်လူးၼေႃႈ။ ၸႂ်ႈၶႃႈ ၸႂ်ႈၶႃႈ။ ၶဝ်ၶႂ်ႈဝႃႈပဵင်းၼႃႈတီႈၵၼ် မိူဝ်ႈလႂ်ၶႂ်ႈယဝ်ႉလႄႈ ပေႃးဝႃႈ ၸဝ်ႈယွတ်ႈသိုၵ်းၶဝ်ၽွမ်ႉၼႆၵေႃႈ မိူဝ်ႈၼၼ်ႉၵေႃႈလႄႈ ဢၼ်ၼၼ်ႉ ဢမ်ႇတွင်ႈၵႂႃႇလၢတ်ႈၼႄ ပေႃႈမႄႈၵူၼ်းမိူင်းၼေႃႈ မၼ်းဢွၵ်ႇၶလိပ်ႉမၼ်း ၶႃႈလိုၵ်ႉႁၼ်မၼ်းၼၼ်ႉၵေႃႈလႄႈ။ ဢေႃႈၶႃႈ။ ဢၼ်ၸိူင်ႉၼၼ်ၼႆႉ ၶဝ်ဝႃႈၸႂ်မူႇလၢႆးႁႃႉ ၶဝ်ဝႃႈၸႂ်ၵမ်လၢႆးၶဝ်ၼႆႉ ၶႃႈၶွမ်းမႅၼ်ႉၵႂႃႇ ၸိူင်ႉၼၼ်ၼႆႉ။ ဢေႃႈၶႃႈ။ ဢေႃႈ မီးပိူဝ်းထူဝ်းမၼ်းလူး။ ဢေႃႈ ပဵၼ် ၵေႃႈမီးထူဝ်း။ ဢၼ်ၼၼ်ႉၼႆႉ ႁဝ်းဝႆႉဝႃႈ ၶဝ်ပႆႇပွင်ႇၸႂ်ၼေႃႈ ၶဝ်ဝူၼ်ႉဝႃႈ ၶဝ်တိုၼ်းၼႆႉပွင်ႇၸႂ်မႃးလႄႈၶႃႈၼေႃႈ လွင်ႈၸိူင်ႉၼၼ်ၶႃႈၼႃႇ။ ယၢင်ႇမၼ်းပိူၼ်ႈဝူၼ်ႉထိုင် မၼ်းၸႂ်ႈလုၵ်ႈပေႃႈမႄႈၵူၼ်းတႆးႁႃႉ ၶႃႈၶႂ်ႈဝႃႈၸိူင်ႉၼၼ်ဢေႃႈၵေႃႈလႄႈ ပိူၼ်ႈႁဵတ်းမၢင်ႁဝ်းၼႆႉ ႁဝ်းၽၢၼ်ၵူႈၸိူဝ်ႉၵူႈမဵဝ်းၼႆႉ ဢေႃႈ ပေႃးႁဝ်းၽၢၼ်ဝၢၼ်ႈၽၢၼ်မိူင်း ၽၢၼ်ငိုၼ်းၽၢၼ်တွင်း ၵူႈၸိူဝ်ႉၵူႈမဵဝ်း လွင်ႈမႃးယူႇၼႂ်းမိူင်းပိူၼ်ႈ ယူႇလူပ်ႉလူပ်ႉသွၼ်ႉသွၼ်ႉၼႆၼႃႇ။ ဢေႃႈၶႃႈ။ မႃးပဵၼ်ၶီႈၶႃႈပိူၼ်ႈ မၢင်ၵေႃႉၵေႃႈ တီႈတႄႉတႄႉ မၼ်းၵေႃႈမီးႁိူၼ်းႁႂ်ႈလီၼၼ်ႉၵူၺ်း ပိူၼ်ႈၵေႃႈႁွင်ႉတၢင်ႇလၢဝ်ႈ ဝၼ်းၶမ်ႈၼၼ်ႉလႄႈ။ ၸႂ်ႈၶႃႈ။ ၶဝ်ယူႇမိူင်းထႆးဢႃႈ ဢေႃႈ ယူႇမိူင်းလႂ်သေတႃႉယဝ်ႉ။ ႁဝ်းမီးဝၢၼ်ႈမီးမိူင်းလူး ပေႃးႁဝ်းၽွမ်ႉၵၼ်ၼႆ ဢဝ် ၽႂ်တေမႃးဢဝ်ပၼ်ႁဝ်း။ ဢေႃႈ ၸဝ်ႈ ပေႃးပၢၼ်ပိူၼ်ႈဢဝ်ပၼ်ၵေႃႈ မိူၼ်ၼင်ႇမၢၼ်ႈၼၼ်ႉၼႃႇ မၢၼ်ႈဢဝ်ၵွၼ်းၶေႃတီႈဢင်းၵိတ်ႉၵေႃႈ မၢၼ်ႈၵေႃႈဢဝ်မိူဝ်းတႃႇၶဝ်ယဝ်ႉၼႃႇ။ တေႃႇဝၼ်းမိူဝ်ႈၼႆႉ ႁဝ်းတေလႆႈၶိုၼ်းမိူင်းတႆးႁဝ်း။ ၼၼ်ႉဢေႃႈ ႁဝ်းႁဵတ်းၼႃး ႁဝ်းတေၸၢင်ႈပိူၼ်ႈမႃးၼႆ။ ဢူဝ်ႈ ၸၢင်ႈပိူၼ်ႈမႃးၵေႃႈ လူဝ်ႇၽႄၵၼ်တိၵ်းတိၵ်း ႁဝ်းတေလိူဝ်သင်လႄႈ။ ၸႂ်ႈဢေႃႈ ၸႂ်ႈ။ တႃႇတေယွင်ႈၶဝ်ႈႁဝ်းဢေႃႈ တႃႇတေၶဝ်ႈ မိူဝ်ႈၼႆႉယွင်ႈၶဝ်ႈႁဝ်းမီးဢေႃႈယဝ်ႉ။ ထုၵ်ႇ။ မၼ်းမိူၼ်ၼၼ်ၵူၺ်း။ ဢေႃႈၶႃႈ။ ႁဝ်းလူဝ်ႇၵႂႃႇဢႃးၵူဝ်းၶဝ်လူး ႁဝ်းတႆးၼႆႉမီးၼမ်ၶႃႈၼေႃႈ။ ၸႂ်ႈဢေႃႈ ၸႂ်ႈဢေႃႈ။ ပေႃးႁဝ်းပွင်ၵၼ်ႁူမ်ႈမိုဝ်းၵၼ်ၼႆ ယင်းဝႃႈႁဝ်းဢမ်ႇလႆႈလႃႈ မိူင်းႁဝ်းဢႃႈ။ မႅၼ်ႈဢေႃႈဝႃႈ။ တီႈႁိုဝ်ၵေႃႈ တွင်ႈၽၢတ်ႇဢွၵ်ႇၼၼ်ႉၼႃႇ။ မႅၼ်ႈၶႃႈဢေႃႈ။ ပဵၼ်ၸိူင်ႉႁိုဝ်ပဵၼ်ၼၼ်ႉၼႃႇ ၵူၼ်းတႆးလူင် ယႃႇပေလိုမ်းၸိူဝ်ႉၸၢတ်ႈတႆးႁဝ်းၵႃႈ။ မႅၼ်ႈၶႃႈဢေႃႈ။ ပေႃးၵိူတ်ႇၼႂ်းမိူင်းတႆးၼႆႉ ဢမ်ႇၸႂ်ႈဝႃႈၸိူဝ်ႉၶိူဝ်းလႂ်ၶႃႈယဝ်ႉ၊ ဢမ်ႇၸႂ်ႈတႆးၵႅတ်ႇၶႃႈယဝ်ႉ၊ မၼ်းၵေႃႈၵိူတ်ႇၼႂ်းမိူင်းႁဝ်းမႃးလူး။ ဢေႃႈၶႃႈ။ တွင်ႈၽွမ်ႉၵၼ်ဢဝ်ၶိုၼ်း။ ပဵၼ်ႁိုဝ်ၵေႃႈယဝ်ႉၼေႃႈ၊ ပႅၵ်ႉသမ်ႉ ပဵၼ်ႁိုဝ်ၵေႃႈယဝ်ႉၶႃႈ။ ပႅၵ်ႉသမ်ႉဝႃႈ လႆႈမိူင်းတႆးမႃး ဢိုပ်းၶဝ်ႈ 7 ဝၼ်းၵေႃႈယဝ်ႉမၼ်းလႃႈ၊ ႁႂ်ႈလႆႈမိူင်းတႆးၶိုၼ်းၵေႃႈပေႃးၼေႃႈ။ ယႃႇဝႃႈဢိုပ်းၶဝ်ႈလႃႈ တၢႆဝၼ်းတႃႇမိူင်းတႆးႁဝ်းၼႃႇ၊ ႁဝ်းပဵၼ်ၽွမ်ႉႁဝ်းလႆႈ။ ထုၵ်ႇ ပေႃးဝႃႈ ယိုဝ်းတႆး ဢေႃႈ ယိုဝ်းဢၼ်ယိုဝ်းမၼ်း တႄႉတႄႉၼၼ်ႉလႄႈ။ ဢေႃႈၶႃႈ။ ပေႃးဝႃႈ တႆးတေႃႇတႆးယိုဝ်းၵၼ်ၼၼ်ႉလႄႈ ၶႃႈဢမ်ႇၶႂ်ႈႁၼ်ၸွမ်းၵႂႃႇ လွင်ႈၸိူင်ႉၼၼ်ၼႆႉၼႃႇ။ မႅၼ်ႈဢေႃႈ မႅၼ်ႈဢေႃႈ မႅၼ်ႈဢေႃႈ။ တႄႉၶႃႈဢမ်ႇပွင်ႇၸႂ် ႁဝ်းမိူဝ်းယိုဝ်းၵေႃႈ ႁႂ်ႈၸိူဝ်ႉၶိူဝ်းသုတ်းၵႂႃႇၵူၺ်း။ ၸႂ်ႈဢေႃႈ ၸႂ်ႈဢေႃႈ ၸႂ်ႈဢေႃႈ။ ၼႂ်းၼႆႉၼႆႉ ႁဝ်းဢမ်ႇလူဝ်ႇဝႃႈ ပေႃးတႆးတေႃႇတႆးၵၼ် ယိုဝ်းၵၼ် မိူဝ်းၽဵဝ်ႈသိမ်းၶဝ် ဝႅတ်ႉမူတ်းမူတ်းဢႃႈ ႁဝ်းၵေႃႈဢမ်ႇလူဝ်ႇဝႃႈလူး ၶႂ်ႈယဝ်ႉမၼ်း။ မႅၼ်ႈဢေႃႈ။ မၼ်းဝၼ်းၸဝ်ႉၸဝ်ႉၶဝ် ၶဝ်ၵေႃႈလီပွင်ႇၸႂ်ၵူၺ်းဢႃႈ။ ႁဝ်းၶႃႈတွင်ႈတူၺ်းဝႃႈ မိူၼ်ၼင်ႇၶႄႇၶဝ်ၼႃႇ ၶႄႇၵေႃႈ ပေႃးမီးၶႄႇလႅင် ၶႄႇၽိူၵ်ႇယိုဝ်းၵၼ် သမ်ႉပေႃး ၶႄႇၽိူၵ်ႇ သမ်ႉပေႃးပႆမႃးၽႅဝ်မိူင်းတႆးၼႆၶႃႈ။ သူႇ တႄႉဢဝ်ၶႃႈ တီႈၶႃႈလၢတ်ႈပီႈတႆးဢွၼ်ႇၼၼ်ႉ ပေႃႈၶႃႈမၼ်းပဵၼ်ၶႄႇ ပဵၼ်ၶႄႇၽိူၵ်ႇမႃး ပဵၼ်သိုၵ်းဝႃႉ ၵုမ်ႇမၼ်းၼႅတ်ႉ ၵူႈပွၵ်ႈတီႈ ဢၼ်ၼၼ်ႉၶဝ်ဢဝ်မႃးၼၼ်ႉၼႃႇ ၶွင်သီႇဢဝ်မႃးၼၼ်ႉၼႃႇ။ ဢေႃႈၶႃႈ။ ၵွပ်ႈၼၼ်ၼႃႇ။ ၶႂ်ႈယိၼ်းၸူမ်းၼႃႇ ပီႈၼွင်ႉၶဝ် ထူဝ်းမႃးတၢင်းမႅၼ်ႈၸိူဝ်းတီႈၶႃႈ လၢတ်ႈၶေႃႈၵမ်းၶႃႈ ပီႈၼႃႇ။ ဢေႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ ပီႈၼွင်ႉ မႂ်ႇသုင်ၶႃႈၼေႃႈ။ ဢေႃႈ ဢေႃႈ ဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉႁဝ်းၶႃႈ ၵူႈၵေႃႉၶႃႈၼေႃႈ ၸိူဝ်းမႃးတူၺ်းၶဝ်ယူႇ မိူဝ်ႈလဵဝ် 800 ပၢႆၼၼ်ႉ ၸွႆႈလၢတ်ႈပၼ် ဢူၺ်းၵေႃႉ သေၸဝ်ႈဢိတ်းၶႃႈၼေႃႈ။ ယႃႇပေပၼ်ၶဝ် ယႃႇပေထူဝ်းမႃးတၢင်းမႅတ်ႉသဵၼ်ႇၸႃႇၶႃႈၼေႃႈ။ ၼေႃႈ ယႃႇပေထူဝ်းမႃးတၢင်းမႅတ်ႉသဵၼ်ႇၸႃႇၶႃႈၼေႃႈ။ မိူဝ်ႈၵႆႈ ၵူၼ်းတူၺ်းမီး 800 ပၢႆ ပေႃးၸဝ်ႈၵဝ်ႇထူဝ်းမႃးတၢင်းမႅတ်ႉသဵၼ်ႇၸႃႇၼႆ ထိုင်သၼ်ယၢၼ်းတေတတ်းၶႃႈၼႃႇ။ ပိူဝ်ႇထူဝ်းၶႃႈၵေႃႈ ၶႃႈၵေႃႈသႂ်ႇပၼ်ယဝ်ႉၼေႃႈ။ ထူဝ်းမႃးတၢင်းပိူဝ်ႇထူဝ်းၶဝ်ၼႆႉၶႃႈၼေႃႈ။ ပေႃးဝႃႈပီႈၼွင်ႉႁဝ်းၶႃႈ ထူဝ်းမႃးတၢင်းမႅတ်ႉသဵၼ်ႇၸႃႇၼႆၸိုင် မိူၼ်ၼင်ႇတင်ႈၸႂ်မႃးယၢမ်းလၢႆးၵၢၼ်ႁဝ်းၶႃႈၼႃႇ။ ၸဝ်ႈၵေႃႈတွင်ႈၵဵင်ၸႂ်ၵူၼ်းမီးပဵၼ် 700-800 ၼႆႉ ဢၼ်ၼႆႉၶႃႈၼေႃႈ။ ၶႅၼ်းတေႃႈ ယႃႇပေထူဝ်းမႃးတၢင်းမႅတ်ႉသဵၼ်ႇၸႃႇၶႃႈ။ ၶႃႈၵေႃႈၶႂ်ႈႁႆႈၼႃႇ မိူဝ်ႈလဵဝ်ၼႃႇ။ ၸဝ်ႈၶႂ်ႈထူဝ်းမႃးႁႂ်ႈသင် တၢင်းမႅတ်ႉသဵၼ်ႇၸႃႇ ၶႃႈလၢတ်ႈတူဝ်တႃႇသေႇၼေႃႈ။ ယႃႇပေထူဝ်းမႃးၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈပီႈ။ မႂ်ႇသုင်ၶႃႈ။ ဢေႃႈ ပီႈတႆးႁွင်ႇၶႃႈၼေႃႈ၊ မႂ်ႇသုင်ၶႃႈၼေႃႈ။ ဢေႃႈၶႃႈ။ ဢေႃႈ ၶႃႈၵေႃႈ ပၼ်ႁႅင်းၶႃႈ ၵူႈၸိူဝ်ႉၵူႈလွင်ႈ။ ဢေႃႈၶႃႈပီႈ။ ပေႃးယဝ်ႉ ၶႃႈၶႂ်ႈပၼ်တၢင်းႁၼ်ထိုင်ဝႃႈ ႁႅင်းတႆးတေႃႇတႆးတိုၵ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ။ ယႃပူၺ်းဢႃႈ ပူၺ်းယႃယဵၼ်းဢႃႈ ယႃယဵၼ်းပၼ်ပိူၼ်ႈဝႆႉၼႃႇ။ မိူဝ်ႈလဵဝ်ၼႆႉ မၼ်း ၶဝ်ယုမ်ႇလႆႈသေလႄႈ ၶဝ်ယုမ်ႇလႆႈ ၶဝ်ၶူမ်းၶဝ်ၶၢၼ်းၼႆဝႃႈ ၵွပ်ႈပိူဝ်ႈမၼ်းပဵၼ်လင်ႇ ပဵၼ်ပူၺ်း ပဵၼ်ႁဝ်ႈဢႃႈ မိူဝ်ႈလဵဝ်ၼႆႉ။ ၵမ်းၼႆႉ ၶဝ်ဢဝ်ပူၺ်းတႆးၼႆႉ တေမႃးပဵၼ်ယႃႁဝ်ႈ ယႃၶူမ်းပၼ်ၶဝ်ဝႆႉၶဝ်။ ဢၼ်ၼႆႉၼႆႉ ႁဝ်းပီႈၼွင်ႉတႆးၶႃႈ ၼႂ်းပိုၼ်ႉတီႈ ပေႃးႁႂ်ႈလႆႈဝူၼ်ႉတူၺ်းလီလီ ဢၼ်ပူၺ်းၼၼ်ႉၼႃႇ မၼ်းပဵၼ်ပူၺ်းမူၺ်ႉတႆး ပူၺ်းႁၵ်ႉလင်တႆး ပႅၵ်ႉသမ်ႉမႃး ပႅၵ်ႉသမ်ႉမႃး မၼ်းၶိုၼ်ႈသိုဝ်ႈၶိုၼ်ႈတူင်းၵပ်းတင်းပီမၢဝ်ႇတႆးၵေႃႈယဝ်ႉဝႃႈ ပူၺ်းဢၼ်ၼႆႉ ပဵၼ်ပူၺ်းတီႈၽႅၼ်ၵၢၼ်ပိူၼ်ႈ ၽႅၼ်တေႃႇတႆးၵူၺ်းၶႃႈ ပူၺ်းဢၼ်ၼႆႉၶႃႈၼႃႇ။ ဢေႃႈၶႃႈ ပေႃးၸိူင်ႉၼၼ် ၶႃႈႁဝ်းဢမ်ႇႁၼ်လီၸွမ်းပူၺ်းဢၼ်ၼႆႉ။ ပေႃးၶႂ်ႈႁဵတ်းၼႆၸိုင် ႁဵတ်းလႆႈတူၼ်ႈတီး ႁဵတ်းလႆႈပၢင်လူင် ႁဵတ်းလႆႈၵဵင်းတုင် ဢၼ်ၼႆႉၼႆႉ မၼ်းပဵၼ်တီႈလီၶႃႈၼေႃႈ။ ပေႃးၸိူင်ႉၶႃႈ ၵမ်းတေမၼ်းယၢဝ်းတီႈငိုၼ်းပဵၼ်မူတ်းၼမ် ၶႂ်ႈသပ်းလႅင်းထႅင်ႈ လွင်ႈသိုဝ်ႉမၢၵ်ႇၵွင်ႈၵမ်းၼိုင်ႈၶႃႈၼေႃႈ။ လွင်ႈတီႈဝႃႈၵဵပ်းငိုၼ်းသိုဝ်ႉမၢၵ်ႇၵွင်ႈၼၼ်ႉ ႁဝ်းၶႃႈယူႇၼႂ်းမိူင်းထႆးသေ ပိုၼ်ၽၢဝ်ႇဝႃႈ ၵဵပ်းငိုၼ်းၵူၼ်းမိူင်းသိုဝ်ႉမၢၵ်ႇၵွင်ႈၼႆႉ ႁဝ်းၶႃႈၼၼ်ႉ ၸၢင်ႈၵွႆၶီႈဝႃႈ ႁဝ်းၶႃႈၸၢင်ႈတၢၼ်းႁဵတ်းသင် ၵမ်းမႃးပိူၼ်ႈဝႃႈ ၵေႃႇဢႃႇယင်ၼေႃႈ ၵေႃႇ သဵင်ဢႃႇယင် ၵေႃႇၵၢၼ်ႁၢႆႉၼႆႉ ၵေႃႇ သိုဝ်ႉၵွင်ႈသိုဝ်ႉမၢၵ်ႇၼႆႉ တိုၵ်းသူၼ်းၵူၼ်းမိူင်း ၽၢႆႇၵေႃႇၵၢၼ်ႁၢႆႉၼႆႉ ၽၢႆႇတေႃႇတၢၼ်ႈၼႆႉ ၼႆႉမၼ်း ပေႃးပိူၼ်ႈတၢင်ႇမႃးၼႆၸိုင် ႁဝ်းၶႃႈၵေႃႈ ဢမ်ႇတၢင်ႇႁွတ်ႈထိုင်ယဝ်ႉၶႃႈ လွင်ႈၼႆႉၶႃႈၼေႃႈ။ မၢင်မဵဝ်းမဵဝ်းၵေႃႈ မၼ်းၵေႃႈလၢတ်ႈဢွၵ်ႇလႆႈ၊ မၢင်မဵဝ်းၵေႃႈ မၼ်းလၢတ်ႈဢွၵ်ႇဢမ်ႇလႆႈၼႃႇ ပီႈၼေႃႈ။ ဢၼ်ၼႆႉ ၶႃႈႁူႉၵၼ်ၼႃႇၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ပီႈၼေႃႈ။ ဢူဝ်ႇၶေႇၶႃႈၼေႃႈ ပီႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ၸူမ်းၶႃႈပီႈ ၸူမ်းၶႃႈ ၸူမ်းၶႃႈ။ ဢၼ်ၼႆႉ ယိၼ်းၶႃႈ။ ဢေႃႈၶႃႈ ဢေႃႈၶႃႈပီႈ ဢေႃႈၶႃႈၼေႃႈ။ ဢမ်ႇၸႂ်ႈလမ်ၶႃႈၼေႃႈ၊ ၵွပ်ႈဝႃႈမၼ်းပဵၼ်သဵင်ႁူဝ်ၸႂ်ၵူၼ်းမိူင်း ထၢမ်တွပ်ႇသဵင်ႁူဝ်ၸႂ်ၵူၼ်းမိူင်းၼႆၶႃႈၼေႃႈ။ ဝႃႈထၢမ်မႃးၵေႃႈ ၶႃႈၵေႃႈတွပ်ႇဝႃႈ ၽိတ်းၼႆၵေႃႈ ႁဝ်းပီႈၼွင်ႉၵၼ်ၵူၺ်း တၢင်းၵၢၼ်မိူင်းၼႃႇၼေႃႈ၊ ႁဝ်းတွင်ႈၸွႆႈၵၼ်သေ ယႃႇပေၽိတ်းၸႂ်တေႃႇၵၼ်ၶႃႈၼေႃႈ။ ႁဝ်းမႃးႁႃလွင်ႈတႄႉမၼ်း လွင်ႈထုၵ်ႇမႅၼ်ႈမၼ်းၸွမ်းၵၼ်ၶႃႈၼေႃႈ။ မၢင်မဵဝ်းၶႃႈတွပ်ႇၵေႃႈ မၼ်းၵေႃႈတေၽိတ်းၵေႃႈတေမီး၊ မၢင်မဵဝ်းၵေႃႈ ပီႈၼွင်ႉတႆးၶဝ်ထၢမ်မႃးတီႈၶဝ် ၵေႃႈတေၽိတ်းၵေႃႈတေမီး။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းတွင်ႈမႃးလႅၵ်ႈလၢႆႈတၢင်းႁၼ်ထိုင်ၵၼ်ၼႄႇ ၸင်ႇၵွႆႈတေႁႃတၢင်းဢွၵ်ႇၸွမ်းၵၼ်ၵၼ်ၼေႃႈ။ ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈပီႈၼွင်ႉၼၼ်ႉ ၵႂၢင်တၢင်းၼၼ်ႉၼႃႇ ဢေႃႈ ႁႄႇလူဝ်ႇၶႃႈ။ ႁႄႇလူဝ်ႇၶႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပီႈၸၢႆးဢွၼ်ႇၶႃႈၼႃႇ။ ဢေႃႈၶႃႈ။ ဢေႃႈၶႃႈ ၶႃႈ ၸၢႆးတႃႉၼႃႇၶႃႈ။ ဢေႃႈၶႃႈ ပီႈၸၢႆးတႃႉၶႃႈ ဝႃႈႁိုဝ်ၶႃႈပီႈ။ ဢေႃႈ ဢၢၼ်ႇထိုင်ဝႃႈ လွင်ႈပွႆးၼႃႇၶႃႈၼေႃႈ။ ဢေႃႈ မၼ်းဢမ်ႇလီႁႅင်းၶႃႈၼေႃႈ ပေႃးဝႃႈၼႂ်းမိူင်းတႆးၵေႃႈ မၼ်းၵေႃႈသုၵ်ႉယုင်ႈၶႃႈၼေႃႈ။ ဢေႃႈၶႃႈ။ ဢေႃႈ ၵွပ်ႈပိူဝ်ႈဝႃႈ ပေႃႈမႄႈပီႈၼွင်ႉႁဝ်းၵေႃႈ လိူတ်ႇလွၼ်ႉၵၼ်တူၺ်းၶၢဝ်ႇၵေႃႈ ဢၼ်ဝႃႈ သုၵ်ႉယုင်ႈ ႁဝ်းတေႁဵတ်းဢဝ် မၼ်းၵေႃႈ ထိုင်ႁဵတ်းၼႃႇၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ႁႂ်ႈၼႃႇ ၸိူင်ႉၼႆၵေႃႈၶႃႈ။ ဢေႃႈၶႃႈ ဢေႃႈ ယိၼ်းၸူမ်းတႄႉၶႃႈၼေႃႈ ဢေႃႈၶႃႈ ပီႈၸၢႆးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈၼေႃႈ ၵမ်းၼႆႉ ၶႃႈတေယွၼ်းၽၢၵ်ႇပီႈၼွင်ႉတႆးႁဝ်းၶႃႈ ၵူႈၵေႃႉၶႃႈၼေႃႈ။ ႁဝ်းၶႃႈယၢမ်ႈယိၼ်းယူႇၶႃႈၼေႃႈ ၶႄႇၶႂ်ႈပေႉၼႆႉ ၶႄႇၶုတ်းႁူးၼႆၼေႃႈ၊ မၢၼ်ႈၶႂ်ႈပေႉသမ်ႉ မၢၼ်ႈတႄႇၵွင်းမူးၼႆၼေႃႈ၊ ပေႃးတႆးၶႂ်ႈပေႉသမ်ႉ တႆးတႄႇၽိူၼ်ၶူးၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၶႃႈၶႂ်ႈတိုၵ်းသူၼ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းတႆးၵဝ်ၶႃႈ ဢမ်ႇဝႃႈၼႂ်းမိူင်းၼွၵ်ႈမိူင်း ဢမ်ႇဝႃႈဝၢၼ်ႈၼွၵ်ႈလႄႈၼႂ်းဝဵင်းၶႃႈၼေႃႈ ၸွႆႈၵၼ်ၵႂႃႇပတ်းၵႂႃႇၽဵဝ်ႈပၼ်တီႈႁေႃၸဝ်ႈမိူင်းႁဝ်းၶႃႈၶႃႈၼေႃႈ ၵူႈတီႈတီႈ ဢၼ်တီႈမီးၶုမ် ဢမ်ႇၼၼ်ၵေႃႈ မုၵ်ႉၸဝ်ႈၾႃႉၵဝ်ႇၵဝ်ႇၶႃႈ ၵူႈပွၵ်ႈလႆႈသင် ၵႂႃႇပတ်းၵႂႃႇၽဵဝ်ႈပၼ်သေ ႁွင်ႉမုၼ်ၸဝ်ႈမုၼ်ၸၢင်း ၵႂႃႇဝႅင်းပလိၵ်ႈ ၵႂႃႇယၢတ်ႇၼမ်ႉပၼ် ၵႂႃႇပူတ်းပွႆႇပၼ်ဝိၺိၺ်ႇၶဝ်ၸဝ်ႈလႆႈသင် ဢမ်ႇၼၼ်ၵေႃႈ ၵႂႃႇပတ်းၵႂႃႇၽဵဝ်ႈတီႈႁေႃၸဝ်ႈမိူင်း ၵႂႃႇတႆႈတဵၼ်း ၵႂႃႇလူႇၵႂႃႇယွၼ်းသူး ၸွႆႈၵုမ်းၸွႆႈၶွင်းပၼ် ၵေႃႉသိုၵ်းၵေႃႉႁၢၼ်ႁဝ်းလႆႈသင် ၸွႆႈၵုမ်းၸွႆႈၶွင်းပၼ် ၵူၼ်းႁဵတ်းၵၢၼ်မိူင်းၶဝ်လႆႈသင် ယဝ်ႉၵေႃႈ ၸွႆႈၵုမ်းၸွႆႈၶွင်းပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးၶႃႈ ၵူႈတီႈတီႈ ၼႂ်းပိုၼ်ႉတီႈလႆႈသင် ၼွၵ်ႈပိုၼ်ႉတီႈၶွင်မိူင်းတႆးလႆႈသင်ၶႃႈၼေႃႈ။ ၵွပ်ႈပိူဝ်ႈႁဝ်းၶႃႈၼၼ်ႉ ပေႃးၶႂ်ႈပေႉပိူၼ်ႈၼႆ ႁဝ်းတွင်ႈတႄႇၽိူၼ်ၶူးၼႆၶႃႈၼေႃႈ။ ဢၼ်ၼႆႉ ယွၼ်းၽၢၵ်ႇထိုင် ပေႃႈမႄႈပီႈၼွင်ႉၵူၼ်းမိူင်းတႆးၶႃႈ ၵူႈၵေႃႉၵူႈတီႈ ၵူႈဝၢၼ်ႈၵူႈဢိူင်ႇၵူႈမိူင်းၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ။ သုင်ၶႃႈ။ ဢေႃႈ မႂ်ႇသုင်ၶႃႈပီႈ။ ဢေႃႈ ပီႈတႆးဢွၼ်ႇၶႃႈၼေႃႈ ၼႆႉၼေႃႈ။ ဢေႃႈ ၸႂ်ႈၶႃႈ။ ဢေႃႈ ၶႃႈၶႂ်ႈပၼ်တၢင်းႁၼ်ထိုင်ဢိတ်းၶႃႈၼေႃႈ။ ဢေႃႈၶႃႈ လႆႈၶႃႈပီႈ။ ဢေႃႈ ဢၼ်ၵႆႉယၢမ်ႈလႆႈယိၼ်းဝႃႈ မိူၼ်ၼင်ႇ တႆးႁဝ်းၼႆႉ ပေႃးၵႂႃႇထွမ်ႇတြႃးၼႆႉ ႁဵတ်းႁႂ်ႈၸႂ်ႁဝ်းဢွၼ်ႇဢွၼ်ႇၼႆ ယၢမ်ႈလႆႈဢွၼ်ႁဝ်းႁၼ် တၢင်းႁၼ်ထိုင်ၸိူင်ႉၼၼ်ၼႆၶႃႈ။ ဢေႃႈၶႃႈပီႈ။ မိူၼ်ဝႃႈႁဝ်းၵႂႃႇထွမ်ႇတြႃးၼႆႉ တႄႉတႄႉၼႆႉ ပေႃးႁဝ်းမေႃထတ်းသၢင်တူၺ်းၶႃႈၼေႃႈ။ ဢေႃႈ။ ပေႃးႁဝ်းမေႃထတ်းသၢင်တူၺ်းၼႆ ဢၼ်ၸဝ်ႈၶဝ်ႁေႃးလႄႈသင် ၽူႈမီးပိၺ်ႇၺႃႇတၢင်းႁူႉ ၽၢႆႇတြႃးၶဝ်ႁေႃးလႄႈသင်ၸိူဝ်းၼႆႉ ဢမ်ႇလႆႈႁႂ်ႈၸႂ်ႁဝ်းဢွၼ်ႇဢွၼ်ႇၶႃႈၼႃႇ။ ဢေႃႈၶႃႈ။ ႁဵတ်းႁႂ်ႈႁဝ်းမေႃႁၵ်ႉၸိူဝ်ႉၸၢတ်ႈ ႁဵတ်းႁႂ်ႈႁဝ်းမေႃပူၵ်းပွင်ၸိူဝ်ႉၸၢတ်ႈ ႁဵတ်းႁႂ်ႈႁဝ်းမေႃႁၵ်ႉၵူၼ်းတင်းၼမ် ႁဵတ်းႁႂ်ႈႁဝ်းမေႃၸွႆႈလိူဝ်ၵူၼ်းတင်းၼမ် ႁဵတ်းႁႂ်ႈႁဝ်း ဢၼ်ပိူၼ်ႈဝႃႈ ဝူတ်ႈၵၢမ်ႇ ဢၼ်ဝႃႈၼၼ်ႉ မၼ်းဝူတ်ႈလႄႈၵၢမ်ႇ ႁဝ်း ပေႃးဢဝ်ပိူၼ်ႈတၢႆၼႆ မီးဝူတ်ႈ မီးၵၢမ်ႇၼႆ မၼ်းတွင်ႈမီးလွင်ႈမီးတၢင်းမၼ်းၶႃႈၼႃႇ။ ဢေႃႈၶႃႈ။ ပေႃးဝႃႈႁဝ်းႁၵ်ႉ ႁဵတ်းတႃႇၸိူဝ်ႉၸၢတ်ႈ ႁဵတ်းတႃႇၵူၼ်းတင်းၼမ်တင်းလၢႆသေ လႆႈဢဝ်ပိူၼ်ႈတၢႆၵႂႃႇၼႆ မၼ်းဢမ်ႇၸႂ်ႈဝူတ်ႈၸႂ်ႈၵၢမ်ႇၶႃႈ။ မၼ်းပဵၼ်တႃႇၸိူဝ်ႉၸၢတ်ႈ ႁၵ်ႉၸိူဝ်ႉႁၵ်ႉၸၢတ်ႈႁႂ်ႈလႆႈႁဵတ်း။ ပေႃးဝႃႈႁဝ်းယူႇလၢႆလၢႆ ၵႂႃႇၶီႇၼဵပ်ႇတိၵ်းတႅင်ပိူၼ်ႈၼႆ ဢၼ်ၼႆႉမၼ်းပဵၼ်ဝူတ်ႈပဵၼ်ၵၢမ်ႇၶႃႈ။ ပေႃးသုၼ်ႇတူဝ်ၸဝ်ႈၵဝ်ႇႁႂ်ႈႁဵတ်း လႃႈလီႈႁဵတ်းႁွတ်ႈလူင်းၵႂႃႇၼႆ မၼ်းသုၼ်ႇၸုမ်းၶွင်တူဝ်ၸဝ်ႈၵဝ်ႇႁႂ်ႈ လႃႈလီႈႁဵတ်းႁွတ်ႈလူင်းၵႂႃႇၼႆ မၼ်းပဵၼ်ဝူတ်ႈပဵၼ်ၵၢမ်ႇ။ ပေႃးသုၼ်ႇတူဝ်ၸဝ်ႈၵဝ်ႇႁႂ်ႈၽိတ်းမေႃး ၶွင်ထႃႇလႃႇပိူၼ်ႈႁႂ်ႈ သႄႉၼႄးဝၢင်းပိူၼ်ႈၼႆ ဢၼ်ၼႆႉမၼ်းပဵၼ်ဝူတ်ႈပဵၼ်ၵၢမ်ႇၶႃႈၼေႃႈ။ ဢေႃႈၶႃႈ။ ပေႃးဝႃႈတႃႇၵူၼ်းသုၼ်ႇယႂ်ႇ တႃႇၵူၼ်းတင်းၼမ်တင်းလၢႆ တႃႇၸိူဝ်ႉၸၢတ်ႈဝၢၼ်ႈမိူင်း ဢၼ်ၼႆႉၼၼ်ႉ ၽြႃးပဵၼ်ၸဝ်ႈၵေႃႈ ယၢမ်ႈႁေႃးဝႆႉဝႃႈ မၼ်းဢမ်ႇၸႂ်ႈဝူတ်ႈၸႂ်ႈၵၢမ်ႇၶႃႈၼေႃႈ။ ဢေႃႈ ဢမ်ႇၸႂ်ႈဝူတ်ႈၸႂ်ႈၵၢမ်ႇၶႃႈ။ မၼ်းပဵၼ် တႃႇပုၼ်ႈၽွၼ်းႁဝ်း လူဝ်ႇလႆႈႁၵ်ႉၸိူဝ်ႉၸၢတ်ႈၶႃႈၼေႃႈ။ ႁဝ်းလူဝ်ႇလႆႈ ပေႃးႁဝ်းၵႂႃႇထွမ်ႇတြႃးသင်ၼႆ ဢမ်ႇဝႃႈၽူႈမီးပိၺ်ႇၺႃႇတၢင်းႁူႉၶဝ် ပၼ်တၢင်းႁူႉႁဝ်းလႄႈသင်ၼႆ ႁဝ်းလူဝ်ႇဢဝ်မႃးထတ်းသၢင်တူၺ်းလီလီဝႃႈ ဢမ်ႇၸႂ်ႈႁႂ်ႈထွမ်ႇတြႃးယဝ်ႉ ႁႂ်ႈၸႂ်ႁဝ်းဢွၼ်ႇဢွၼ်ႇ ၸႂ်ႈၶႃႈ။ ႁႂ်ႈႁဝ်းမီးတၢင်းႁတ်းႁၢၼ်ၶႃႈၼႃႇ။ ယိင်ႈၶိုၼ်း ႁႂ်ႈႁဝ်းမီးတၢင်းႁတ်းႁၢၼ်ၶိုၼ်ႈမႃး ႁၵ်ႉၸိူဝ်ႉႁၵ်ႉၸၢတ်ႈ ႁၵ်ႉၵူၼ်း ပီႈၼွင်ႉၸိူဝ်ႉၶိူဝ်းႁဝ်းၶိုၼ်ႈမႃးၶႃႈၼႃႇ။ မၢႆႁဝ်း မၢႆဝႃႈ ႁႂ်ႈႁၼ်ပုၼ်ႈသုၼ်ႇတူဝ်ၶႃႈၼေႃႈ။ တႄႉတႄႉၼႆ ဢေႃႈ ပေႃးႁဝ်းမေႃထွမ်ႇၼႆ မေႃထတ်းသၢင်တူၺ်းၶႃႈၼေႃႈ။ ဢေႃႈၶႃႈ။ ႁႂ်ႈႁဝ်းႁူႉဝႃႈ ဢၼ်ႁဝ်းယူႇၼႂ်းမိူင်းၵူၼ်းၼႆႉ ႁဝ်းမႃးသင် ႁဝ်းမႃးယူႇ ႁဝ်းတေမႃးႁဵတ်း မၢႆဝႃႈ မႃးႁၼ်ပုၼ်ႈသုၼ်ႇတူဝ်ၸဝ်ႈၵဝ်ႇ ႁႂ်ႈတၢႆၵႂႃႇယဝ်ႉ ၸၢတ်ႈလႂ်ၸၢတ်ႈၼၼ်ႉၼႆ မၼ်းပဵၼ်ၸိူင်ႉၼႆၶႃႈၼႃႇ။ ဢေႃႈၶႃႈ။ ၽြႃးပဵၼ်ၸဝ်ႈၵေႃႈ ႁဵတ်းပဵၼ်တူဝ်ယၢင်ႇ ႁဵတ်းပဵၼ်တူဝ်ယၢင်ႇၵူၼ်းတင်းၼမ်ၶႃႈၼေႃႈ။ ဝႃႈ ႁဝ်းဝႃႈ ၽြႃးပဵၼ်ၸဝ်ႈ ႁၵ်ႉၸိူဝ်ႉႁၵ်ႉၸၢတ်ႈမႃး ၸဵမ်မိူဝ်ႈၽြႃးပဵၼ်ၸဝ်ႈ ပဵၼ်ဢလွင်းၽြႃးၶႃႈၼေႃႈ။ ႁၵ်ႉၸိူဝ်ႉႁၵ်ႉၸၢတ်ႈ ႁၵ်ႉၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇမႃး ၸဵမ်မိူဝ်ႈလႂ်ၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉ ၵွပ်ႈပိူဝ်ႈႁဝ်းထွမ်ႇတြႃး ႁဝ်းလူဝ်ႇလႆႈမေႃထတ်းသၢင်တူၺ်း ဢမ်ႇလႆႈႁႂ်ႈၸႂ်ႁဝ်းဢွၼ်ႇဢွၼ်ႇ ႁႂ်ႈၸႂ်ႁဝ်းၶႅမ်ႉၶႅင် ႁႂ်ႈၸႂ်ႁဝ်းႁၵ်ႉႁၵ်ႉႁၢၼ်ႁၢၼ် ဢေႃႈၶႃႈ ႁၵ်ႉတေႃႇသူႈတႃႇၵူၼ်းတင်းၼမ်တင်းလၢႆၶႃႈၼေႃႈ။ ဢေႃႈၶႃႈ။ ဢၼ်မၼ်းပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ဢၼ်မၼ်းၵမ်ႈၽွင်ႈၸိုဝ်ႈဝႃႈ ႁဝ်းပုတ်ႉထၽႃႇသႃႇၼႆႉ လူႇလူႇတၢၼ်းတၢၼ်းၼမ်ၼႃႇ မၼ်းၸင်ႇၽၢၼ်ၼႆ။ ပိူၼ်ႈၼႆႉ မိူၼ်ၼင်ႇဢင်းၵိတ်ႉၼႆႉ ပိူၼ်ႈလူႇယဝ်ႉ ပိူၼ်ႈလူႇတၢၼ်း ႁဵတ်းပၢႆးလူႇ ပိူၼ်ႈၽၢၼ်ၼႆ။ တီႈတႄႉမၼ်းၸႂ်ႈၶႃႈၼေႃႈ။ ဢၼ်ၼႆႉ ဢၼ်ႁဝ်းလူႇႁဝ်းတၢၼ်းၼႆႉ ဢၼ်ပိူၼ်ႈ ၽြႃးပဵၼ်ၸဝ်ႈႁဝ်းႁေႃးဝႃႈ ႁႂ်ႈႁဝ်းမီးတႃႇၼၼႆႉ မိူၼ်ဝႃႈႁဝ်း ႁႂ်ႈႁဝ်း ဢမ်ႇၶီႈထီႇၶီႈၼဵဝ်ၶႃႈၼေႃႈ။ ႁဝ်းလူဝ်ႇလႆႈမႅင်ႇပိူၼ်ႈၼႃႇၶႃႈ။ ႁဝ်းမေႃၸႂ်မီးၸႂ်ဢီးလူၼိူဝ်ပိူၼ်ႈၼႆႉ မေႃပႅင်ႇပၼ်မိူၼ်ပိူၼ်ႈၼႆၶႃႈၼေႃႈ။ ဢေႃႈၶႃႈ။ ႁႂ်ႈႁဝ်းမေႃယိုၼ်ႈမႅင်ႇပၼ်ပိူၼ်ႈၶႃႈၼေႃႈ။ ဢေႃႈ။ ယႃႇပေႁႂ်ႈႁဝ်းမီးၸႂ်ၶီႈထီႇတႃႇတူဝ်ၸဝ်ႈၵဝ်ႇဝႆႉ။ ဢေႃႈၶႃႈ။ မီးသင်ၵေႃႈယဝ်ႉ မီးၼိုင်ႈ မီးဢိတ်းၵေႃႈလူဝ်ႇလႆႈ ႁဝ်းဝႃႈ မႅင်ႇၵၼ် လူဝ်ႇလႆႈမေႃမႅင်ႇပိူၼ်ႈ မႅင်ႇပၼ်ပိူၼ်ႈ ယိုၼ်ႈပၼ်ပိူၼ်ႈ လူဝ်ႇလႆႈမေႃႁၵ်ႉၵၼ်ၸိူင်ႉၼႆၶႃႈလူင်။ မိူၼ်ၼင်ႇဢင်းၵိတ်ႉၶဝ်ၵေႃႈမီးတႃႇၼမိူၼ်ၵၼ် တႄႇဝႃႈတႃႇၼၶဝ် ၶဝ်ဢမ်ႇၸႂ်ႈၵႂၢမ်းဝႃႈတႃႇၼ မိူၼ်ၼင်ႇၸိူင်ႉႁဝ်းၼႆႉ ၶဝ်မီးၸႂ်မဵတ်ႉတႃႇႁႂ်ႈၸွႆႈလိူဝ်ၵၼ် မီးၵၢၼ်ၸွႆႈလိူဝ်ၵၼ်ၼႆၼၼ်ႉၼႃႇ။ ၸွႆႈလိူဝ်ၵေႃႈ မၼ်းပဵၼ်တႃႇၼဢၼ်ၼိုင်ႈၶႃႈ။ ဢမ်ႇၸႂ်ႈဝႃႈ ႁဝ်းၶႂ်ႈလႆႈၵုသူဝ်ႇလႄႈ ႁဝ်းၵႂႃႇလူႇၸဝ်ႈမၼ်းၸဝ်ႈမဵဝ်းလဵဝ် ဢမ်ႇၸႂ်ႈၶႃႈ။ ဢၼ်ပဵၼ်တုၵ်ႉၶၶၢၼ်ၸႂ် ယၢပ်ႇတုၵ်ႉၵိၼ်းၶိၼ်ၸႂ်လႄႈ ဢမ်ႇမီးၵိၼ်မီးယမ်ႉ ႁဝ်းၵႂႃႇၸွႆႈၼၼ်ႉၵေႃႈ ပဵၼ်တၢင်းလူႇဢၼ်ၼိုင်ႈၶႃႈ။ ဢၼ်ၼႆႉၵေႃႈ ဢေႃႈ ယိင်ႈယႂ်ႇ မဵတ်ႉထွတ်ႈမျၢတ်ႈမိူၼ်ၵၼ်ၶႃႈ။ ဢေႃႈၶႃႈ။ ၵူၼ်းႁဝ်းၵမ်ႈၼမ်ႁူႉ ပေႃးဝႃႈႁဝ်းတေလူႇၼႆ ပေႃးၶႂ်ႈလႆႈၵုသူဝ်ႇ လူႇၵႂႃႇလူႇတီႈၵျွင်းမုၼ်ၸဝ်ႈမဵဝ်းလဵဝ်ၵူၺ်းၼႆ ၽြႃးပဵၼ်ၸဝ်ႈႁဝ်းဢမ်ႇလႆႈဝႃႈၸိူင်ႉၼႆၶႃႈ။ ၽြႃးပဵၼ်ၸဝ်ႈဝႃႈ ႁႂ်ႈႁဝ်းမေႃယိုၼ်ႈမႅင်ႇပၼ် ႁႂ်ႈႁဝ်းမီးၸႂ်မဵတ်ႉတႃႇတေႃႇ ၸိူဝ်း ဝႃႈၼေႃႈ ၵူၼ်းတင်းၼမ် လူဝ်ႇလႆႈမေႃ ယႃႇပေၶီႈထီႇၶီႈၼဵဝ် မီးသင်ၵေႃႈ လူဝ်ႇလႆႈမႅင်ႇယိုၼ်ႈပၼ်ၵၼ်။ ဢၼ်ၼၼ်ႉၼႃႇ ပဵၼ်ၼႃႇ လူဝ်ႇလႆႈ ၽြႃးပဵၼ်ၸဝ်ႈသွၼ်ဝႆႉၸိူင်ႉၼႆ။ ၼႂ်းသႃႇသၼႃႇၶရိတ်ႉၶဝ်ၵေႃႈ သွၼ်ႁႂ်ႈမီးၸႂ်မဵတ်ႉတႃႇၸွႆႈလိူဝ်ၵၼ်လူး မၼ်းပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈ။ ၵေႃႈမႃး ၵူၼ်းႁဝ်းၼႆႉ မၼ်းဝႃႈ ႁဝ်းဢမ်ႇပွင်ႇၸႂ် ႁဝ်းထွမ်ႇတြႃး ႁဝ်းလူဝ်ႇလႆႈပွင်ႇ ႁဝ်းလူဝ်ႇလႆႈမေႃထတ်းသၢင်တူၺ်း ႁႂ်ႈပွင်ႇၸႂ်ဝႃႈ ဢေႃႈ တၢင်းယိူင်းဢၢၼ်း ဢၼ်ၶဝ်ၸဝ်ႈႁေႃးမႃးၼႆႉ တီႈပွင်ႇမၼ်းဝႃႈ ၸိူင်ႉၼႆၼႆႉ မၢင်မဵဝ်းၼႆႉ မုၼ်ၸဝ်ႈႁေႃးတြႃးၼႆႉ တေလၢတ်ႈသိုဝ်ႈသိုဝ်ႈၵေႃႈ မၼ်းဢမ်ႇလႆႈ။ ပေႃးလၢတ်ႈသိုဝ်ႈသိုဝ်ႈ မၼ်းတေပဵၼ်ၵၢၼ်မိူင်းၵႂႃႇၼေႃႈ။ ႁဝ်းလူဝ်ႇလႆႈမေႃထတ်းသၢင် ႁႂ်ႈဝူၼ်ႉဢဝ်ၶိုၼ်းၵူၺ်းဝႃႈ ထုၵ်ႇၼႃႈတီႈပုၼ်ႈၽွၼ်းႁဝ်း လူဝ်ႇလႆႈႁဵတ်းၸိူင်ႉႁိုဝ်ၼႆႉ။ ဢမ်ႇၼႆၶႃႈၼေႃႈ။ ၼႃႈတီႈပုၼ်ႈၽွၼ်းၼႆဝႃႈၼႃႇ ႁဝ်းလူဝ်ႇလႆႈႁဵတ်းၼႆ လူဝ်ႇလႆႈႁဵတ်းၸိူင်ႉႁိုဝ်။ ပေႃးတီႈမုၼ်ၸဝ်ႈၶဝ် တေလၢတ်ႈသိုဝ်ႈသိုဝ်ႈၼႆ မၢင်မဵဝ်းၼႆႉ တေလၢတ်ႈသိုဝ်ႈသိုဝ်ႈၼႆ ပေႃးဝႃႈၶဝ်ပဵၼ်မုၼ်ၸဝ်ႈၶႃႈၼေႃႈ တေလၢတ်ႈ ပေႃးဝႃႈလၢတ်ႈၵပ်းၵၢႆႇၵၢၼ်မိူင်းၵၼ် ၼမ်ပူၼ်ႉထႅင်ႈၼႃႇၼႆ ၵမ်းၼႆႉ ၸိူဝ်းဢၼ်ထုၵ်ႇလီၸဵပ်းၼႆ ပိူၼ်ႈတေဢမ်ႇ ပိူၼ်ႈဢမ်ႇတေဝႃႈ မုၼ်ၸဝ်ႈ ဢမ်ႇႁဵတ်းၵၢၼ်ရၢႆးၵၢၼ်မိူင်းၼႆ တႄႉတႄႉၼႆႉ ပိူၼ်ႈၵေႃႈၶႂ်ႈတိုၵ်းသူၼ်းတၢင်းၵၢၼ်မိူင်း တိုၵ်းသူၼ်းႁႂ်ႈႁဝ်းႁတ်းႁၢၼ် တိုၵ်းသူၼ်းႁႂ်ႈႁဝ်းမီးၸႂ် ၸွႆႈလိူဝ်ၵၼ် တိုၵ်းသူၼ်းႁႂ်ႈႁဝ်းမီးၸႂ် ၵႅတ်ႇၶႄၵၼ် ႁႂ်ႈႁဝ်းႁၵ်ႉၸၢတ်ႈတူဝ်ၸဝ်ႈၵဝ်ႇ။ တႄႉတႄႉၼႆႉ တၢင်းယိူင်းဢၢၼ်းၶဝ်ၸဝ်ႈ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈ။ ဢၼ်ၼၼ်ႉ ၸွင်ႇ ပီႈၸၢႆး ၵေႃႈယဝ်ႉၵေႃႈ ဝႆႉၶႃႈ ၼၼ်ႉလႄႈ ၶႃႈယွၼ်းထၢမ်ဢိတ်းၼိုင်ႈၼေႃႈ။ ဢၼ်တီႈႁဵတ်းပွႆးဢႃႉၵေႃႈ ၵဵပ်းၼိုင်ႈႁိူၼ်းႁဵင်သွင်ႁဵင် ၼိုင်ႈႁိူၼ်းသၢမ်သီႇႁဵင် ၵဵပ်းဢဝ်ၵူႈပီၵူႈပီ ႁဵတ်းပွႆးဢၼ်ၼၼ်ႉ ဢၼ်ၼႆႉ ၵူၼ်းမိူင်းၵေႃႈ သမ်ႉတူၵ်းယွၼ်းမႃးဝႃႈ မၼ်းပွႆႇဢႃႉ ႁဵတ်းပွႆးၵမ်ႇမထၢၼ်း ပွႆးၼင်ႈၵမ်သိၼ် ၼႆတိၵ်းၼၼ်ႉ ႁဝ်းၼႆႉ တင်းလႆႈသဝ်ႇၵေႃႈလႆႈသဝ်ႇဢေႈ ၵၢၼ်ၵေႃႈဢမ်ႇလႆႈႁဵတ်းလႄႈၵေႃႈ ၸွႆႈထႅင်ႈဢေႈၼႆ ၸွင်ႇမၼ်းလႆႈၵုသူဝ်ႇႁႃႉၼႆ ၶဝ်ထၢမ်မႃး ၶဝ်ၵေႃႈဢမ်ႇၸႂ်ႈဝႃႈ မုၼ်ၸဝ်ႈထွၵ်ႈ ၶဝ်ၵေႃႈဢမ်ႇၸႂ်ႈ ဢၼ်ၼၼ်ႉၵေႃႈၼေႃႈ ၶဝ်ၵေႃႈတွပ်ႇၵေႃႈဢမ်ႇလႆႈ ၶဝ်ၵေႃႈဢမ်ႇႁူႉၼၼ်ႉတႄႉ ၶဝ်ၼၼ်ႉၼေႃႈ။ ၵူၺ်းၵႃႈဝႃႈ ဢၼ်ႁဵတ်းပွႆးၸိူဝ်းၼႆႉၼႆႉ ႁဝ်းၵေႃႈတွင်ႈတူၺ်းၽွင်ႈၶႃႈၼေႃႈ ဝႃႈမုၼ်ၸဝ်ႈၶဝ်ၼႆႉ ႁဝ်းဝႃႈ တၢင်းယိူင်းဢၢၼ်းၶဝ် ဢၼ်ႁဵတ်းပွႆးၼႆႉ ၶဝ်တေၶႂ်ႈႁဵတ်းသင် တႃႇၵူၼ်းတင်းၼမ်ၶႃႈၼေႃႈ။ ဢၼ်ၶဝ်ႁဵတ်းၵၼ်ဝႃႈ ပွႆးပထၢၼ်းလႄႈသင် ပွႆးဢၼ်ၼႆႉလႄႈသင်ဢႃႉ ငိုၼ်းဢၼ်ၸိူဝ်းၼႆႉဢႃႉ ၶဝ်ၸဝ်ႈဢဝ်ၵႂႃႇႁဵတ်းသင်ၽွင်ႈ ၶဝ်ၸဝ်ႈမီးၵၢၼ် တၢင်းလူဝ်ႇၸိူင်ႉႁိုဝ်ၼႆ ၼၼ်ႉၵေႃႈ ဢၼ်ၼၼ်ႉၵေႃႈ မၼ်းပဵၼ်ၵၢၼ် ဢၼ်ၼႆႉၶႃႈၼေႃႈ တီႈဝႃႈ ႁဝ်းတေၵႂႃႇဝႃႈ မၼ်းလႆႈၵုသူဝ်ႇယူႇၼႆ ႁဝ်းလူႇၵႂႃႇ မၼ်းၵေႃႈလႆႈၵုသူဝ်ႇယူႇ တီႈဝႃႈမၢင် မိူင်းႁဝ်းၼႆႉ ၶၢမ်ႇလူႇမၵ်းလူႇၶၢၼ်းၼႃႇၶႃႈၼေႃႈ တႄႉဝႃႈ ႁဝ်းတေဝႃႈ ပေႃးမၵ်းၶၢၼ်းႁေ ၸွင်ႇၵႂႃႇႁဵတ်းၼၼ်ႉ လႆႈၵုသူဝ်ႇ မၼ်းၵေႃႈလႆႈၵုသူဝ်ႇမၼ်းယူႇ တႄႉဝႃႈ မၼ်းတေဢမ်ႇလႆႈတဵမ်ထူၼ်ႈ ၵူၺ်းၵႃႈဝႃႈ ႁဝ်းတွင်ႈတူၺ်းၵၼ်ဝႃႈ ၵျွင်းမုၼ်ၸဝ်ႈႁဝ်းၼႆႉ ႁဝ်းႁဵတ်းပွႆးပထၢၼ်းဝႃႈ ၶဝ်ၸဝ်ႈတေႁဵတ်းသင်ဢႃႈ ဢၼ်ငိုၼ်း ဢၼ်ႁဝ်းလူႇၵႂႃႇၸိူဝ်းၼႆႉ ၶဝ်ၸဝ်ႈတေဢဝ်ၵႂႃႇႁဵတ်းသင် တေဢဝ်ၵႂႃႇႁဵတ်းၵျွင်းႁႃႉ တေဢဝ်ၵႂႃႇၸွႆႈလိူဝ်ပိူၼ်ႈႁႃႉ တေဢဝ်ၵႂႃႇႁဵတ်းၼႆ ႁဝ်းတွင်ႈ ဢၼ်ၼၼ်ႉ ႁဝ်းလူဝ်ႇလႆႈသတ်းသၢင်ႈတူၺ်းၶႃႈၼေႃႈ။ မၢင်မဵဝ်းၵေႃႈ မုၼ်ၸဝ်ႈၶဝ် ဢၼ်တီႈၶဝ်ႁဵတ်းပွႆးၸိူဝ်းၼႆႉၵေႃႈ ၶဝ်ၶႂ်ႈႁႂ်ႈ မၢႆဝႃႈ ၶႂ်ႈႁႂ်ႈတၵႃႇၼႆႉ ႁႂ်ႈမႃးႁူမ်ႈၸႂ်ၵၼ် ႁႂ်ႈမႃးႁူမ်ႈၸႂ်ၵၼ် ဢၼ်ၼၼ်ႉၵေႃႈ ၶဝ်ၶႂ်ႈၵဵပ်းငိုၼ်းလူႇၶၢမ်ႇ တႃႇတေၸွႆႈလိူဝ်ပိူၼ်ႈ ၵေႃႈဢမ်ႇႁူႉၼႆၶႃႈၼေႃႈ။ တႄႉဝႃႈ ပေႃးဢၼ်ဝႃႈ လွင်ႈပွႆးပီမႂ်ႇတႆး ဢၼ်ဝႃႈတေႁဵတ်းတီႈဢၼ် တီႈၵူၼ်းပၢႆႈၽေးၼႆႉတႄႉ ၶႃႈၵေႃႈဢမ်ႇႁၼ်ၸွမ်းၶႃႈၼေႃႈ၊ ၶႃႈၵေႃႈဢမ်ႇႁၼ်လီမိူၼ်ၵၼ်ၼေႃႈၶႃႈ။ တႄႉဝႃႈ မၼ်းပဵၼ်တီႈပၢႆႈၽေးၶႃႈၼေႃႈ၊ ႁဝ်းတေၵႂႃႇႁဵတ်းပွႆး မၼ်းၵေႃႈဢမ်ႇထုၵ်ႇ။ ပေႃးၶႂ်ႈႁဵတ်းတၢင်ႇတီႈၼႆတႄႉ ၶႃႈၵေႃႈႁၼ်ၸွမ်းယူႇ၊ တႄႉဝႃႈ ႁဵတ်းယဝ်ႉ ႁႂ်ႈမၼ်းပဵၼ်တႃႇၸိူဝ်ႉၸၢတ်ႈ၊ ႁဵတ်းယဝ်ႉ ႁႂ်ႈႁဝ်းမီးငိုၼ်းၵွင်ၵၢင် တႃႇၸွႆႈၸိူဝ်ႉၸၢတ်ႈ၊ ႁဵတ်းယဝ်ႉ ယႃႇပေပဵၼ်ၽေးတေႃႇႁဝ်း။ ပေႃးႁဵတ်းယဝ်ႉ မၼ်းပဵၼ်ၽေးတေႃႇႁဝ်းၼႆ ႁဝ်းတေႁဵတ်းၵႂႃႇႁႅင်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ မိူၼ်ၼင်ႇတီႈၶႃႈၼႆႉ ၶႃႈတူၺ်းဢႃႈ မၼ်းဢမ်ႇပေႃးပွတ်ႇၽႆးၶႃႈၼေႃႈ၊ မၼ်း ၵူၼ်းထႆးၶဝ် မၼ်းဢမ်ႇပေႃးပွတ်ႇၽႆးလီၶႃႈၼေႃႈ၊ ဢမ်ႇပေႃးလွတ်ႈၽေးၶႃႈၼေႃႈ။ ဢေႃႈၶႃႈ ပီႈ ဢေႃႈၶႃႈ။ မၼ်းပဵၼ်ၸိူင်ႉၼႆၶႃႈ။ ပေႃးဝႃႈႁဝ်းႁဵတ်းယဝ်ႉ မၼ်းပဵၼ်ၸိူင်ႉႁိုဝ် ၵိူတ်ႇဢီႈသင်ၶိုၼ်ႈမႃးၼႆၶႃႈ ၶႃႈဢမ်ႇတေ ပေႃးၵူၼ်းတင်းၼမ်တင်းလၢႆ ပဵၼ်ၵႂႃႇသေမဵဝ်းမဵဝ်းၼႆ ၶဝ်ဢမ်ႇတေမႃးဢဝ်တႃႇဝုၼ်ႇပုၼ်ႈၽွၼ်းႁဝ်းလႃႇၼႆ ဢၼ်ၼႆႉၵေႃႈ ၶဝ်လူဝ်ႇလႆႈဝူၼ်ႉၶႃႈၼေႃႈ။ ဢေႃႈ ပေႃးၼၼ်ၼႆၸိုင် ၶဝ်တေယွၼ်းထၢမ်ဢိတ်းၼိုင်ႈၶႃႈၼေႃႈ ပီႈၼေႃႈ။ ၼၼ်ႉၼႆၵေႃႈ ႁဝ်းၶႃႈမႃးၼေႃႈ သၢႆၼႆႉၶႃႈၼေႃႈ ပေႃးၼၼ်ၵေႃႈၼေႃႈ။ ဢေႃႈၶႃႈ။ မိူၼ်ၼင်ႇတီႈၶဝ်လႆႈမိူဝ်းလဵပ်ႈႁဵၼ်းမႃး မိူဝ်ႈပီၵၢႆပီဢွၼ်ၼႆႉၼေႃႈ တင်ႈတႄႇလႃႈသဵဝ်ႈလူင်းမႃးႁွတ်ႈထိုင် သီႇသႅင်ႇ ပၢင်လွင်းၼႆႉၶႃႈၼႃႇ။ ဢေႃႈၶႃႈ။ ဢၼ်ၼႆႉတႄႉ ၶႃႈဢမ်ႇသႄႉၼႃႇ ပေႃးပဵၼ်ပွႆးၵႃႈလႃႈၼႆ ႁဵတ်းသင်ၼႆ ႁဝ်းၶႃႈၼႆႉ ၶႃႈဝူၼ်ႉမႃးပွႆးမိူဝ်ႈလႂ်ၵေႃႈ တႆးၵေႃႈသုမ်းမိူဝ်ႈၼၼ်ႉၶႃႈ။ ဢေႃႈ။ ႁဵတ်းသင်လႄႈ ဝႃႈၼၼ်ၸိုင် ငိုၼ်းၵေႃႈသဵင်ႈ ၵူၼ်းႁဵတ်းပွႆးၵေႃႈ ဢမ်ႇလႆႈၵုသူဝ်ႇသင် ႁဵတ်းပိူဝ်ႈသင် ၵူၼ်းႁဵတ်းပွႆးၵေႃႈ မၢင်ယၢမ်းမႃး ႁင်းပၢင်မၼ်း ၵူၼ်းႁဵတ်းၶဝ်ႈၽၵ်းၵေႃႈ ပေႃးဢမ်ႇလႆႈၵိၼ်ယၢမ်းမႃးၼႆ ႁူမ်ႇလႆႈၶႃႈ ဢမ်ႇမီးႁႅင်းၼႆဝႃႈ။ ဢေႃႈ ဢေႃႈ။ ဢၼ်ၼႆႉ ၶႃႈမႃးဝူၼ်ႉတူၺ်းၶိုၼ်းၼႃႇၼႆၸိုင် ပွႆးမီးၵႃႈလႂ်ၵေႃႈ ယၢၵ်ႈၵေႃႈၶွၼ်ႈတီႈၼၼ်ႈ ပေႃးယၢၵ်ႈၶွၼ်ႈၵႃႈၼၼ်ႉၵေႃႈ ၵူၼ်းတႆးၶဝ်ၵေႃႈ တေလူႉသုမ်းတင်းၼမ်တင်းလၢႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပွႆးၼႆႉ ပေႃးႁဝ်းႁၢင်ႇႁၢင်ႇလႆႈၼႆ ၶဝ်ဝႃႈတႄႉ မၼ်းၵေႃႈတေၸွႆႈၸိူဝ်ႉၸၢတ်ႈႁဝ်းၶႃႈလႆႈတင်းၼမ်ၶႃႈၼႃႇ။ ဢမ်ႇၸႂ်ႈဝႃႈ ႁဝ်းၵူဝ်ၽိင်ႈငႄႈၽိင်ႈထုင်းႁၢႆၼႆ မၼ်းၵေႃႈၸႂ်ႈၽိင်ႈငႄႈၽိင်ႈထုင်းၼၼ်ႉ မၼ်းမီးဝၼ်းႁၢႆလူး။ တေႃႈၼင်ႇၵမ်ႈၽွင်ႈ မိူင်းထႆးၼႆႉ ၶဝ်ၶုၵ်းထူပ်းၶိုၼ်း လႆႈႁဵတ်းမႃးပဵၼ်ပၢၵ်ႇပီ ၶဝ်မႃးႁဵတ်းၶိုၼ်းၵေႃႈ ယင်းတိုၵ်ႉပဵၼ်ၽိင်ႈငႄႈၽိင်ႈထုင်းၶဝ်ၵေႃႈဢမ်ႇႁၢႆ။ ၵူၺ်းၵႃႈဝႃႈ တီႈတႆးၶဝ်မႃးႁဵတ်းပွႆးၼႆႉ တီႈၼႂ်းပၢင်ပွႆးသမ်ႉ လုၵ်ႈဢွၼ်ႇဝႆးလုၼ်ႈဝႆးလၢၼ်ၼႆႉ ၵွပ်ႈပိူဝ်ႈတၢင်းဝူၼ်ႉၶဝ်ပႆႇၵႂႃႇၵႆၶႃႈၼႃႇၼေႃႈ။ မၼ်းပဵၼ်ၽွင်းယွင်ႈၶိုၼ်ႈဢႃႈ ၽွင်းၶႂ်ႈႁူႉၶႂ်ႈႁၼ်ဢႃႈ။ ၶဝ်မိူဝ်ႈလဵပ်ႈႁဵၼ်းတူၺ်းၼႆႉ ၵိၼ်ယႃႈဢေႃႈ ၵိၼ်ယႃႈၵိၼ်လဝ်ႈဢေႃႈ။ ဢေႃႈ သုမ်းၼမ်ၼႃႇၶႃႈ။ ႁဝ်းၶႃႈသုမ်းတၢင်းငိုၼ်းသေဢမ်ႇၵႃး ဢၼ်ၵူၼ်းမႃးၵႃႉမႃးၶၢႆသမ်ႉ ၵႃႈပၼ်ၼမ်သမ်ႉပဵၼ်မၢၼ်ႈၼႆ ၵလႃးလႄႈၶႄႇၵူၺ်း ၵူၼ်းမႃးႁဵတ်း မႃးၵႃႉမႃးၶၢႆၼႂ်းပၢင်ပွႆးတႆးၼႃႇ။ ဢေႃႈၶႃႈ။ ဢေႃႈ ဢၼ်ၵူၼ်းၵိၼ်သမ်ႉ ၵူၼ်းသိုဝ်ႉၵိၼ်သမ်ႉ ပဵၼ်ၵူၼ်းတႆးႁဝ်းၶႃႈ ၵေႃႈသိုဝ်ႉၵိၼ်သိုဝ်ႉသင် ဢၼ်ႁဵတ်းပွႆးၵေႃႈ တႆးႁဝ်းပဵၼ်ငိုၼ်း ပဵၼ်ၸဝ်ႈၶွင်တိုၼ်းလၢင်း ဢဝ်ငိုၼ်းသဵင်ႈငိုၼ်းၸၢႆႇ ႁဵတ်းပွႆးလမ်းၼၼ်ႉ။ ၵူၺ်းၵႃႈ ၵူၼ်းတီႈဢၼ်မႃးဢဝ်ၼမ်ႉမႅတ်ႈၼမ်ႉတွၼ်းသမ်ႉ ပဵၼ်ၶႄႇ ဢၼ်တီႈမႃးႁဵတ်းပွႆးသေ ၶၢႆၵိၼ်ၸိူဝ်းၼၼ်ႉ။ ၵမ်းၼႆႉ လုၵ်ႈဢွၼ်ႇႁဝ်းသမ်ႉ ၵႂႃႇသိုဝ်ႉၵိၼ် သမ်ႉၵႂႃႇသိုဝ်ႉၵိၼ်ယႃႈၵိၼ်ႁၢင် ၵိၼ်လဝ်ႈၵိၼ်ႁၢင်သမ်ႉ ၶႃႈမႃးဝူၼ်ႉတူၺ်း ထတ်းသၢင်တူၺ်းပွႆးၼႆၸိုင် တႆးႁဝ်းသုမ်းၶႃႈ သုမ်းတင်းၵူၼ်းသေဢမ်ႇၵႃး သုမ်း ဢေႃႈၶႃႈ။ ၵူၺ်းၵႃႈ ဢမ်ႇႁူႉၼေႃႈ လႆႈတၢင်းႁၼ်ထိုင်ၶဝ်ၼေႃႈ။ ပေႃးပဵၼ်ၸိူင်ႉၼႆၸိုင် ႁႂ်ႈၵူႈၵေႃႉထတ်းသၢင် ၸွႆႈၵၼ်ထတ်းသၢင်ၶႃႈၼေႃႈ။ ၵွပ်ႈဝႃႈမၼ်းပဵၼ်ၵၢၼ်တွၼ်ႈတႃႇၵူၼ်းတင်းၼမ် ၸႂ်ႈတွၼ်ႈတႃႇၶႃႈ။ ပွႆးၼႆႉၶႃႈၼႃႇ ၶႃႈမႃးဝူၼ်ႉတႄႉၼႆႉ ဢမ်ႇႁဵတ်းၵေႃႈဢမ်ႇဝႃႈၵေႃႈ ၶဝ်တွင်ႈတူၺ်းငဝ်းလၢႆးၽွင်ႈၼႆၶႃႈၼေႃႈ။ ၼၼ်ႉမၼ်းထုၵ်ႇမႅၼ်ႈ။ ၶဝ်တွင်ႈတူၺ်းငဝ်းလၢႆးမၼ်း တႄႉဝႃႈၶဝ်ဢမ်ႇပၼ်ပွႆးလႃးလႃးၵေႃႈဢမ်ႇၸႂ်ႈၼေႃႈၶႃႈ။ တႄႉဝႃႈၶဝ်တွင်ႈတူၺ်းငဝ်းလၢႆးမၼ်းဝႃႈ ငဝ်းလၢႆးမၼ်းပဵၼ်ၸိူင်ႉ ငဝ်းလၢႆးဝၢၼ်ႈမိူင်းႁဝ်းပဵၼ်ၸိူင်ႉႁိုဝ်ၼႆႉ။ မိူၼ်ၼင်ႇမိူင်းထႆးဢႃႈ ၶုၼ်ႁေႃၶမ်းပိူၼ်ႈ ၸမ်တူၺ်းၼမ်ႉၽိၵ်ႉဢႃႈ ပိူၼ်ႈၵေႃႈဢမ်ႇပၼ်ႁဵတ်းပွႆးႁဵတ်းၼၢမ်းၶႃႈၼႃႇ။ ႁဵတ်းသေတီႈ ၵွပ်ႈပိူဝ်ႈၼၼ်ၼႃႇ။ ၼၼ်ႉၼႃႇ ၶဝ်တွင်ႈတူၺ်းငဝ်းလၢႆးဢႃႈ။ ပေႃးႁဝ်းမေႃတူၺ်းငဝ်းလၢႆးၵေႃႈဢမ်ႇလီ တႄႉဝႃႈၶႃႈႁၼ်ထိုင်ဝႃႈ မိူၼ်ၼင်ႇတီႈလႃႈသဵဝ်ႈၼႆႉ ၸိူင်ႉၼႆၸိူင်ႉႁိုဝ်လႃႇၼႆ ၶဝ်ၵေႃႈတေႁဵတ်း ၵေႃႈႁဵတ်း တေႁဵတ်းၶႃႈၼေႃႈ။ ပေႃးဝႃႈ ၶႃႈၵေႃႈဢမ်ႇႁၼ်လီၸွမ်းၶဝ် တႄႉဝႃႈ ပေႃးၼင်ႇတၢင်းၵူၼ်းၶႃႈတႄႉၵေႃႈ ႁဵတ်း ၶဝ်တေႁဵတ်းၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ ၶဝ်ဝၢင်းၽႅၼ်မႃး ၶဝ်တင်ႈၼႃႈ ပူၼ်ႉမႃး 4-5 လိူၼ်ပူၼ်ႉယဝ်ႉဢႃႈ။ ၶဝ်ဝၢင်းၽႅၼ်ဝႃႈ ၶဝ်တေႁဵတ်းႁႂ်ႈ ပေႃးၶဝ်ပေႃးၸတ်း ၶဝ်ပေႃးလူၺ်ႈႁဵတ်းၵူၺ်းယဝ်ႉၶႃႈၼေႃႈ။ တႄႉဝႃႈ ဢၼ်ၽေးသိုၵ်းၽေးသိူဝ်ၼႆႉၼႆႉ မၼ်းတေၵိူတ်ႇၶိုၼ်ႈမႃးၵူၺ်းၼႆ။ ဢေႃႈၶႃႈ။ ဢၼ်ၼႆႉ ၸွင်ႇၶဝ်တေယုၵ်ႉလိူၵ်ႈလႆႈႁႃႉ ဢမ်ႇယုၵ်ႉလိူၵ်ႈလႆႈႁႃႉၼႆၵေႃႈ မၼ်းၵေႃႈယူႇတီႈၶဝ်ၶႃႈၼေႃႈ။ တႄႉဝႃႈ ဢၼ်ဝၢင်းၽႅၼ်မႃးၼႆႉ ၶဝ်ဝၢင်းၽႅၼ်မႃး ပေႃးၶႂ်ႈပဵၼ်ၵျီႇၶႃႈယဝ်ႉ ဝႃႈတေႁဵတ်းတီႈလႃႈသဵဝ်ႈၼႆႉ။ ဢေႃႈၶႃႈ။ ၼၼ်ႉ ဢၼ်မၼ်းပဵၼ်ၸိူင်ႉၼႆ ၶဝ်ဝၢင်းၽႅၼ်မႃး ၶဝ်ယဝ်ႉ ၶဝ်တေမႃးယုၵ်ႉလိူၵ်ႈၵၼ်ၵမ်းလဵဝ်ၼႆၵေႃႈ မၼ်း တူၺ်းတၢင်းယၢပ်ႇၽိုတ်ႇၶဝ်ၵေႃႈတေမီးၶႃႈၼေႃႈ။ တႄႉဝႃႈ ဢၼ်ၽေးသိုၵ်းၽေးသိူဝ်ၼႆႉ မၼ်းတိုၵ်ႉၽၢပ်ႇ ပဵၼ်မႃး ဢမ်ႇထိုင် 15 ဝၼ်း 20 ဝၼ်း ၸိူင်ႉၼႆၵူၺ်းၶႃႈလူး။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ တႄႉဝႃႈ ဢေႃႈၶႃႈ ဢမ်ႇႁူႉဝႃႈ ၶဝ်တေႁဵတ်းၸိူင်ႉႁိုဝ်ၵႂႃႇတႄႉ ဢမ်ႇႁူႉၶႃႈ။ ၵွပ်ႈဝႃႈ ဢေႃႈၶႃႈပီႈ ဢေႃႈၶႃႈ ဢၼ်ႁဵတ်းတႄႉ ၶဝ်တိုၼ်းတေႁဵတ်းဢေႃႈ။ တႄႉဝႃႈ မၼ်းတေၵိုၼ်းႁိုဝ် ဢမ်ႇၵိုၼ်းႁိုဝ်ၼၼ်ႉတႄႉ ၶႃႈၵေႃႈဢမ်ႇႁူႉၶႃႈၼႃႇ။ ဢေႃႈၶႃႈ ယူႇတီႈၵူၼ်းမိူင်းႁဝ်းၶႃႈၼႃႇ။ ပေႃးႁဝ်းၵႂႃႇၼမ် ပေႃးႁဝ်းၵႂႃႇပၼ်ဢဵၼ်ပၼ်ႁႅင်း မၼ်းၵေႃႈၵိုၼ်း၊ ပေႃးဢမ်ႇပၼ်ဢဵၼ်ပၼ်ႁႅင်း မၼ်းၵေႃႈဢမ်ႇၵိုၼ်း မၼ်းၵႆႉၶႃႈၼႃႇ။ ဢေႃႈၶႃႈပီႈ ဢေႃႈၶႃႈ ဢူဝ်ႇၶေႇၶႃႈပီႈၼေႃႈ။ ယိၼ်းၸူမ်းၶႃႈပီႈၼေႃႈ။ ဢေႃႈၶႃႈပီႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းၸူမ်းၶႃႈပီႈၼေႃႈ။ ၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ၶႃႈ။ ဢေႃႈၶႃႈၼေႃႈ။ ဢေႃႈ ယိၼ်းၸူမ်းတႄႉၶႃႈၼေႃႈ။ ၵူၺ်းၵႃႈ လွင်ႈပွႆးၼႆႉၵေႃႈ ပေႃးပဵၼ်ၶႃႈႁဵတ်းၼႃႇ ၶႃႈတေႁဵတ်းမဵဝ်းၼိုင်ႈ။ ၶႃႈလၢတ်ႈၼႄပီႈၼွင်ႉၸိူဝ်ႉၶိူဝ်းတႆးၵဝ်ၶႃႈ ႁဵတ်းႁႂ်ႈလႆႈၽွၼ်းလီမၼ်း တေႁဵတ်းၸိူင်ႉႁိုဝ် ၶႃႈယၢမ်ႈလၢတ်ႈၵႂႃႇယဝ်ႉၼေႃႈ ဝၼ်းၼၼ်ႉၼေႃႈ။ ႁဵတ်းႁႂ်ႈလႆႈၽွၼ်းလီမၼ်း တေႁဵတ်းၸိူင်ႉႁိုဝ် ႁဵတ်းပွႆးၼႆႉ ၸွင်ႇႁူႉၶႃႈ လွၵ်းလၢႆးမၼ်း။ ႁဵတ်းပွႆးႁႂ်ႈလႆႈၽွၼ်းလီတႃႇတႆးၼႆႉ တေႁဵတ်းၸိူင်ႉႁိုဝ်။ ၵူၺ်းၵႃႈ ပေႃးႁဵတ်းပွႆးၼႆႉ ႁဵတ်းၸွမ်းၼင်ႇ ဢမ်ႇဝူၼ်ႉလွင်ႈၽွၼ်းလီတႃႇတႆးၼႆၸိုင် သုမ်းၶႃႈ။ ပီမႂ်ႇတႆးၶႃႈယဝ်ႉဢႃႈ ဝၢၼ်ႈၸိူဝ်ႉၸၢတ်ႈတႆးၶႃႈယဝ်ႉဢႃႈ ပေႃးဢမ်ႇႁဵတ်းၼႆ သုမ်းလၢႆလၢႆၵူၺ်း သုမ်းငိုၼ်းၵူၺ်း။ သုမ်းငိုၼ်းသေဢမ်ႇၵႃး သုမ်းပႃးၵူၼ်းဢႃႈ ၵူၼ်းဢဝ်ပဵၼ်ၶီႈယႃႈၶီႈၽိၼ်ႇဢေႃႈ။ ႁဵတ်းသင်လႄႈ ဝႃႈၸိူင်ႉၼၼ်။ ၵမ်းၶႃႈ တေမႃးလၢတ်ႈၼႄ ႁပ်ႉသၢႆၵမ်းၶႃႈၼေႃႈ။ ဢေႃႈ သၢႆလူႇပႅတ်ႈယဝ်ႉၶႃႈ သၢႆလူႇပႅတ်ႈယဝ်ႉ။ ႁဵတ်းသင်လႄႈ ဝႃႈၸိူင်ႉၼၼ်ၸိုင် ပေႃးတေဢၢၼ်းႁဵတ်းပွႆး ၶႃႈၵေႃႈမီးဢႃႈ ၶႃႈဝႃႈ ၶႂ်ႈႁဵတ်းဢႃႈ ပွႆးၼႆႉ။ ၵမ်းၶႃႈ မႃးလၢတ်ႈၼႄၶႃႈ ႁပ်ႉသၢႆၵမ်း။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵူႈၵေႃႉၶႃႈၼေႃႈ ပေႃးထူဝ်းၶဝ်ႈမႃး တွင်ႈလၢတ်ႈၵမ်းလဵဝ်ၶႃႈၼေႃႈ။ ၵွပ်ႈဝႃႈ ၵူၼ်းတင်းၼမ်တင်းလၢႆၶႃႈၼေႃႈ ပေႃးထူဝ်းၶဝ်ႈမႃးၼႆၶႃႈၼေႃႈ ယႃႇပေၽိတ်းၸႂ်ၶႃႈၼေႃႈ။ ၶႃႈပဵၼ်ၵူၼ်းလၢတ်ႈၵႂႃႇၸိူင်ႉၼႆၵေႃႈ ၽိတ်းၸႂ်ၶႃႈၼေႃႈ။ လွင်ႈပွႆးၼႆႉ ၶႃႈၵေႃႈၶႂ်ႈႁဵတ်းဢႃႈ။ ပေႃးၶႃႈႁဵတ်းၼၼ်ႉ ၶႃႈတေႁဵတ်းၸိူင်ႉႁိုဝ်လႃႇၼႆၸိုင် ၶႃႈၵေႃႈတေမွၵ်ႇမိူၼ်ၼင်ႇတီႈလႃႈသဵဝ်ႈၼႆႉမိူၼ်ၵၼ်ၼႃႇဝႃႈ။ ၶႃႈတေမွၵ်ႇမႃးၵူႈတီႈ ၵေႃႈပဵၼ်တႆးၼႆႉ ဢမ်ႇဝႃႈတႆးၼႂ်းမိူင်းဢိၼ်ႇတိယႃႉၼႆႉ တႆးတီႈယူႇၼႂ်းမိူင်းၶႄႇၼႆႉ တႆးတီႈယူႇဝဵတ်းၼၢမ်းၼႆႉ တႆးၵူႈၵႂႃႇယူႇၼွၵ်ႈမိူင်းၵၼ် ႁဝ်းသေမႃးမွၵ်ႇမႃးၵူႈတီႈတီႈ။ ၵူၺ်းၵႃႈ ပွႆးၼႆႉ ၶႃႈတေႁဵတ်းတီႈ ပိူၼ်ႈႁဵတ်းတၢင်းတႆးၶဝ်ဝႆႉၼၼ်ႉ မိူၼ်ၼင်ႇတီႈႁေႃလူင်ၵဵင်းတုင်ဢႃႈ မႃးႁဵတ်းပွႆးပီမႂ်ႇတႆးၵဵင်းတုင်ၼႆႉ မၼ်းမီးပိုၼ်းႁၢင်ႈၸႃႉ တီႈပိူၼ်ႈႁဵတ်းတေႃႇတႆးၶဝ်ဝႆႉၶႃႈလူး။ ႁွင်ႉပီႈၼွင်ႉတႆးၵူႈမိူင်းမိူင်းၼၼ်ႉ မႃးႁူမ်ႈပၢင်ပွႆးတီႈၵဵင်းတုင်သေ မႃးၶႆႈၼႄလႄႈ ၵူႈပွၵ်ႈၼႆႉၵေႃႈ လႆႈပဵၼ်ႁေႃလူင်ၵဵင်းတုင် ပဵၼ်မိူင်းလူင် ႁေႃၶမ်းလူင်ၶွင်ၸိူဝ်ႉၶိူဝ်းတႆးႁဝ်းၼႆႉၵေႃႈလႆႈ မၼ်းမႃးယႃႉပဵၼ် မၼ်းမႃးၽဝ်ပႅတ်ႈလႄႈ လၢတ်ႈၼႄၵူၼ်းတႆးႁဝ်းၶႃႈလႄႈ ၵူႈမိူင်းမိူင်းၼၼ်ႉ ၼႆႉႁွင်ႉဝႃႈလႆႈႁဵတ်းပွႆးလႆႈၽွၼ်းလီမၼ်း။ ပေႃးဝႃႈၶဝ်ႁူႉၼႆၸိုင် ၵမ်းၼႃႈၶႃႈ ၵမ်းၼႃႈၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈ ပီႈ။ ပီႈၸၢႆးဢွၼ်ႇၶႃႈ။ ဢေႃႈၶႃႈ ပီႈ။ ဢေႃႈ ၼႆႉၶႃႈ ၶႂ်ႈဝႃႈ ပီႈၸၢႆးဢွၼ်ႇ လူင်းၶၢဝ်ႇၼႆႉၶႃႈ ၶႂ်ႈဝႃႈ ဢၼ်တီႈဢၼ်မီးသၼ်ယႃးၼၼ်ႉၼႆႉၶႃႈ ၶႂ်ႈဝႃႈ ႁႂ်ႈပီႈၸၢႆးဢွၼ်ႇ တႅမ်ႈၼႂ်းလိၵ်ႈၼႆႉ ႁဝ်းၵေႃႈ လူင်းၶႄႇပၼ်ႁႂ်ႈၼႆ တေသူင်ႇမၼ်းၶဝ်ႈ။ ဢၼ်လႂ်ၶႃႈၼႃႇပီႈ။ ႁႄႇလူဝ်ႇ။ ဢၼ်လႂ်ၶႃႈပီႈ။ ဢေႃႈ တီႈဢၼ်ပီႈၸၢႆးဢွၼ်ႇ လူင်းၶၢဝ်ႇၼႆႉၼႃႇ တီႈ ပၢင်မိူင်းမိူင်းၼႆႉ မၼ်းမီးသၼ်ယႃးမၼ်း ၶဝ်ၶႂ်ႈထွမ်ႇၶၢဝ်ႇယူႇၼႆ ၶဝ်ထူဝ်းမႃးႁႃၶႃႈၼႆႉ ၶႃႈၶႂ်ႈဝႃႈ ႁႂ်ႈပီႈၸၢႆးဢွၼ်ႇၼႆႉ လူင်းလီလီယဝ်ႉၵေႃႈ ၶႄႇ ႁႂ်ႈမၼ်းလူင်းၶၢဝ်ႇယဝ်ႉၵေႃႈ တေၵဵပ်းဢဝ်ၼႂ်းၶိူင်ႈယဝ်ႉၵေႃႈ ၶိုၼ်းသူင်ႇမၼ်းၶဝ်ႈတီႈဢၼ်မိူင်းဢၼ်မီးသၼ်ယႃးၼၼ်ႉ ၶႂ်ႈႁူႉၶၢဝ်ႇႁူႉငၢဝ်း ၼႆႉ ပေႃးပဵၼ်ၶေႃႈ ပေႃးပဵၼ်ဝီႇတီႇဢူဝ်ႇ တၢင်းၸိုင် မၼ်းသူင်ႇလႆႈၼႆၶႃႈ။ ပေႃးတေတႅမ်ႈၶၢဝ်ႇၵေႃႈ ၶႃႈၵေႃႈ ၶႃႈယၢမ်ႈၶႃႈ သမ်ႉတေပွမ်ပွမ်ၼႃႇ၊ ပေႃးဝႃႈ ၶႃႈလႃႈၵႂႃႇ 1 ၸူဝ်ႈမူင်းၼႆၵေႃႈ ဢမ်ႇလႆႈလဵင်ႉၼႃႇ၊ လၢႆၵေႃႉတေႃႇလၢႆၵေႃႉၶႃႈၼႃႇ။ မၼ်းၸႂ်ႈလႆႈဝႃႈ လၢႆၵမ်းလဵဝ်ၶႃႈ။ မိူၼ်ၸိူင်ႉဝႃႈ ပီႈၸၢႆးဢွၼ်ႇ လႆႈယင်ႉၵၢၼ်ယင်ႉငၢၼ်း မိူဝ်ႈလႂ်ၵေႃႈယဝ်ႉ ၶၢဝ်ႇလႂ်လႂ်ၵေႃႈ ႁႂ်ႈလူင်းပၼ်ၼၼ်ႉ လီၽွင်ႈ။ ႁူႉလၢတ်ႈၵႂၢမ်းထႆး ၶႃႈလၢတ်ႈၵႂၢမ်းတႆး ႁူႉလႆႈၶႃႈ ႁူႉၶႃႈ ဢမ်ႇလႆႈ ၶႃႈလၢတ်ႈၵႂၢမ်းတႆးၼႃႇ။ ဢေႃႈၶႃႈ ဢေႃႈ ယိၼ်းၸူမ်းၶႃႈ ပီႈၼေႃႈ။ ၵေႃႈ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ၵိၼ်ပၼ်ၶႃႈ။ ဢေႃႈ မိူၼ်ၵၼ်ၶႃႈ ပီႈ မိူၼ်ၵၼ်ၶႃႈ။ ဢေႃႈၶႃႈၼေႃႈ ၵမ်းၼႆႉ ၶႃႈတေမႃး ယိၼ်းၸူမ်းပီႈၶဝ်ၶႃႈၼေႃႈ ယိၼ်းၸူမ်းတႄႉတႄႉၶႃႈ တီႈမႃးပၼ်တၢင်းထိုင်ဝႃႈ ပီႈၼွင်ႉတၢင်းမိူင်းတႆးၵေႃႈ ၶႂ်ႈထွမ်ႇၶႂ်ႈယိၼ်းမိူၼ်ၵၼ်ၼႆၶႃႈၼေႃႈ ၵူၺ်းၵႃႈ ဢမ်ႇမီးသၼ်ၺၢၼ်းမၼ်းၼႆၶႃႈၼေႃႈ။ ယိၼ်းၸူမ်းတႄႉၶႃႈ ၶႃႈၵေႃႈတေလွင်ႈၶတ်းၸႂ်တူၺ်းတႄႉၶႃႈၼေႃႈ။ ၵမ်းၼႆႉ ၶႃႈတေလၢတ်ႈဢိတ်းၼိုင်ႈၶႃႈၼေႃႈ လၢတ်ႈလွင်ႈပွႆးၼိုင်ႈၶႃႈၼေႃႈ။ ပေႃးႁဵတ်းပွႆးၼႆၸိုင် ၶႃႈတေတၢင်းႁၼ်ထိုင်ၶဝ်ၶႃႈၼႃႇ။ ၶႃႈတေၽိတ်ႈမွၵ်ႇ ပီႈၼွင်ႉတႆးလမ် ပီႈၼွင်ႉတႆးဢႁူမ်ႇ ပီႈၼွင်ႉတႆးၶမ်းတီႈ ပီႈၼွင်ႉတႆးမိူင်းၶွၼ် ပီႈၼွင်ႉတႆးတီႈႁဝ်းၶႃႈၽၢတ်ႇၵၼ်ၵႂႃႇႁိုင်ႁိုင်ၼၼ်ႉ ၶႃႈတေၽိတ်ႈမွၵ်ႇၵူႈတီႈ။ ၸိူဝ်းပဵၼ်ၽူႈႁွင်ႉၵႂၢမ်း ၼင်ႇၽူႈႁွင်ႉၵႂၢမ်းပီႈၼွင်ႉတႆးလမ်ၵေႃႈ ၸိုဝ်ႈသဵင်လိုဝ်းလင်ၵေႃႈမီး၊ ၽူႈႁွင်ႉၵႂၢမ်းတႆး ပီႈၼွင်ႉတႆးၶမ်းတီႈၵေႃႈမီး၊ ၽူႈႁွင်ႉၵႂၢမ်းတႆးသိပ်းသွင်ပၼ်းၼႃးၵေႃႈမီး၊ ၽူႈႁွင်ႉၵႂၢမ်းၸိုဝ်ႈသဵင်လိုဝ်းလင် ပီႈၼွင်ႉတႆးၶႃႈ ၼႂ်းမိူင်းတႆးၵေႃႈမီး။ ႁဝ်းၶႃႈႁဵတ်းပီမၢဝ်ႇတႆးၵမ်းၼႆႉ ႁွင်ႉမႃး ၽူႈႁွင်ႉၵႂၢမ်းတႆးၼႃႇ ႁွင်ႉမႃး မႃးၶွၼ်ႈၵၼ်မူတ်းၵၼ်။ ၶႃႈၵေႃႈဢမ်ႇပွင်ႇၸႂ် ၵေႃႉထူဝ်းမႃး ၵေႃႉထူဝ်းမႃးတီႈမႅတ်ႉသဵၼ်ႇၵျႃႇၼႆႉၶႃႈၼႃႇ။ ႁွင်ႉမႃးမူတ်းမူတ်း ပီႈၼွင်ႉတႆးတီႈပဵၼ်ၽူႈႁွင်ႉၵႂၢမ်းၼၼ်ႉ ႁွင်ႉမႃး။ ၵမ်းၼႆႉၼႆႉ ပီမၢဝ်ႇတႆးၼၼ်ႉ ယႃႇပေၵေႃႈႁဵတ်းဢၼ်တီႈမၼ်းမီးၶိူၵ်ႈပိုၼ်းၼၼ်ႉ။ ႁဝ်းတွင်ႈႁဵတ်းတီႈသႅၼ်ဝီၼႆႉ တီႈယၢမ်ႈပဵၼ်ႁေႃၶမ်းတႆးၼၼ်ႉ ပဵၼ်မိူင်းၵိုၵ်းပိုၼ်းၼၼ်ႉၼႃႇ။ ဢမ်ႇၼၼ်ၵေႃႈ ႁဵတ်းတီႈပၢင်လူင်ၼႆႉ ဢမ်ႇၼၼ်ၵေႃႈ ႁဵတ်းတီႈၵဵင်းတုင်ၼႆႉ ပီႈၼွင်ႉတႆးၵူႈတီႈတီႈ ႁွင်ႉမႃး မႃးၶိုၼ်ႈပွႆးၵၼ်ၼႆႉ မႃးၶဝ်ႈပွႆးၵၼ်ၼႆႉ ယၢမ်းၽွင်းပွႆးၼၼ်ႉ ဢဝ်တိုဝ်ႉတၢင်းၼႆႉသေ သပ်းလႅင်းလၢတ်ႈၼႄလွင်ႈဝႃႈ ၸိူဝ်ႉၸၢတ်ႈႁဝ်းၼၼ်ႉ ထုၵ်ႇၺႃးပိူၼ်ႈတဵၵ်းတဵင်ၸိူင်ႉၼႆ။ တႆးႁဝ်းၼႆႉ ႁဝ်းမႃးယူႇၼေႃႈၼႆႉ တီႈၸိုဝ်ႈဝႃႈ မျၢၼ်ႇမႃႇၼႆႉ ဢၼ်ၼၼ်ႉၼႆႉ ထုၵ်ႇၺႃးပိူၼ်ႈလွၵ်ႇႁဝ်း။ ဢၼ်ၼႆႉ တီႈႁေႃတႄႇၵဵင်းတုင်ၼႆႉ ၵူႈပွၵ်ႈၼႆႉ ပဵၼ်ႁေႃလူင် ႁေႃၶမ်းလူင် မိူင်းတႆးႁဝ်းၼႆႉ ထုၵ်ႇၶဝ်ယႃႉလႅဝ်ပႅတ်ႈၼႆႉ။ ၼႆႉႁဝ်းတေလႆႈလၢတ်ႈၼႄၶဝ်ၼႃႇ။ ၵမ်းၼႆႉ ၶဝ်ၵေႃႈ ဢူဝ်ႈ ႁႅင်းတႆးၼႆႉ ထုၵ်ႇၺႃးပိူၼ်ႈပေႉၵိၼ်ၸိူင်ႉၼႆၵွၼ်ႇႁႃႉ၊ ၶဝ်တေမႃးတီႈၸဝ်ႈၶဝ် ႁဝ်းလူဝ်ႇလႆႈၽွမ်ႉၵၼ်ၼႆ။ မၼ်းတေမႃးၸိူင်ႉၼႆ ႁဵတ်းပွႆးႁႂ်ႈလႆႈၽွၼ်းလီမၼ်း ၽွၼ်းပရယူတ်ႇမၼ်း ၶႃႈတေလၢတ်ႈၼႄ ပေႃးဢမ်ႇႁူႉၵေႃႈၶႃႈၼေႃႈ။ ၵမ်းၼႆႉသမ်ႉ ဢမ်ႇႁဵတ်းတီႈၵဵင်းတုင်ၵေႃႈ ႁဵတ်းလႆႈတီႈပၢင်လူင်၊ ႁဵတ်းပၢင်လူင်ၵေႃႈ ဢွၼ်ပီႈၼွင်ႉတႆးၵူႈတီႈတီႈ မိူင်းဢႁူမ်ႇၼႆႉ သိပ်းသွင်ပၼ်းၼႃးၼႆႉ ဝႅတ်ႉၼၢမ်းၼႆႉ မိူင်းလၢဝ်းၼႆႉ မိူင်းထႆးၼႆႉ ဢွၼ်မိူဝ်းၶဝ်ႈပွႆးတီႈပၢင်လူင်ၼႆႉ ၼႄလႄႈသဝ်ႁိၼ်ပၢင်လူင်ၼၼ်ႉ ၼႄလႄႈသဝ်ႁိၼ်ၼၼ်ႉ သဝ်ႁိၼ်ဢၼ်ၼႆႉၼႆႉ ပဵၼ်သဝ်ႁိၼ်တီႈတႅင်းဢူၵ်းမၢၵ်ႇႁူဝ်ၸႂ် ပီႈၼွင်ႉတႆးႁဝ်းၵမ်းလဵဝ်ဝႃႈၼႆႉ ထုၵ်ႇၺႃးမၢၼ်ႈၶဝ်ယွၵ်ႇလႅၼ်ၵႂႃႇ လိၵ်ႈႁူမ်ႈမႂ်ႇပၢင်လူင်ၼၼ်ႉ မိူင်းႁူမ်ႈတုမ်ဢၼ်ၼၼ်ႉ ပဵၼ်ၶွင်တႆး ထုၵ်ႇၺႃးမၢၼ်ႈၶဝ်လွၵ်ႇၵႂႃႇ။ ႁဝ်းလႆႈဢဝ်တိုဝ်ႉတၢင်းပွႆးၼႆႉ ၶႆႈၼႄတႆးႁဝ်းၶႃႈ တီႈယူႇၵူႈတီႈတီႈၼၼ်ႉ ႁႂ်ႈၶဝ်လႆႈႁပ်ႉႁူႉ ႁႂ်ႈၶဝ်ႁပ်ႉႁူႉ ၼႆႉ ႁဵတ်းပွႆးႁႂ်ႈလႆႈၽွၼ်းလီမၼ်းၼႃႇ။ ႁဵတ်းပွႆးႁႂ်ႈလႆႈၽွၼ်းလီမၼ်းၼႃႇ ပေႃးဢမ်ႇႁူႉၶႃႈတေလၢတ်ႈၼႄ ၼႆႉ ၽွၼ်းလီမၼ်းၼႃႇ။ ပေႃးႁဵတ်းတီႈလႃႈသဵဝ်ႈမူတ်းယဝ်ႉၼႆ ၵွႆၶီႈလိင်းၵမ်းလဵဝ်ဝႃႈ။ ႁဵတ်းတီႈလႃႈသဵဝ်ႈမူတ်းယဝ်ႉၼႆ ႁဵတ်းသင်လႆႈဝႃႈၼၼ်။ ႁဝ်းသမ်ႉဝႃႈ ႁဝ်းတင်းတုၵ်ႉတင်းယၢၵ်ႈ ပၢႆႈၽေးပၢင်တိုၵ်း ၵူၼ်းသိပ်း ၵူၼ်းသၢဝ်း ၵူၼ်းပဵၼ်ႁဵင်ပၢႆ မီးတီႈဝၢၼ်ႈသူႈမူတ်းယဝ်ႉၼႆ။ တႆးတေႃႇတႆး ယိုဝ်းၵၼ် ထူင်ႉထႅင်ႈ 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 တၢႆတင်းဝၼ်းတင်းဝၼ်း။ ပေႃႈမႄႈၵူၼ်းမိူင်းတႆး မၢၵ်ႈတၢႆဝႆႉ ၸဝ်ႈၶိူဝ်းပီႈၼွင်ႉလွႆၵေႃႈ ၺႃးပေႉၵိၼ် ၺႃးၶီႈၼဵၵ်းတဵၵ်းတဵင် ၽၢၼ်ၶီႈပေႃးတဵမ်လိူင်ဢႃႈ။ ႁဝ်းသမ်ႉတေႁဵတ်းပွႆး ႁႂ်ႈၼႄလွၵ်ႇတႃၵူၼ်းတင်းလူၵ်ႈထႅင်ႈၼႆ။ မိူဝ်ႈလႂ်လႃႇ ႁဝ်းတေပေႉပိူၼ်ႈလႆႈ ပေႃးပဵၼ်ၸိူင်ႉၼႆ မိူဝ်ႈလႂ်ႁဝ်းတေပေႉပိူၼ်ႈလႆႈ ၼႄႇ ၶႃႈပၼ်တၢင်းႁၼ်ထိုင်ဢဝ်ဝႃႈ ပေႃးႁဵတ်းပွႆး ၵႂႃႇႁဵတ်းတီႈမၼ်းမီးပိုၼ်းၵိုၵ်းမိူင်းၼၼ်ႉ ၼႃႇ ပိုၼ်းတီႈပိူၼ်ႈႁဵတ်းတေႃႇတႆးၼၼ်ႉ ၵႂႃႇႁဵတ်းၵႃႈၼၼ်ႉ ႁႂ်ႈတႆးၵူႈတီႈတီႈ ပေႃးလႆႈႁူႉဝႃႈ ႁဝ်းၼၼ်ႉ ထုၵ်ႇၺႃးပိူၼ်ႈတဵၵ်းတဵင်။ တင်းတီႈၼွၵ်ႈဢေးသျႃးၼႆႉၼၼ်ႉ တႆးႁဝ်းပေႃးမီးဢွၵ်ႇၵူႈမိူင်း ဢိၼ်းတီးယႃးၼႆႉ မိူင်းၶႄႇၼႆႉ မိူင်းဝႅတ်ႉၼၢမ်းၼႆႉ မိူင်းလၢဝ်းၼႆႉ မိူင်းထႆးၼႆႉ ၼႂ်းမိူင်းႁူမ်ႈတုမ်ၼႆႉ တႆးမီးၵူႈတီႈ။ ႁဝ်းပဵၼ်ၵူၼ်းၶိူဝ်းယႂ်ႇၶိူဝ်းလူင် ႁဵတ်းသင်လႄႈ ပွႆႇပိူၼ်ႈမႃးပေႉၵိၼ်ႁဝ်းလႆႈၸိူင်ႉႁိုဝ်။ လၢတ်ႈလႄႈၼႆႉ ၽွၼ်းလီပွႆးၼႆႉ ပဵၼ်ၽွၼ်းလီပွႆးၶႃႈ။ ပေႃးဝႃႈ ပေႃးႁဵတ်းပွႆးလႆႈၽွၼ်းလီမၼ်းၼႃႇ ဢၼ်ၼႆႉၶႃႈၼႃႇ။ ถ้าไม่รักแซนก็ไป ဢမ်ႇလႆႈၸွမ်းလမ်းၶႃႈ ယႃႇပေမႃး ယႃႇပေမႃးၼၼ်ႉၶႃႈၼေႃႈ ဢမ်ႇလႆႈၸွမ်းလမ်းၶႃႈ။ ၼႆႉလၢတ်ႈၸွမ်းၼင်ႇဝႃႈ ၶၵ်ႉတွၼ်ႈမၼ်းၶႃႈၼႃႇ။ ပွႆးႁဵတ်းပွႆး ပဵၼ်ၽွၼ်းလီမၼ်း။ ၵမ်းၼႆႉ ၶဝ်ယွၼ်းၽၢၵ်ႇထိုင်ထႅင်ႈ ၵူၼ်းၼုမ်ႇတႆး ၼႂ်းမိူင်းတႆးဢိတ်းၼိုင်ႈ ဢၼ်တီႈၶိုၼ်ႈလွႆၸၢင်ႉၼႆႉ ၶိုၼ်ႈလွႆလႅင်းၼႆႉၼၼ်ႉ ၶႃႈႁၼ်လီယူႇဝႃႈ ထုၵ်ႇၽွမ်ႉၵၼ် ၵူၺ်းၵႃႈဝႃႈ မၼ်းၽိတ်းတီႈဢိတ်းၼိုင်ႈ။ ပေႃးၸဝ်ႈၶဝ် ၶွၼ်ႈၵူၼ်းၼႆႉ ဢၼ်ႁူဝ်ႁဵင်ၸိူဝ်းၼၼ်ႉၼႆၸိုင် ယႃႇပေၵႂႃႇလွႆလႅင်းၶဝ်ယဝ်ႉ၊ လွႆၸၢင်ႉမိူင်းၵိုင် ဢမ်ႇလူဝ်ႇၵႂႃႇဝႃႈ။ ၶႃႈၶႂ်ႈႁႂ်ႈသူၸဝ်ႈၵႂႃႇတီႈ ၵႂႃႇတီႈႁေႃၸဝ်ႈၽၢဝ်ႇ တီႈထုၵ်ႇၺႃးပိူၼ်ႈယႃႉလႅဝ်ၼႆႉ ၵႂႃႇတီႈမုၵ်ႉၸဝ်ႈၽၢဝ်ႇ တီႈပိူၼ်ႈဢဝ်သိၼ်ႈဢဝ်ယၢင် ၵႂႃႇၶုတ်းထၢင်ၶီႈထၢင် ယူႇႁိမ်းမၼ်း ၼႂ်းမိူင်းတႆးၼႃႇ ႁၼ်ၵၼ်ၶႃႈယဝ်ႉ။ တီႈပိူၼ်ႈဢဝ်သိၼ်ႈဢဝ်ယၢင် ပႂ်ႉၸဝ်ႈတီႈမုၵ်ႉၸဝ်ႈၽၢဝ်ႇၼႆႉ လုမ်ၸဝ်ႈၽၢဝ်ႇၼႆႉ ႁေႃၸဝ်ႈၽၢဝ်ႇ တီႈပိူၼ်ႈယႃႉပိူၼ်ႈဢဝ်ၼၼ်ႉ ဢွၼ်ဢဝ်ၵူၼ်းၼုမ်ႇတႆးၼၼ်ႉ ၵႂႃႇတီႈၵႃႈၼၼ်ႉ ၶဝ်တေႁူႉဝႃႈ ပိူၼ်ႈႁဵတ်းတေႃႇတႆးၸိူင်ႉႁိုဝ်။ ပေႃးၵႂႃႇၶိုၼ်ႈလွႆၸၢင်ႉ မၼ်းမီးသင်တေၼႄပိူၼ်ႈၼေႃႈ၊ ၵႂႃႇၶိုၼ်ႈလွႆလႅင်းၵေႃႈ တေမီးသင် မီးသင်တေၼႄႁႂ်ႈၵူၼ်းၼုမ်ႇတႆးၶဝ် ပေႃးလႆႈဢဝ်သင်ၼႄႇ ပိူၼ်ႈႁဵတ်းတေႃႇႁဝ်းၸိူင်ႉၼႆၼေႃႈ၊ ပိူၼ်ႈႁဵတ်းတေႃႇႁဝ်းၸိူင်ႉၼႆၼေႃႈ၊ မၼ်းလႆႈသင်မႃးၼႃႇ။ လိူဝ်သေဝႃႈ ႁဝ်းၶိုၼ်ႈလွႆ ၶိုၼ်ႈပၵ်းၸွမ်ပိဝ်ၵၼ်ၼႆႉ မၼ်းၸႂ်ႈဝႃႈ ၶဝ်သႄႉၼႃႇၼႆၼေႃႈ၊ တၢင်းႁၼ်ထိုင်ၶဝ်ၵႂႃႇ တၢင်းႁၼ်ထိုင်ၶဝ် ၵႂႃႇလႆႈတီႈ ဢွၼ်ၵႂႃႇလႆႈတီႈၵဵင်းတုင်ၼၼ်ႉ တီႈပိူၼ်ႈယႃႉလႄႈ ပႆႁေႃလူင်ၵဵင်းတုင်ၼၼ်ႉ ၵႂႃႇၶႆႈၼႄၶိုၼ်း လုၵ်ႈဢွၼ်ႇတႆးႁဝ်းလႄႈ လုၵ်ႈဢွၼ်ႇၼုမ်ႇတႆးၼၼ်ႉ ၵူၼ်းၼုမ်ႇတႆးၼၼ်ႉ တီႈလႆႈၶႃႈၵေႃႈလီ ၵႂႃႇၶႆႈၼႄၶဝ်လႄႈဝႃႈ ႁဝ်းၼၼ်ႉ ထုၵ်ႇၺႃးပိူၼ်ႈယႃႉၸိူင်ႉၼႆၼၼ်ႉၼႃႇ ၼႆၼႃႇ သူပဵၼ်ၼေႃႇတႅၼ်းၶိူဝ်းၼႆႉ တေပွႆႇပိူၼ်ႈမႃးႁဵတ်းၸိူင်ႉၼႆထႅင်ႈႁႃႉ သူမီးၼေႃႈလႆႈၸိူင်ႉႁိုဝ်ၽွင်ႈ ၼႆႉ ပိူၼ်ႈႁွင်ႉဝႃႈ ႁဵတ်းပွႆးၵေႃႈလႆႈၽွၼ်းလီမၼ်း ၼႆၶဝ်လၢတ်ႈၼႄၶႃႈၼေႃႈ ၶဝ်လၢတ်ႈၼႄၶႃႈ။ ဢေႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈ မႂ်ႇသုင်ၶႃႈပီႈ။ ဢေႃႈၶႃႈ ယိၼ်းၼေႃႈ။ ဢေႃႈ လၢတ်ႈမႃးၶႃႈ လၢတ်ႈမႃးၶႃႈ။ ဢေႃႈ တီႈပွႆးၸိင်ႇမႆႇၸႂ် လၢတ်ႈၸိုဝ်ႈဢၼ်ၶႃႈ။ ဢေႃႈၶႃႈပီႈ လၢတ်ႈမႃးၶႃႈ။ ဢေႃႈ ၶႃႈ ဢၼ်ၸွမ်းၶႃႈ။ ဢေႃႈၶႃႈ ဢေႃႈ ယွၼ်ႉပိူဝ်ႈ ဢေႃႈ ယွၼ်ႉပိူဝ်ႈသင်ၶႃႈ။ ဢေႃႈ ယွၼ်ႉပိူဝ်ႈဝႃႈ ပီႈၼွင်ႉၵူၼ်းမိူင်းႁဝ်း လႆႈတူၵ်းၼမ်ႉတႃမႃး ဢၼ်ၼၼ်ႉ လိူဝ်သေၵၼ် ယၢမ်းလဵဝ် သင်ၶုၵ်းၶႃႈယဝ်ႉ။ ဝႃႈၵေႃႈၶႃႈ။ ဢေႃႈ ယွၼ်ႉပိူဝ်ႈဝႃႈ ပေႃႈမႄႈၵူၼ်းမိူင်းႁဝ်း လႆႈတူၵ်းၼမ်ႉတႃ တေၵၼ်ယၢမ်း တေတူၺ်းသင်ၶုၵ်းၶႃႈယဝ်ႉ ၶႃႈဝႃႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၶႃႈၵေႃႈ ဢမ်ႇႁၼ်ထိုင်ၸွမ်းၶႃႈ။ ဢမ်ႇႁၼ်ထိုင်ၸွမ်း ပွႆးပီမၢဝ်ႇတႆး တီႈလႃႈသဵဝ်ႈၼႆႉၶႃႈၼေႃႈ။ ဢေႃႈ ဢေႃႈၶႃႈ သင်ၵႃႈယၢမ်း ၵူၼ်းတီႈဢမ်ႇ ယွင်ဢူၺ်းၼႆႉၶႃႈၼေႃႈ ၼၼ်ႉတေလႆႈၶႃႈၼႃႇ။ ဢေႃႈၶႃႈ။ ၼၼ်ႉတေၶၢၼ်ႉထိုင်ၸွမ်းဢေႃႈ ၼၼ်ႉတေ။ ဢေႃႈ။ ဢေႃႈ။ ယဝ်ႉမီးသင်ထႅင်ႈၶႃႈပီႈ မီးသင်ထႅင်ႈၶႃႈ ၼွင်ႉၼႆႉပီႈမူၼ်းၼေႃႈ။ ဢေႃႈ ၼွင်ႉလၢႆလၢႆၶႃႈ။ ၼွင်ႉလၢႆလၢႆၼေႃႈ ၼွင်ႉလၢႆလၢႆၼေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ တီႈမႃးပၼ်တၢင်းထိုင်ၶႃႈၼေႃႈ။ ဢေႃႈၶႃႈ ဝႃႈၼၼ်ၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဢေႃႈၶႃႈ ၶႃႈ။ ဢေႃႈၶႃႈ။ ဢေႃႈၶႃႈၼေႃႈ ၼႆႉၵေႃႈ ယွၼ်းၽၢၵ်ႇထိုင်ဢိတ်းၼိုင်ႈ လွင်ႈပွႆးၼႆႉ မၼ်းၸဝ်ႈၶႃႈ သၢၼ်ၶတ်းၼႃႇ ၶဝ်ၸၢင်ႈၼႃႇ မၼ်းၸႂ်ႈ ႁဵတ်းလႄႈ ႁႂ်ႈမၼ်းလႆႈၽွၼ်းလီမၼ်း ၶႃႈလႆႈၽွမ်ႉတႃႇတေပၼ်ႁႅင်းဢေႃႈ။ ပေႃးၶႃႈမီးငိုၼ်းၼႆၶႃႈ ပေႃးမိူဝ်ႈၼႆႉ ပေႃးၶႃႈထုၵ်ႇလႆႈဝၼ်းထီႉ 1 ဢႃႈ ပီမၢဝ်ႇတႆးၼႆႉ ၶႃႈတေႁဵတ်းဢႃႈ ၶႃႈတေႁဵတ်း ၶႃႈတေမွၵ်ႇၵူႈတီႈတီႈ ပီႈၼွင်ႉတႆးၼၼ်ႉ ၵူၺ်းၵႃႈ ၶႃႈတေဢမ်ႇႁဵတ်းတီႈလႃႈသဵဝ်ႈ ၶႃႈတေႁဵတ်းတီႈၵဵင်းတုင်ၼႆႉ ဢမ်ႇၼၼ် ပၢင်လူင်ၼႆႉ တီႈမၼ်းမီးၵိုၵ်းပိုၼ်းဝႆႉဢႃႈ တီႈပိူၼ်ႈႁဵတ်းတေႃႇတႆးႁဝ်းဝႆႉၼၼ်ႉ ႁႂ်ႈၵူၼ်းတႆးၵူႈတီႈ ပေႃးလႆႈႁူႉဝႃႈ တႆးႁဝ်းၼၼ်ႉ ပဵၼ်ၶိူဝ်းၶိူဝ်းလူင်သေ ထုၵ်ႇၺႃးပိူၼ်ႈပေႉၵိၼ် ႁႅမ်တၢႆတင်းဝၼ်းတင်းဝၼ်းၼၼ်ႉ ႁဝ်းလူဝ်ႇလႆႈလၢတ်ႈၼႄၵၼ်ၼေႃႈ။ မၢင်တီႈတီႈ ၶဝ်ဢမ်ႇႁူႉလူး ႁဝ်းၼၼ်ႉ ၽၢတ်ႇၵၼ်ၵႂႃႇ ၶဝ်ႈတင်းဢၼ်ႁူဝ်ပၢၵ်ႇပီမႃးၼႆႉ တႆးတင်းမိူင်းဢိၼ်းတီးယႃးၼႆႉ တႆးတင်းမိူင်းၶႄႇၼႆႉ တႆးတင်းမိူင်းဝႅတ်ႉၼၢမ်းၼႆႉ ၶဝ်ဢမ်ႇႁူႉလူးဝႃႈ ႁဝ်းၼၼ်ႉ ပဵၼ်ၸိူင်ႉၸိူဝ်းဝၼ်းမိူဝ်ႈၼႆႉ ၼႆႉ ႁဵတ်းပွႆးႁႂ်ႈလႆႈၽွၼ်းလီမၼ်းၶႃႈၼေႃႈ။ ၶႃႈၵေႃႈ ဢမ်ႇၸႂ်ႈဝႃႈ ၶႃႈၵျၢင်ႉၼႃႇ ၶႅၼ်ႇၼမ်ၸႂ်ၶႃႈ။ ၶႃႈၵေႃႈ ၶႄႈလၢတ်ႈၼႄ ပၼ်တၢင်းထိုင်ဝႆႉၶႃႈၼေႃႈ။ ၵမ်းၼိုင်ႈၶႃႈၼေႃႈ။ ႁႄႇလူဝ်ႇၶႃႈ။ ႁႄႇလူဝ်ႇ လၢႆႉသူတ်းဢေႃႈၶႃႈ။ ဢေႃႈ လၢႆႉသူတ်းဢေႃႈၶႃႈ။ ႁဵတ်းၵၢၼ်ယူႇဢေႃႈ။ ဢေႃႈၶႃႈ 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 ဢေႃႈၶႃႈ။ ဢူဝ်ႇၶေႇ ဢူဝ်ႇၶေႇ လဵဝ်လၢႆႉသူတ်း လဵဝ်ထူဝ်းၼႃႈၶႃႈ။ ဢေႃႈၶႃႈ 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 ဢေႃႈၶႃႈ။ ဢေႃႈၶႃႈၼေႃႈ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပီႈ။ မႂ်ႇသုင်ၶႃႈ။ ယူႇတၢင်းလႂ်ၶႃႈၼႆႉ။ ယူႇတၢင်းၵဵင်းမႆႇႁႃႉ ယူႇတၢင်းပုၼ်ႉၶႃႈ။ ၶႃႈယူႇမိူင်းထႆးဢႃႈ မိူဝ်ႈလဵဝ်ယူႇၵဵင်းမႆႇဢႃႈပီႈ။ ဢေႃႈ ယူႇၵဵင်းမႆႇႁႃႉ။ ယူႇဝႃႈယူႇမိူင်းၼွၵ်ႈၶႃႈ။ ဢေႃႈ ယူႇမိူင်းၼွၵ်ႈၵေႃႈ မိူဝ်ႈလဵဝ်ယူႇမိူင်းၼွၵ်ႈၵေႃႈပီႈ။ ဢၼ်ၼႆႉထုၵ်ႇတွင်ႈဢႃႈၼၼ်ႉ။ ယူႇတၢင်းၵဵင်းမႆႇ လမ်းပုၼ်ႉ လမ်းပၢင်း ၸိူဝ်းၼႆႉတႄႉ မႅၼ်ႈမူတ်းမူတ်းၶႃႈၼေႃႈ။ မိူဝ်ႈလဵဝ် မီးၸိူင်ႉၵူၼ်းလႆႈသူတ်းယူႇၼႆၵေႃႈ တေမီးၵူၼ်းတူၺ်းလၢႆၵေႃႉၶႃႈ။ ဢေႃႈ ဝႃႈၶႃႈၵေႃႈ မီးၵူၼ်းတူၺ်းမွၵ်ႈလၢႆၵေႃႉၶႃႈ မိူဝ်ႈလဵဝ်။ မီးၵူၼ်းတူၺ်းယူႇ 860။ ဢေႃႈ။ ဢေႃႈၶႃႈ။ ဢၼ်မိူဝ်ႈလဵဝ်ၶႃႈ ၶႂ်ႈပၼ်တၢင်းႁၼ်ထိုင်ၵႂႃႇ ဢိတ်းဢွၼ်ႇၼိုင်ႈ ၼႂ်းတွင်ႈၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆႉၶႃႈၼေႃႈ။ ဢေႃႈၶႃႈ။ ယဝ်ႉ ပီႈလၢတ်ႈၸိုဝ်ႈမႃးၵွၼ်ႇၼေႃႈ ပီႈၼေႃႈ၊ ပီႈလၢတ်ႈၸိုဝ်ႈမႃးၵွၼ်ႇ ပီႈယူႇ ပီႈၸိုဝ်ႈဝႃႈ ဢေႃႈ ၼႆၶႃႈ။ ၸိုဝ်ႈတႄႉ ၸၢႆးသၢၼ်ၶတ်း၊ ၸိုဝ်ႈၼႆႉ ၸၢႆးသၢၼ်ၶတ်း။ ၸၢႆးသၢၼ်ၶတ်း ယူႇမိူင်းဢမ်ႇငိၼ်း၊ ၸၢႆးသၢၼ်ၶတ်း ယူႇမိူင်းဢမ်ႇငိၼ်းၶႃႈ။ ယူႇမိူင်းဢမ်ႇငိၼ်းၶႃႈၼေႃႈ။ ယဝ်ႉၵေႃႈ လွင်ႈၵၢၼ်ၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆႉ ၽႂ်ၵေႃႈယွၼ်းၼႆၼေႃႈ။ ၵူၺ်းၵႃႈ ႁဝ်းၶႃႈလိုမ်းဝူၼ်ႉၼႆႉ လၢႆမဵဝ်းဢႃႈ၊ ႁဝ်းၶႃႈလိုမ်းဝူၼ်ႉပႃးၶႃႈၼေႃႈ။ သူၸဝ်ႈယႃႇပေလိုမ်းဝူၼ်ႉဝႃႈ မိူဝ်ႈ 1990 ၼၼ်ႉ ႁူဝ်သိူဝ်ဢွင်ႇပေႉ ၼႂ်းမိူင်းတႆးပွတ်းပိုၼ်ႉ ပၢႆဢမ်ႇပေႃး ၼႂ်းမိူင်းယၢင်းၵေႃႈ ဢွင်ႇပေႉၼႆ ၸွင်ႇၶဝ်ယိုတ်းဢႃႇၼႃႇၶႃႈ။ ပေႃးတေမႃးတူၺ်းလွင်ႈၸိူဝ်းၼႆႉၼႆႉ သူၸဝ်ႈယႃႇပေဝူၼ်ႉဝႃႈ ၶဝ်တေပၼ်ငၢႆႈငၢႆႈ။ မိူဝ်ႈလဵဝ်ၼႆႉ ၶဝ်ဝႃႈႁိုဝ်လႃႇၼႆ ပေႃးဝႃႈသူယင်းထၢၼ်ၶတ်းႁဝ်းယူႇၼႆ ႁဝ်းတေပျေႃႇမူၺ်ႉသူပိူၼ်ႈ။ ၸဝ်ႈႁူဝ်ပဝ်ႈလူင်သမ်ႉဝႃႈႁိုဝ်လႃႇၼႆ ပေႃးသူႁဝ်းတင်းလႆႈယိုဝ်းၵၼ်ၶိုၼ်းဝႃႈၼႆတႄႉ ႁဝ်းတိုၼ်းဢမ်ႇယိုဝ်းၼႂ်းထိူၼ်ႇ ႁဝ်းတိုၼ်းၼႆႉၶဝ်ႈယိုဝ်းၼႂ်းဝဵင်း ဢၼ်ၼႆႉပဵၼ်ၵဵမ်းၵႆႇတူဝ်ၼိုင်ႈလႄႈတူဝ်ၼိုင်ႈ ယူႇၵုင်းၼိုင်ႈလႄႈၵုင်းၼိုင်ႈ ႁႂ်ႈၵႃႉၵၼ်ဝႆႉ ဢၼ်ၼႆႉလူဝ်ႇလႆႈၶဝ်ႈၸႂ်ဢၼ်ၼႆႉ။ ဢၼ်ဝႃႈသူၶႂ်ႈလႆႈမိူင်းလွတ်ႈလႅဝ်းၵွၼ်းၶေႃ သူၶႂ်ႈၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆႉ ႁဝ်းတေဢမ်ႇပၼ်ၽၢတ်ႇဢွၼ်ဝႃႈၼၼ်ၼႆႉ မၼ်းပဵၼ်ၵႂၢမ်းယင်ႇတူၺ်းၼမ်ႉတိုၵ်းၼမ်ႉၸိုင်ႈတႆးႁဝ်းဝႆႉ။ ဢၼ်ၼႆႉလူဝ်ႇလႆႈဝူၼ်ႉၶႃႈၼေႃႈ။ လမ်ႇလွင်ႈတီႈသုတ်း ဢၼ်တီႈၵူၼ်းႁၵ်ႉသိုဝ်ႈသၢတ်ႈယူႇဝၼ်းမိူဝ်ႈၼႆႉၼႆႉ ၵဝ်ၶႃႈၶႂ်ႈႁႂ်ႈဝႃႈ ၵူၼ်းၼုမ်ႇၶဝ်ၼၼ်ႉ မိူဝ်းႁဵၼ်းၵၢၼ်သိုၵ်းဝႆႉၶႃႈလႄႈ။ ဢၼ်ၼႆႉၶျတ်ႉၸဵၼ် တဵမ်ထူၼ်ႈၶႃႈ။ ဢေႃႈၶႃႈ။ ပေႃးတေဝႃႈ ႁဝ်းတေၵႂႃႇပၼ်ၶႅပ်းတၢင်ၸႂ်ၼႆႉ ဢၢႆႈဢၼ်တီႈၶႂ်ႈၸႅၵ်ႇၽႄၽႅၼ်ႇလိၼ်မိူင်းတႆးၼၼ်ႉ ၵူၼ်းဢၼ်တီႈမီးၶႂၢမ်းလီ တႃႇၸိူဝ်ႉၶိူဝ်းမၼ်း မီးယူႇၼႂ်းၽႅၼ်ႇလိၼ်မိူင်းတႆး ဢဝ်ဢၼ်ၼႆႉပဵၼ်တိုဝ်ႉတၢင်းမၼ်းသေယဝ်ႉလႄႈ မၼ်းဢမ်ႇၶႂ်ႈၽၢတ်ႇဢွၵ်ႇ ဢၼ်ဝႃႈၼၼ်ႉၼႆႉ တႃႇႁဝ်းတေၵႂႃႇပၼ်ၶႅပ်းတၢင်ၸႂ် ႁဝ်းပေႉဢွၵ်ႇ ပေႉၽၢတ်ႇဢွၵ်ႇမႃးၼႂ်းမိူင်းႁူမ်ႈတုမ် ဢၼ်ဝႃႈၼၼ်ႉ ၵဝ်ၶႃႈမုင်ႈႁၼ်တပ်ႉသိင်ႇဝႆႉ မိူၼ်ၵူၼ်းၶဝ်ႈထမ်ႈ ဢမ်ႇတႆႈၾႆးၼမ်ႉၾႆးဢႃႉ။ ဢၼ်ၼႆႉတႄႉ ၵဝ်ၶႃႈမုင်ႈႁၼ်တီႈၼႆႈ။ ပေႃးဢမ်ႇၼၼ် ၵဝ်ၶႃႈဢမ်ႇၸႂ်ႈၸိုင်ႈတႆးထၢၼ်ၶတ်းၶႃႈ။ ဢေႃႈ ပေႃးၼၼ် ယွၼ်ႉပိူဝ်ႈၼၼ်လႄႈ ယွၼ်ႉပိူဝ်ႈၼၼ်လႄႈ ၵၢၼ်တႃႇတေၽၢတ်ႇဢွၵ်ႇလႆႈၼႆႉ မိူဝ်ႈ 1947 ၼၼ်ႉ မိူဝ်ႈ 1948 ႁဝ်းတေဢွၵ်ႇမႃး ဢီႈပၵ်းပိူင် ပိူင်ဝႃႈ ၸိုင်ႈမိူင်းႁဝ်းၼၼ်ႉ ပိူၼ်ႈမႃးႁႅမ်ပႅတ်ႈၵူၼ်းလူင်ႁဝ်းသေယဝ်ႉၼႆ ပေႃးပိူၼ်ႈၼၼ်လႄႈ ပေႃးပိူၼ်ႈၶႂ်ႈပၼ်ၽၢတ်ႇဢွၵ်ႇၼႆ ၼႂ်းၶၢဝ်းတၢင်း 10 ပီ မၼ်းပၼ်ၽၢတ်ႇဢွၵ်ႇဢိူဝ်ႈၼႆ မၼ်းမႃးယိုတ်းဢမ်ႇၼၢတ်ႈ ဢႃႇၼႃႇပႅတ်ႈၵေႃႈၼႆၵေႃႈ ၵွပ်ႈဝႃႈႁဝ်းၼႆႉ လုၵ်ႉသုမ်းၵႂႃႇဝၼ်းမိူဝ်ႈၼၼ်ႉဢိူဝ်ႈ။ မၼ်းႁဵတ်းႁႂ်ႈႁဝ်းၶႃႈၼႆႉ ၵွပ်ႈပိူဝ်ႈသင်လႄႈၼႆ တႆးႁဝ်းၶႃႈၼႆႉ ဢၼ်ယဵၼ်းမၼ်းၼမ်ၶႃႈ။ ၼႃႇ ပၼ်ၸိူင်ႉၼႆၶႃႈၼႃႇ။ ဢၼ်ယဵၼ်းမၼ်း ယွၼ်ႉပိူဝ်ႈဝႃႈ ဢၼ်ယဵၼ်းမၼ်းၼမ်လႄႈ မိူဝ်ႈဢွၼ်တၢင်းၼႆႉ မၼ်းမီးၵူၼ်းဢဝ် 30 ၵူၺ်း မၼ်းမႃးဢဝ်ဢွၵ်းတႆးဢွၵ်ႇသေ ဢဝ်ဢွၵ်းမၢၼ်ႈမၼ်းသႂ်ႇပၼ်သေ ပေႃးဝႃႈဢမ်ႇယွမ်းႁပ်ႉဢွင်ႇသၢၼ်းၵေႃႈၼႆ မၼ်းတေမႄးၵၢင်ၸႂ်တေႃႇၸဝ်ႈၾႃႉ ၸဝ်ႈၾႃႉႁဝ်းၵေႃႈလႆႈယုပ်ႈယွမ်း ၵႃႈလႆႈယွမ်းမၼ်းၼေႃႈ။ ဢၼ်ၼႆႉ သူၸဝ်ႈယႃႇပေဝူၼ်ႉလိုမ်းဝူၼ်ႉသေၵမ်းၼႆ မၼ်းဢမ်ႇပွႆႇလႆႈငၢႆႈငၢႆႈၶႃႈ ၼႂ်းမိူင်းတႆး။ ပီႈႁဝ်းလၢတ်ႈၸိူင်ႉၼႆၼႆႉ ႁႅင်းၵူၼ်းမိူင်း ႁႅင်းၸဝ်ႈၵူၼ်းမိူင်းတူၵ်းၶႃႈၼႃႇ ပီႈၼႃႇ။ ဢေႃႈ ဢမ်ႇတူၵ်းလူး။ ပီႈဝႃႈဢမ်ႇတူၵ်းၶႃႈလႃႇ။ ပီႈဝႃႈၸိူင်ႉၼႆၵေႃႈ မိူၼ်ၼင်ႇဝႃႈ ၵူၼ်းမိူင်းၵမ်ႇလင်ၶိုပ်ႈၶိုမ်ႈ ၵမ်ႇလင်တိုၼ်ႇၶိုၼ်ႈမႃး ၶဝ်ၵမ်ႇလင်ပူၵ်းယူႇ။ ပီႈမႃးလၢတ်ႈၸိူင်ႉၼႆ ၵူၼ်းမိူင်းၵေႃႈၵူဝ် ၵူၼ်းမိူင်းၵေႃႈႁႅင်းၸဝ်ႈတူၵ်းပႆ။ ဢေႃႈ ဢၼ်ၼႆႉ ယႃႇပေၸႂ်တူၵ်း ဢၼ်ၼႆႉ တိုၵ်ႉတေပၼ်ႁႅင်းၸႂ်ယူႇၼႆႉ ဝၼ်းမိူဝ်ႈၼႆႉၼႆႉ တိုၵ်ႉတေပၼ်ႁႅင်းၸႂ်ယူႇ ဝၼ်းမိူဝ်ႈၼႆႉ။ ဢေႃႈ ပေႃးပီႈႁဝ်းလၢတ်ႈၸိူင်ႉၼႆၼႆႉ ၸိုင်ၶႃႈလၢတ်ႈသိုဝ်ႈဝႃႈ ပီႈႁဝ်းပၼ်ႁႅင်းၸႂ် ပီႈၼွင်ႉၵူၼ်းမိူင်းတူၵ်း တွၼ်ႈတႃႇတေဝႃႈ တွၼ်ႈတႃႇတေႁႂ်ႈၵူၼ်းသိုၵ်းၼမ်ၼၼ်ႉ ႁဝ်းၶႃႈၶတ်းၸႂ် ပေႃးတေဢဝ်ပႃၼႆၸိုင် ႁဝ်းၶႃႈတွင်ႈတဝ်ႁႂ်ႈၼမ်ႉမၼ်းဢူၼ်ႇၼၼ်ႉၼႃႇပီႈ။ ပေႃးၼမ်ႉမၼ်းဢူၼ်ႇ ၼမ်ႉမၼ်းဢွၵ်ႇဢႃႈၼႆ ပႃၼႆႉႁဝ်းတေၺွပ်းငၢႆႈၼၼ်ႉၼႃႇ။ တိုၵ်ႉတေလၢတ်ႈပၼ်လွင်ႈဢၼ်တႃႇတေပဵၼ်ႁႅင်းၸႂ်ယူႇ ဝၼ်းမိူဝ်ႈၼႆႉ မၼ်းဢမ်ႇၸႂ်ႈဝႃႈတေပၼ်ႁႅင်းၸႂ်တူၵ်းၵၼ်ၸႂ်ႈ။ ဢေႃႈ လၢတ်ႈမႃးၶႃႈ။ ဢၼ်တီႈမၼ်းတေႁဵတ်းလႆႈႁႃႉ ဢမ်ႇႁဵတ်းလႆႈႁႃႉ ဝၼ်းၼၼ်ႉပဵၼ်ၼႃႈတီႈႁဝ်းလူဝ်ႇလႆႈႁဵတ်းယဝ်ႉ ႁဝ်းလူဝ်ႇလႆႈၽုင်ႇၸိုဝ်ႈ ဝၼ်းမိူဝ်ႈၼႆႉ ဢမ်ႇၸႂ်ႈဝႃႈမၼ်းလႆႈ ႁဝ်းတေထွႆဢိူဝ်ႈၼႆ မၼ်းဢမ်ႇၸႂ်ႈ ၵွပ်ႈပိူဝ်ႈဝႃႈ ႁဝ်းလူဝ်ႇတုၵ်ႉၶၵႂႃႇတင်းၼမ်ၼႃႇ။ ယွၼ်ႉပိူဝ်ႈၼၼ်လႄႈ ၶႂ်ႈဢဝ်ဢၼ်ၼႆႉမႃးလၢတ်ႈပၼ်ဝႃႈ ဢၼ်တီႈႁဝ်းၶႃႈႁဵတ်းပွႆးႁဵတ်းတၢမ်းယူႇ ၵူႈမိူဝ်ႈၵူႈဝၼ်းၼႆႉ ႁဝ်းၶႃႈမီးႁႅင်းဢေႃႈႁႃႉ။ သူၸဝ်ႈဝူၼ်ႉတူၺ်းဢၼ်ၼႆႉၼိုင်ႈ။ ဢၼ်တီႈၵဝ်ၶႃႈလၢတ်ႈၼႆႉ ၵူဝ်ဝႃႈႁႅင်းၸႂ်တူၵ်းၵၼ်ဝႃႈၼႆ ၵဝ်ၶႃႈတေပၼ်ႁႅင်းၸႂ်ယူႇ ဝၼ်းမိူဝ်ႈၼႆႉၼႆႉ မၼ်းမီးဝႆႉသွင်သဵၼ်ႈတၢင်းၵူၺ်းၶႃႈ။ သဵၼ်ႈတၢင်းတီႈၼိုင်ႈၼႆႉ ဢွၼ်ၵၼ်ႁူမ်ႈႁႅင်းႁူမ်ႈၸႂ်ၵၼ်သေ တႃႇတေတွတ်ႈၶႅပ်းၵၢင်ၸႂ်ၼေႃႈ။ သွင် ၼင်ႇႁိုဝ် ပေႃးဝႃႈၵၢင်ၸႂ်ၵူၼ်းမိူင်းႁဝ်းၶႃႈ ဢမ်ႇတဵမ်ထူၼ်ႈၼႆ တပ်ႉသိုၵ်းႁဝ်းၶႃႈၼႆႉ လူဝ်ႇၵႅတ်ႇၶႅင်ဝႆႉ။ သၢမ် ထၢင်ႇဝႃႈ ၼႂ်းတပ်ႉသိုၵ်းႁဝ်းၶႃႈ ၵႅၼ်ႇၶႅင်ဝႆႉ ၵူၼ်းမိူင်းႁဝ်းၶႃႈၵေႃႈ ၵႅၼ်ႇၶႅင် မၼ်းတေလႆႈငၢႆႈ။ ၼႂ်းၶၢဝ်းတၢင်း 5 ပီ ထိုင် 10 ပီၼႆႉ ႁဝ်းၶႃႈတေလႆႈယူႇၵႃႈယဵၼ်။ ထၢင်ႇဝႃႈ ဢမ်ႇပဵၼ်ၸိူင်ႉၼႆမႃးပေႃးၼႆ ဢၼ်တီႈတႆးဢွၼ်ႇမိူင်းလွႆၶေႃ တိုၵ်ႉဢွၼ်တိုၵ်းသူၼ်းယူႇဝႃႈ မိူဝ်ႈၼႆႉၼႆႉ ၵဝ်ၶႃႈႁၼ်လီ ပဵၼ်တဵမ်ထူၼ်ႈထူၼ်ႈယူႇ။ ဢေႃႈၶႃႈ။ ၵူၺ်းၼႃႇ သူၸဝ်ႈယႃႇပေထွႆ ဢၼ်ဝႃႈၼႆၼႆႉ ၵွပ်ႈပိူဝ်ႈဝႃႈ ဢမ်ႇလူဝ်ႇထွႆ ဢၼ်ပဵၼ်လႆႈႁႃႉ ဢမ်ႇပဵၼ်လႆႈ ႁဝ်းၶႃႈဢမ်ႇပဵၼ်လႆႈ ဢၼ်ဝႃႈၼႆႉ မၼ်းတိုၼ်းမီး ပေႃးဝႃႈႁဝ်းၶႃႈ ဢဵၼ်ဢၼ်ပဵၼ်ၼႆႉ မၼ်းတိုၼ်းပဵၼ်လႆႈၶႃႈၼႄႇ။ ဢေႃႈၶႃႈ။ ဢၼ်တီႈၶႃႈဝႃႈၵႂႃႇမိူဝ်ႈၵႆႈၼႆႉ ဢၼ်တီႈဝႃႈမၢၼ်ႈတေပၼ်လႆႈငၢႆႈငၢႆႈၼႆႉ မၼ်းဢမ်ႇပၼ်လႆႈ ဢၼ်တီႈၵဝ်ၶႃႈဝႃႈၼႆႉ သူၸဝ်ႈယႃႇပေၵႂႃႇတူၺ်းၵၼ်ၶႃႈ။ ၵူၺ်းၼႂ်းပိုၼ်းလီလီ ႁႂ်ႈလႆႈႁူႉ တီႈႁဝ်းၶႃႈ ၶႃႈလႆႈၽၢတ်ႇဢွၵ်ႇမိူင်းႁူမ်ႈတုမ် တီႈႁဝ်းၶႃႈလႆႈႁူႉ လႆႈႁူႉၵၼ်လႄႈၼႆႉ မိူဝ်ႈ 1947 1948 ၼႆႉ ဢမ်ႇထိုင်ၵူၼ်းမိူင်းၶႃႈလူး မၼ်းတေပဵၼ်ၽူႈဢၼ်ၵူၺ်း ၽူႈယွၼ်းဢွၵ်ႇမႃးၶိုၼ်း ၵူၺ်းၵေႃႈလႆႈ 10 ပီ။ ၵူၺ်းၵႃႈ ၼႆႉမၼ်းၶိုၼ်းဢႃႇၼႃႇၵႂႃႇယဝ်ႉၼႆၵေႃႈ ၼႂ်းၶၢဝ်းတၢင်း 70 ပီမႃးၼႆႉ 70 ပီပၢႆမႃး ဢၼ်တီႈႁဝ်းၶႃႈလူဝ်ႇလႆႈတုၵ်ႉၶၵႂႃႇ ဝၼ်းတၢင်းမုၼ်းၼႃႇၼႆႉ ႁဝ်းၶႃႈတေၵေႃႈ ၶႅပ်းတၢင်ၸႂ်ႁႃႉ မိူဝ်ႈႁဝ်းမႃးဢဝ်ဝၢၼ်ႈမိူင်းႁဝ်းၵေႃႈ ဢမ်ႇလူဝ်ႇၶႅပ်းတၢင်ၸႂ်ၶႃႈၼႃႇ။ ႁဝ်းၶႃႈၵေႃႈ တေၵႂႃႇဢဝ်ၶိုၼ်းၼၼ်ႉ ၼင်ႇႁိုဝ်ၵေႃႈ တေမီးၶႅပ်းတၢင်ၸႂ် ၼင်ႇႁိုဝ်ၵေႃႈ တေမီးႁႅင်းသိုၵ်း တီႈၶႃႈဝႃႈၼႆႉ မီးႁႅင်းၵူၼ်းမိူင်း ႁႅင်းၵူၼ်းသိုၵ်း သွင်ၶႃလူင် ၵေႃႈ မၼ်းဝႆႉဢႃႈ လဵၵ်ႉၶႃႈ။ ဢၼ်ၼၼ်ႉတႄႉ ပဵၼ် ၼၼ်ႉတႄႉ ပဵၼ်လၢတ်ႈထုၵ်ႇၶႃႈ လၢတ်ႈထုၵ်ႇ လၢတ်ႈထုၵ်ႇ ဢၼ်ၼၼ်ႉတႄႉ။ ဢၼ်မိူဝ်ႈၸဝ်ႉၼၼ်ႉၵေႃႈ ပိူဝ်ႈဝႃႈ ႁဝ်းႁၼ်ဝႃႈ ၵူၼ်းၼႆႉ တေဢဝ် တေၽၢတ်ႇဢွၵ်ႇ တေၽၢတ်ႇဢွၵ်ႇ ၵမ်ႈၽွင်ႈ မၼ်းၶႂ်ႈၽၢတ်ႇဢွၵ်ႇ မၼ်းပႆႇႁူႉတေၽၢတ်ႇဢွၵ်ႇ ႁဝ်းတေႁိုဝ်ၽၢတ်ႇဢွၵ်ႇ ႁဝ်းၵႂႃႇၸွတ်ႇၶႅပ်းၵၢင်ၸႂ်ၼႆ ၵမ်ႈၽွင်ႈ မီးဝႃႈတူၺ်းတေႁိုဝ် ဢၼ်ၼႆႉ ၶႂ်ႈထၢမ်လူးၼႃႇ။ ဢၼ်ၼႆႉ ၵေႃႈမီး ဢၼ်ၼႆႉတႄႉၵေႃႈ ၶႃႈႁဝ်းတႄႉ ၸွမ်းၼင်ႇတၢင်းထိုင်ၶႃႈတႄႉၵေႃႈ မိူဝ်ႈလဵဝ်တႄႉၵေႃႈ ႁဝ်းၶႃႈတိုၵ်းသူၼ်းၼေႃႈ ပေႃးဝႃႈၵႂႃႇလၢတ်ႈၸိူင်ႉၼၼ်ၼႆၸိုင် ၵမ်ႈၽွင်ႈၵေႃႈ တိုၵ်ႉႁႃၵိုမ်းတႅမ်ႈၶိုၼ်ႈမႃးၵႄႈ ပေႃးၵႂႃႇလၢတ်ႈၼႆၸိူင်ႉၼၼ်ၼႆ ၶဝ်တေႁႅင်းဢူၼ်ႈၵႂႃႇပႅတ်ႈၸိူင်ႉၼၼ် ၶဝ်ပေႃးၶႂ်ႈလၢတ်ႈၶိုၼ်းၶႃႈၼေႃႈ။ ၵေႃႈဝႃႈ လွင်ႈတီႈဝႃႈ ဝတ်းမၼ်းပုင်တိၼ်ႇၼၼ်ႉ တိုၵ်ႉတီႈဝႃႈ ဢမ်ႇမီးမၼ်းပုင်တိၼ်ႇ မၼ်းၵေႃႈပဵၼ်သင် ပေႃးပဵၼ်တႆးၼႆၸိုင် ၸိူင်ႉၼင်ႇႁဝ်းၶႃႈ ၵမ်ႈၽွင်ႈယိပ်းဝတ်းမိူင်းထႆး ဝတ်း 10 ပီ ပိုၼ်ႉတီႈသုၼ်ႇၼႆႉ ၸိူင်ႉပိူၼ်ႈၵေႃႈ ဢမ်ႇဝႃႈၵူၼ်းထႆးလူး ပဵၼ်ၵူၼ်းတၢင်ႇတၢဝ်ႇၼႃႇ ၵူၼ်းၸိူဝ်းၼၼ်ႉ တေမီးသိတ်ႉ တွတ်ႇၶႅပ်းၵၢင်ၸႂ်မူတ်းၼႃႇ ပေႃးယၢမ်းၽွင်းၼင်ႇၼၼ်မႃး တိုၵ်ႉတီႈဝႃႈ ဢမ်ႇမီးမၼ်းပုင်တိၼ်ႇမၼ်းၵေႃႈ ဢၼ်ၼႆႉလႄႈ ဢၼ်တီႈႁဝ်းလူဝ်ႇလႆႈႁူႉဝႃႈ ႁဝ်းမီးၶႅပ်း ႁဝ်းမီးမၢတ်ႈပုင်တိၼ်ႇၵေႃႈလီ ဢမ်ႇမီးမၢတ်ႈပုင်တိၼ်ႇၵေႃႈလီ ႁဝ်းတေႁဵတ်းၸိူင်ႉႁိုဝ်ဢဝ် ႁဝ်းဝႃႈ ၶေႃႈၼိုင်ႈၼႆႉ ႁႂ်ႈဢွၼ်ၵၼ် မိူဝ်းပၼ်ႁႅင်းတပ်ႉသိုၵ်း ယႂ်ႇယႂ်ႇၼမ်ၼမ် ႁႅင်းတူဝ် ႁႅင်းၸႂ် ႁႅင်းငိုၼ်းတွင်း ယဝ်ႉၵေႃႈ ႁႅင်းၵူၼ်း ၼေႃႈ ႁႅင်းတူဝ် ႁႅင်းၸႂ် ႁႅင်းငိုၼ်းတွင်း ၼႂ်းၶၢဝ်းတၢင်းထၢမ်ႁႅင်းလူင်ၼႆႉ ယႃႇပေပၼ်ၽၢတ်ႇ တီႈဢၼ်ႁဝ်းမုင်ႈႁၼ်။ ဢေႃႈၶႃႈ သွင် ၵမ်းၵူၼ်းမိူင်းႁဝ်းၶႃႈၼႆႉ ၵူၼ်းၼိုင်ႈၵေႃႉ မႃးၵႂႃႇတိုၵ်းသူၼ်းၼႆႉ ၵူၼ်းသွင်ၵေႃႉၵေႃႈလီ သီႇၵေႃႉၵေႃႈလီ ႁႃႈၵေႃႉၵေႃႈလီ ပေႃးဝႃႈၵေႃႉၼိုင်ႈ ႁူႉလွင်ႈၵၢၼ်ၽၢတ်ႇ ႁူႉလီလီဢႃႈ ၵူၺ်းၵႃႈ တိုၵ်ႉသီႇၵေႃႉ သမ်ႉဢမ်ႇႁူႉ ပေႃးၼႆ ၵူၼ်းသီႇၵေႃႉၼၼ်ႉ တင်းၵူၼ်းၵေႃႉၼႆႉ ၽႂ်ၵႄႈၼႃႇ။ ဢၼ်ၼႆႉ လူဝ်ႇတိုၵ်းသူၼ်းၵၼ်ၵႂႃႇၼမ်ၼမ် ဢၼ်ဝႃႈၼႆၼႆႉ။ သူၸဝ်ႈဝူၼ်ႉဝႆႉဝႃႈ ၵူၼ်းၼႂ်းမိူင်းတႆး မီးလၢႆလၢၼ်ႉ ၶဝ်ႈတူၺ်းၼႂ်းၼႆႉ မီးယူႇလၢႆပၢၵ်ႇ ၵူၼ်း 100 ၼႆႉ မၼ်းတေၵႂႃႇလႆႈၵူၼ်းၵႃႈႁိုဝ် ပေႃးမီးၵူၼ်းႁဵင် ႁဝ်းဝႃႈ ၵႂႃႇလႆႈၵူၼ်း 50 သိုပ်ႇၵၼ်ၵႂႃႇထႅင်ႈ ၽႂ်လႂ်ၵေႃႈယဝ်ႉ ဢၼ်တီႈမီးတိုဝ်ႉတၢင်းႁေ မီးပိုၼ်ႉႁူႉ မီးၼမ်ႉၵတ်ႉ တေလႆႈဢွၼ်ၵၼ်ႁဵတ်းၵႂႃႇ ဢွၼ်ၵၼ်တိုၵ်းသူၼ်းၵႂႃႇ ၵူႈသွင်တၢင်း လႄႈဝႃႈ ဢၼ်တီႈဝႃႈၵႂႃႇမိူဝ်ႈၵႆႈၼၼ်ႉ ၵွပ်ႈပိူဝ်ႈဝႃႈ ႁဝ်းၵူဝ်ဢမ်ႇႁူႉတီႈဢၼ်တႃႇတေၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆလႄႈ ၸင်ႇလႆႈဢဝ်ၵႂၢမ်းၶေႃႈၼႆႉလၢတ်ႈၵႂႃႇ။ ဢၼ်ၼၼ်ႉ ပိူၼ်ႈပေႃးၶိုၼ်ႈႁဝ်းၸဵပ်း သေယဝ်ႉ ပိူၼ်ႈဢမ်ႇပႆႇမႃးလုၵ်ႈလင်ႁဝ်းဢႃႈ ဝၼ်းမိူဝ်ႈၼႆႉ။ ၸႂ်ႈ မၼ်းဢမ်ႇၸႂ်ႈဝႃႈ ၼႃႇ မၼ်းဢမ်ႇၸႂ်ႈဝႃႈ ပိူၼ်ႈတေပၼ်ႁဝ်းငၢႆႈငၢႆႈ။ ဢေႃႈၶႃႈ။ တီႈ ဢၼ်တီႈ ၸဝ်ႈႁူဝ်ပဝ်ႈလူင်လႄႈ တင်းမိၼ်းဢွင်ႇလၢႆႇ ၶဝ်ဢုပ်ႇၵၼ်ၼၼ်ႉ မိၼ်းဢွင်ႇလၢႆႇဝႃႈ ႁဝ်းတေၽဵဝ်ႈမူၺ်ႉၶိူဝ်းသူ။ ၸဝ်ႈႁူဝ်ပဝ်ႈသမ်ႉဝႃႈ ပေႃးႁဝ်းယိုဝ်း ႁဝ်းဢမ်ႇယိုဝ်းၼႂ်းထိူၼ်ႇၼႃႇ ႁဝ်းယိုဝ်းၼႂ်းဝဵင်း ဢၼ်ဝႃႈၼၼ်ႉၼႆႉ ၵႆႇတူဝ်ၼိုင်ႈလႄႈတူဝ်ၼိုင်ႈ ၶၼ်တၢၼ်ႇၵေႃႈ ၵုင်ႇဝႆႉ တီႈၵွင်ႈသႂ်ႇၵၼ်ဝႆႉ ၽႂ်တေတႄႉၽၢၼ်ဝႃႈ မၼ်းၽဵဝ်ႈလႆႈ တေၽဵဝ်ႈမူၺ်ႉႁဝ်းၼႆႉ မၼ်းၽဵဝ်ႈလႆႈ။ ၵူၺ်းၵႃႈ ဢၼ်ႁဝ်းတေၽဵဝ်ႈမူၺ်ႉမၼ်း မၼ်းတေလႆႈၼၼ်ႉၼႆႉ မၼ်းယူႇတီႈႁႅင်းၵူၼ်းမိူင်း ႁႅင်းၵၢၼ်မိူင်း ႁႅင်းၵၢၼ်သိုၵ်း ၼႂ်းသၢမ်ၵၢၼ်လူင်ၼႆႉ လူဝ်ႇလႆႈၽွမ်ႉၵၼ်ၼႃႇ လူဝ်ႇလႆႈႁဵတ်းဢႃႈ။ ၵမ်းၼႆႉ ယႃႇပေတူၺ်းၵႆ တူၺ်းဢဝ်တီႈၼႂ်းတပ်ႉသိုၵ်းၸိူဝ်ႉၸၢတ်ႈႁဝ်းၶႃႈ တူၺ်းဢဝ်တီႈၼႂ်းတပ်ႉသိုၵ်းၸၢဝ်းၶိူဝ်းႁဝ်းၶႃႈ ဢွၼ်ၵၼ်လေႃႇတိုၵ်းၵၼ် ဝၼ်းမိူဝ်ႈၼႆႉၼႆႉ ႁဝ်းၶႃႈႁွင်ႉႁႆႈငၢၼ်းငၢၼ်းၼႆႉ မၼ်းတူၵ်းလွၵ်းၽႂ်လႃႇ ဝူၼ်ႉၵႂႃႇတူၺ်းၶႃႈလူး တူၵ်းလွၵ်းၽႂ်ၶႃႈ ၼႃႇ မၼ်းတူၵ်းၶဝ်လွၵ်းပိူၼ်ႈၶႃႈ။ ၼၼ်ႉလႄႈ တီႈၶႃႈဝႃႈ လူဝ်ႇလႆႈႁဵတ်း လူဝ်ႇလႆႈဝၢင်းၽႅၼ် တပ်ႉသိုၵ်းၶိုၼ်ႈၵႅတ်ႇၶႅင်ဝႆႉဢွၼ်တၢင်းၼၼ်ႉၼေႃႈ။ ဢၼ်ၼႆႉ ထီႉၼိုင်ႈၼႆႉ ပဵၼ်တပ်ႉသိုၵ်းၵမ်းလဵဝ်၊ ထီႉသွင်ၼႆႉ ၵူၼ်းမိူင်းဢႃႈ။ ၵမ်းၼႆႉ ၵမ်းလိုၼ်းသုတ်းထၢႆႉ တေယွၼ်းၽၢၵ်ႇဝႆႉဝႃႈ သင်သူၸဝ်ႈၵဵပ်းလႆႈငိုၼ်း ၽႂ်မီးၼမ်ႉၸႂ်ၶႂ်ႈမိူဝ်းႁဵတ်းၵၢၼ်သိုၵ်း မိူဝ်းႁဵတ်းၼႂ်းၶၢဝ်းတၢင်း 3 လိူၼ် 1 ဝၼ်းတေပၼ် 50 ဝၢတ်ႇ ပေႃးယူႇၼႂ်းမိူင်းထႆး ၸင်ႇမိူဝ်းႁဵတ်း။ ၽႂ်မီးၼမ်ႉၸႂ် ဢၼ်ၼႆႉ လူဝ်ႇလႆႈႁၢင်ႈႁႅၼ်းၵၼ်ဝႆႉ။ ၶေႃႈထီႉသွင် တီႈၶႂ်ႈယွၼ်းၽၢၵ်ႇဝႆႉထႅင်ႈၵေႃႈ လွင်ႈၵၢၼ်ဢွမ်ႇလွမ်ႉၽွမ်ႉၵၼ်ၼၼ်ႉ ယူႇတီႈလႂ် ၵူၼ်း 10 ၵေႃႉလၵ်းယူႇၸိုင် ဢမ်ႇၸဵင်ႇလၵ်းၵေႃႉၼိုင်ႈလႄႈ ဝၢၼ်ႈလဝ်ႈမိူင်းၼႆႉ ႁဝ်းဢမ်ႇၸႂ်ႈဝႃႈ ထၢင်ႇတီႈၵူၼ်းမိူင်းတႆးႁဝ်း ၵွပ်ႈပိူဝ်ႈဝႃႈ မိူင်းတႆးႁဝ်းၼႆႉ ဢမ်ႇမီးၵၢၼ်လဵပ်ႈႁဵၼ်းၼႆလႄႈ ၶႂ်ႈၽၢၵ်ႇထိုင်ဝႃႈ ႁဝ်းလူဝ်ႇလႆႈတိုၵ်းသူၼ်းၶဝ် ၶဝ်ၵေႃႈလူဝ်ႇလႆႈတူၺ်းထိုင်မႃး ၼႂ်းမိူင်းထႆးမိူင်းၶႄႇ ဢၼ်ၵူၼ်းဢွၵ်ႇဝၢၼ်ႈဢွၵ်ႇမိူင်းၼႆႉ ယွၼ်းၶႂ်ႈႁဝ်းၶႃႈ ပၼ်တၢင်းႁၼ်ထိုင်ၶဝ် ယႂ်ႇယႂ်ႇၼမ်ၼမ် ၸႂ်ႈလႄႈ တိုၵ်းသူၼ်းၵႂႃႇ။ ဢေႃႈၶႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈ တီႈၶဝ်ဝႃႈ ႁင်းၸၢႆးဢွၼ်ႇမိူင်းလွႆၶေႃ ဝႃႈ ႁဵတ်းသင်ၸဝ်ႈၵဝ်ႇ မႃးလၵ်ႉမိူင်းၼွၵ်ႈမိူင်းတႆးႁဝ်းၼႆႉလႃႇ ဢၼ်ဝႃႈၼႆႉ ၵႂၢမ်းၶေႃႈၼႆႉ ထႅင်ႈၶေႃႈၼိုင်ႈၼႆႉ ႁဝ်းတေယွၼ်းတွပ်ႇတႅၼ်း။ ပေႃးယူႇၼႂ်းမိူင်းတႆးသေ ႁဵတ်းၸိူင်ႉ ၸၢႆးဢွၼ်ႇမိူင်းလွႆၶေႃ ဝၢၼ်ႈမိူင်းၼႆႉ ၵိုတ်းၽၼ်ဝႆႉ မၼ်းဢဝ်တၢႆဢႃႈ ယႃႇပေတူၺ်းၸႂ်တူၺ်းဢႃႈ မုၼ်ၸဝ်ႈပႃးၼၼ်ႉဝႆႉ။ ဢၼ်ၼႆႉ ႁဝ်းယွၼ်းတွပ်ႇပၼ်ဢၼ်ၼႆႉ ယၢင်ႇဢၼ်ၼိုင်ႈ။ ၶေႃႈထီႉသွင်ဝႃႈ ႁဵတ်းသင်မႃးႁဵတ်းသိုၵ်းလႃႇၼႆ သင်ဝႃႈ ၸၢႆးဢွၼ်ႇမိူင်းလွႆၶေႃ ၵႂႃႇႁဵတ်းသိုၵ်းယဝ်ႉၼႆ ၽႂ်တေတိုၵ်းသူၼ်း ဢၼ်ၼႆႉ လူဝ်ႇလႆႈတွပ်ႇၵၼ်ၶိုၼ်းၼႆ။ ယွၼ်းႁႂ်ႈဝႃႈ ပီႈၼွင်ႉ ဢၼ်တီႈပၼ်ႁႅင်းၸၢႆးဢွၼ်ႇမိူင်းလွႆၶေႃၼႆႉ ယွၼ်းႁႂ်ႈၶတ်းၸႂ်သေ ႁဝ်းလူဝ်ႇဢဝ်တိုဝ်ႉတၢင်းဢၼ်လႂ် ႁဝ်းပဵၼ်လႆႈႁႅင်းၵေႃႈ ပၼ်ႁႅင်း၊ ႁဝ်းပဵၼ်လႆႈတူဝ်ၵေႃႈ ပၼ်တူဝ်၊ ႁဝ်းပဵၼ်လႆႈႁႅင်းၸႂ်ၵေႃႈ ပၼ်ႁႅင်းၸႂ်၊ ႁဝ်းပၼ်လႆႈႁႅင်းငိုၼ်းၵေႃႈ ယွၼ်းႁႂ်ႈဢွၼ်ၵၼ် သိုပ်ႇပၼ်ႁႅင်းၵၼ်ၵႂႃႇ။ ႁဝ်းၶႂ်ႈဝႃႈၼႆၵူၺ်း။ ဢၼ်တီႈႁဝ်းလၢတ်ႈၵႂႃႇ ၵမ်းဝၼ်းတင်းၼႆႉ ၵွပ်ႈပိူဝ်ႈႁဝ်းယုၵ်ႉလူင်းပႆႇသေ ႁဝ်းတေပၼ်ဢဝ်ၶိုၼ်ႈမႃး ႁႂ်ႈမၼ်းၽူးၵၼ် ၸိူင်ႉၼႆလႄႈ။ ဢေႃႈ ၵႃႈမၼ်းၶိုၼ်ႈဝႆႉၵေႃႈ ဢမ်ႇႁူႉဝႃႈ တႆးၼႆႉၼေႃႈ။ ဢေႃႈ ယဝ်ႉၵေႃႈ ၶဝ်ယိၼ်းၶၢဝ်ႇမႃးဝႃႈ ပီႈၼွင်ႉတႆးတၢင်းပွတ်းၵၢင် လၢတ်ႈဝႃႈ ၵူၼ်းလူင် ၽူႈယႂ်ႇၵူၼ်းလူင်တႆးၼၼ်ႉ တၢင်းပွတ်းႁွင်ႇၵၼ်ၼေႃႈ လၢတ်ႈမႃးဝႃႈ တူၺ်းတီႈၼႆႈ သျႄးတီႈၼႆႈ ၶၢဝ်ႇတႆးဢွၼ်ႇမိူင်းၼႆႉ ၶေႃလႆႈသႅၼ်ပႆမိူင်းၼၼ်ႉ ၵမ်းသူတေထူပ်းၽေး ယူႇမေႃၵိၼ်ၼေႃႈ ၶဝ်ယုင်ႈၸွမ်းၵၢၼ်မိူင်းၵၢၼ်မိူင်းၼၼ်ႉ ၵမ်းဢသၢၵ်ႈပွတ်းဢိူဝ်ႈ ၼႆၶဝ်ဝႃႈၼႃႇ။ ၵူၼ်းလူင်ၶဝ်ဝႃႈၼႆ ယင်းၶဝ်ဝႃႈ ၵူၼ်းဝၢၼ်ႈၼၼ်ႉၼႃႇ ဢမ်ႇပၼ်တူၺ်း ဢမ်ႇပၼ်သျႄးၶဝ်။ မၼ်း တၢင်းႁဝ်းတႄႉ ဝၢင်းၵၼ်ၶႃႈ။ မၼ်းတေပဵၼ် ၶဝ်လၢတ်ႈဢဝ်ၵူၺ်းၶဝ် ၶဝ်ၶဵၼ်ဢဝ်ၵူၺ်းၶဝ်ၶႃႈ။ မၼ်းမီးထုင်းမၼ်းၵေႃႈ ၵေႃႈထုင်းမၼ်း ၸိူင်ႉၼၼ်ၶႃႈၼႆ မၼ်းပဵၼ်ၵူၼ်းၸၢႆးၼၼ်ႉၵႂႃႇ။ ယႃႇပေသူင်ၶႃႈ ယႃႇပေသူင်ၸႂ်ၶႃႈ။ ဢေႃႈၶႃႈ ဢေႃႈၶႃႈ။ သူၶႃႈ ပီႈတႆးဝၼ်း ပဵၼ်သင်ၶႃႈ။ ဢေႃႈ ယိၼ်းၸူမ်းၶႃႈၼေႃႈ ပီႈၼေႃႈ ယိၼ်းၸူမ်းၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းၶႃႈ။ ယူႇတၢင်းလႂ်ထူဝ်းၶႃႈၼႃႇ ယူႇတၢင်းလႂ်ထူဝ်းမႃးၶႃႈ။ ယူႇတၢင်းသီႇပေႃႉၼႆႉၶႃႈ။ ဢေႃႈ ယိၼ်းၸူမ်းၶႃႈ ပီႈၼွင်ႉသီႇပေႃႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ ၶႃႈ ဢေႃႈၶႃႈ ၶႃႈၼေႃႈ။ မူတ်းၶၢဝ်းယၢမ်းၶႃႈၼေႃႈ။ ပီႈသႅၼ်ပႆမိူင်းၶႃႈၵေႃႈ မႃးဢွၵ်ႇလၢႆႉသူတ်းယဝ်ႉၼႆၶႃႈၼေႃႈ။ ၶႃႈၵေႃႈ တေယွၼ်းၵိုတ်းလိုဝ်ႈၵၼ်ၼႆၶႃႈၼေႃႈ။ မႂ်ႇသုင် ပေႃႈမႄႈပီႈၼွင်ႉၵူၼ်းမိူင်းတႆးၼႆႉ ၸိူဝ်ႉၸၢတ်ႈတႆးၵေႃႈၶႃႈ ၵူႈၸဝ်ႈၵူႈၵေႃႉၶႃႈ။ မႂ်ႇသုင်ၶႃႈ။